မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ တင်းသဵင်ႈ။ မိူဝ်ႈၼႆႉ ပဵၼ်ဝၼ်းသဝ် ဝၼ်းထီႉ 9 8 လိူၼ် 2020 လႆႈမႃးဢွၵ်ႇလၢႆးၵၢၼ် မီးႁပ်ႉၶွမ်ႉၸွႆႈ ထႅင်ႈၵမ်းၼိုင်ႈၼႃႇ။ ၵမ်းၼႆႉ ဢၼ်လႆႈမႃးဢွၵ်ႇလၢႆးၵၢၼ် မီးႁပ်ႉၶွမ်ႉၸွႆႈၼႆႉ ၵွပ်ႈပိူဝ်ႈဝႃႈ ၶႃႈႁဝ်းမီးလၢႆးၵၢၼ် တႃႇတေၵႂႃႇပၢင်ၵုမ် တီႈၼေႇပျီႇတေႃႇ။ ပၢင်ၵုမ်တီႈၼေႇပျီႇတေႃႇၼႆႉ ယိူင်းဢၢၼ်း တေမီးပၢင်ၵုမ် KICM လႄႈ ၸၼ်ႉၵူၼ်းလူင် 10 ၸုမ်းလႄႈ လူင်ပွင်ၸိုင်ႈ ၼၢင်းတပ်ႉမတေႃႇ တေႁူပ်ႉထူပ်းဢုပ်ႇဢူဝ်းၵၼ် တႃႇတေပဵၼ်မႃး ပၢင်ၵုမ် 21 ပၢင်လူင် ပွၵ်ႈၵမ်းသီႇ။ ယိူင်းဢၢၼ်း ၶႃႈႁဝ်းတေၵႂႃႇၼႆႉ မၼ်းမီးယူႇသွင်လွင်ႈၼႃႇ။ လွင်ႈထီႉၼိုင်ႈၵေႃႈ ၵႂႃႇပၢင်ၵုမ် ၸွမ်းၼင်ႇဢၼ်ႁဝ်း လႆႈဢုပ်ႇဢူဝ်းၵၼ် လႆႈတူၵ်းလူင်းၵၼ် ယဝ်ႉမီးမူႇပိူင်ဝႆႉ NCA ၶၵ်ႉၵၢၼ် NCA ၼၼ်ႉ ႁဝ်းၶႃႈဢုပ်ႇဢူဝ်းၵၼ်မႃး ၶၢဝ်းတၢင်း 4 ပီယဝ်ႉ။ ၶၢဝ်းတၢင်း 4 ပီၼၼ်ႉ ၶေႃႈတူၵ်းလူင်းႁဝ်းၶႃႈၵေႃႈ လႆႈဝႆႉၵမ်ႈၽွင်ႈ ၵူၺ်းၵႃႈ ဢမ်ႇပႆႇယဝ်ႉလႆႈငၢႆႈငၢႆႈ။ ၼႂ်းၸုမ်းယိပ်းၵွင်ႈၵၢင်ႇ လၢႆးလုၵ်ႉၽိုၼ်ႉႁဝ်းၶႃႈၼႆႉ ႁဝ်းၶႃႈယိပ်းၵွင်ႈႁႂ်ႈလႆႈတေႃႇသူႈမႃး မီးၶၢဝ်းတၢင်း 60 ပီပၢႆ။ ၶၢဝ်းတၢင်း 60 ပီပၢႆၼႆႉ ပဵၼ်ဢၼ်ႁိုင်ယၢဝ်းတႄႉတႄႉၶႃႈ။ ၵွပ်ႈသင်လႄႈ မၼ်းႁိုင်ယၢဝ်းမႃးၶႃႈၼႃႇၼႆၼၼ်ႉ ပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ ၸိူဝ်းဢၼ်တေပွင်ႇၵေႃႈတေမီး၊ ၸိူဝ်းဢၼ်တေဢမ်ႇပွင်ႇၵေႃႈတေမီး၊ ၸိူဝ်းဢၼ်ႁူႉၵေႃႈတေမီး၊ ၸိူဝ်းဢၼ်ဢမ်ႇႁူႉၵေႃႈတေမီး။ ၵွပ်ႈၼႆလႄႈ ဢၼ်ႁိုင်ယၢဝ်းမႃးၼႆႉ ဢၼ်ၼႆႉ ၶႃႈႁဝ်းႁၼ်ထိုင် မၼ်းမီးယူႇသီႇလွင်ႈ။ လွင်ႈထီႉၼိုင်ႈၼႆႉ ငဝ်းလၢႆးၵမ်ႇၽႃႇ။ ၵၢၼ်မိူင်းဢၼ်ဝႃႈၼႆႉ မၼ်းတေလႆႈယၢင်ႈၸွမ်းလွၵ်းလၢႆးၵမ်ႇၽႃႇ ဢၼ်ပဵၼ်ယူႇမီးယူႇ။ ဢၼ်ၼႆႉဢၼ်ၼိုင်ႈ။ ၶေႃႈထီႉသွင်ၼႆႉႁမ်ႉ ယွၼ်ႉပိူဝ်ႈဝႃႈ လူင်ပွင်ၸိုင်ႈသိုၵ်းမၢၼ်ႈ ဢမ်ႇၼႄၼမ်ႉၸႂ်မႅတ်ႉတႃႇတြႃး ၽႃႇၵၢင်ဝၢင်းၶိုင်ႈ ၸွမ်းၼင်ႇ လိၵ်ႈၶေႃႈမၢႆပၢင်လူင် 1917။ ဢၼ်ၼႆႉ ၼမ်ႉၸႂ်မႅတ်ႉတႃႇတြႃးဢၼ်ၼၼ်ႉ ႁႂ်ႈမီးသုၼ်ႇလႆႈၽဵင်ႇပဵင်းၵၼ် ၼႆၼၼ်ႉ မၼ်းမီး။ ၶဝ်ၸဝ်ႈႁမ်ႉဢဝ်သိုၵ်းဝႆႉဢထိၵႁႄလႄႈ ၶဝ်ႈပွႆးတိုၵ်း တေႃႇၸုမ်းၸၢဝ်းၶိူဝ်း ၼႂ်းမိူင်းၶိုၼ်ႈမႃး ၵူႈလွၵ်းၵူႈလၢႆး ဢမ်ႇဝႃႈၵၢၼ်သိုၵ်း ဢမ်ႇဝႃႈၵၢၼ်ပၢႆးမိူင်း ဢမ်ႇဝႃႈၵၢၼ်တူင်ႇဝူင်းၵူၼ်း ဢမ်ႇဝႃႈၵၢၼ်ပၢႆးမၢၵ်ႈမီး ၶဝ်ၼႆႉ ၽိုတ်ႉၽႅၼ် ၽိုၼ်ႉ ႁဵတ်းႁႂ်ႈ ၸုမ်းလုၵ်ႉၽိုၼ်ႉႁဝ်းၶႃႈ ယၢပ်ႇၽိုတ်ႇမႃး ပီယၢဝ်းၶၢဝ်းႁိုင်။ ဢုပ်ႇၵၼ်မိူဝ်ႈလႂ် ၵိုတ်းသိုၵ်းဢုပ်ႇၵၼ်မိူဝ်ႈလႂ်ၵေႃႈ တေႃႇလၼ်ႇယေးႁဝ်းၶႃႈၼႆႉ ယၢမ်ႈႁဵတ်းမႃးလၢႆပွၵ်ႈယဝ်ႉ ၵူၺ်းၵႃႈ ဢမ်ႇဢွင်ႇမႃးသေပွၵ်ႈ။ တီႈဢၼ်ဢမ်ႇဢွင်ႇမႃးၼႆႉ မၼ်းပဵၼ်ဢီႈသင်လႃႇၼႆ ၽၢႆႇၼိုင်ႈတၢင်းၼိုင်ႈ မိူၼ်ၼင်ႇ ၽၢႆႇလူင်ပွင်ၸိုင်ႈၶဝ် တပ်ႉမတေႃႇၶဝ်ၼႆႉ ၶဝ်မီးၼမ်ႉၸႂ်ဝႃႈ ၸိူင်ႉႁိုဝ်ၵေႃႈလီ မိူင်းႁူမ်ႈတုမ်ၼႆႉ ၶဝ်လူဝ်ႇလႆႈမီးဢႃႇၼႃႇသုင်သုတ်း။ ဢၼ်ၼႆႉပဵၼ်ပဝ်ႉမၢႆလူင်ၶဝ်။ ၶဝ်ဢမ်ႇယွမ်း။ ၵွပ်ႈပိူဝ်ႈဢမ်ႇယွမ်းဢၼ်ၼၼ်ႉလႄႈ ဢုပ်ႇၵၼ်မႃးမိူဝ်ႈလႂ်ၵေႃႈ ဢမ်ႇတူၵ်းလူင်းၵၼ်ၼႆသေပွၵ်ႈ။ ၵဵဝ်ႇၵပ်းလွင်ႈၾႅတ်ႇတရႄႇၼႆႉ ယွၼ်ႉပိူဝ်ႈၾႅတ်ႇတရႄႇႁေလႄႈ ၼေႇဝုၼ်းၶိုၼ်ႈသိမ်းဢႃႇၼႃႇ မိူဝ်ႈ 1962။ ဢၼ်ၼႆႉၵေႃႈ ႁဝ်းယုမ်ႇယမ်ဝႃႈ ၵူၼ်းမိူင်းတႆးႁဝ်းလႄႈ ၵူၼ်းၵူႈၶိူဝ်းၶိူဝ်းၵေႃႈ တေဢမ်ႇလိုမ်း။ ဢၼ်ႁဝ်းၶႃႈၵိုတ်းသိုၵ်းၵၼ်ၵမ်းၼႆႉၵေႃႈ သမ်ႉၶိုၼ်းမႃးတႄႇလွင်ႈ တႃႇတေပဵၼ်မႃးၾႅတ်ႇတရႄႇဝႆႉၼင်ႇၵဝ်ႇ။ ႁႂ်ႈလႆႈၾႅတ်ႇတရႄႇ ႁႂ်ႈလႆႈမီးပိူင်ၽွင်းငမ်း ဢုပ်ႉပိူင်ႇဝၢၼ်ႈမိူင်း ႁႂ်ႈလႆႈသုၼ်ႇတႅပ်းတတ်းႁင်းၶေႃ ဢၼ်ဝႃႈၸိူင်ႉၼၼ်ၼႆႉၵေႃႈ ၶိုၼ်းမိူၼ်ၶိုၼ်းမိူဝ်ႈ 1961 ဝႆႉၼင်ႇၵဝ်ႇ။ ၵူၺ်းၵႃႈ ငဝ်းလၢႆးၼႆႉ ပေႃးမႃးတူၺ်းယင်း ႁၢဝ်ႈႁႅင်းႁၢႆႉမႃးသေ 1961 ထႅင်ႈၵွၼ်ႇ။ ၵွပ်ႈသင် ၵွပ်ႈပိူဝ်ႈဝႃႈ ဢဵၼ်ႁႅင်းၽူႈၶဵၼ်ၼႆႉ ယႂ်ႇၶိုၼ်ႈမႃး ယႂ်ႇၶိုၼ်ႈမႃး။ ၼိူဝ်ၵၢၼ်လၢႆးလုၵ်ႉၽိုၼ်ႉၼႆႉ ၶဝ်ၵေႃႈဢဝ်ႁႅင်းသိုၵ်းႁေလႄႈ တိုၵ်းမႃး ပူႇၶျူၵ်ႉတၢၼ်းသူၺ်ႇ မိူဝ်ႈမၼ်းတေလိုဝ်ႈၵၢၼ်ၼႆႉ လၢတ်ႈၵႂၢမ်းၶွင် ဢၼ်ၼႆႉ ႁဝ်းၶႃႈဢမ်ႇလီလူင်လိုမ်း။ မၼ်းဝႃႈသင် ၵႅင်ႉၶႅင်ႇယေးၼႆႉ တႃႇတေပဵၼ်မႃးပဵၼ်ပႃႇတီႇ ပႃႇတီႇၵႅင်ႉၶႅင်ႇယေးၼႆႉယဝ်ႉ တႄႇတႃႇတေမူၼ်ႉမႄးဝၢၼ်ႈမိူင်း တႃႇမီးဢႃႇၼႃႇမိူဝ်းၼႃႈ။ ဢၼ်ၼႆႉဢၼ်ၼိုင်ႈ။ ထႅင်ႈဢၼ်ၼိုင်ႈ မၼ်းၸဝ်ႈလၢတ်ႈဝႆႉသင် ဢုပ်ႇဢူဝ်းလွင်ႈငမ်းယဵၼ်ႁေလႆႈမႃးၼႆႉ မိူင်းမၢၼ်ႈႁဝ်းၼႆႉ မီးမႃးသေပွၵ်ႈ။ မီးဢဝ်ၵၢၼ်သိုၵ်းႁေလႄႈ တိုၵ်းဢပျုၵ်ႉတႆးၵေႃႈ ဢၼ်လႆႈမႃး။ ဢၼ်တိုၵ်းပႅတ်ႈၵေႃႇမိဝ်ႇၼိတ်ႉ ဢွၵ်ႇမိူင်းမၢၼ်ႈၼၼ်ႉၵေႃႈ မၼ်းၸႂ်ႈဢဝ်လွင်ႈငမ်းယဵၼ်ႁေလႄႈ ဢုပ်ႇဢူဝ်းလႆႈမႃး။ ဢဝ်ၵၢၼ်သိုၵ်းတိုၵ်းႁေလႄႈ လႆႈမႃးၼႆၼၼ်ႉ ဢၼ်ၼႆႉမၼ်းၽင်ႁူဝ်ၶဝ်ဝႆႉ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ၼႂ်းၵူၼ်းလူင်မိူင်းမၢၼ်ႈၼႆႉ ယူႇဢၼ်ဝႃႈၼၼ်ႉ ႁဝ်းၶႃႈလိုမ်းပႅတ်ႈလႆႈ ၶေႃႈၵႂၢမ်းဢၼ်ၼႆႉ။ ၵူၺ်းၵႃႈ ပဵၼ်ၸိူင်ႉႁိုဝ်ၵေႃႈလီ မၼ်းၸဝ်ႈလၢတ်ႈမႃးၼၼ်ႉ ပီယၢဝ်းၶၢဝ်းႁိုင်ဢႃႉ 20 ပီ 30 ပီမီးဢႃႉ။ ယဝ်ႉၵေႃႈ ငဝ်းလၢႆးႁမ်ႉ လႅၵ်ႈလၢႆႈမႃးတိၵ်းတိၵ်းဢႃႉ ဝၼ်းမိူဝ်ႈၼႆႉ။ ငဝ်းလၢႆးၼႂ်းမိူင်းႁူမ်ႈတုမ်ၵေႃႈ လႅၵ်ႈလၢႆႈ၊ ငဝ်းလၢႆးၼႂ်းၵမ်ႇၽႃႇၵေႃႈ လႅၵ်ႈလၢႆႈ၊ ငဝ်းလၢႆးမိူင်းႁိမ်းႁွမ်းၵေႃႈ လႅၵ်ႈလၢႆႈ။ ဢိင်ၼိူဝ်ငဝ်းလၢႆးလႅၵ်ႈလၢႆႈ ၼႂ်းၵမ်ႇၽႃႇၼႆႉ ၽႂ်ၵေႃႈဢမ်ႇပၼ်ႁႅင်း လွင်ႈဢဝ်သိုၵ်းဢုပ်ႉပိူင်ႇဝၢၼ်ႈမိူင်းယဝ်ႉၼႆၼၼ်ႉ ယုမ်ႇယမ်ဝႃႈ ပၢႆးဝူၼ်ႉဢၼ်ၼႆႉၵေႃႈ ၶဝ်ၸဝ်ႈၵေႃႈ လႅၵ်ႈလၢႆႈမႃး။ ၶဝ်ၶႃႈယုမ်ႇယမ်ဝႃႈ ပၢႆးဝူၼ်ႉၼႆႉ ၶဝ်ၸဝ်ႈလႅၵ်ႈလၢႆႈမႃး။ ၶဝ်ၸဝ်ႈၵေႃႈ ၶႂ်ႈမႄးဝၢၼ်ႈမိူင်းမႃး ၵွပ်ႈပိူဝ်ႈသင်ဢႃႈ ဢုပ်ႉပိူင်ႇဝၢၼ်ႈမိူင်းမႃး တင်ႈတႄႇ 1948 တေႃႇထိုင်ဝၼ်းမိူဝ်ႈၼႆႉၼႆႉ မီး 70 ပီပၢႆယဝ်ႉ။ ၵေႃႈဝၢၼ်ႈမိူင်း ဢမ်ႇၶိုၼ်ႈယႂ်ႇမႂ်ႇသုင်၊ ဝၢၼ်ႈမိူင်းၵွတ်ႇၽၢၼ်၊ ၵူၼ်းမိူင်းၵေႃႈ တုၵ်ႉၶယၢပ်ႇၽိုတ်ႇ ပၢႆႈဢွၵ်ႇၼွၵ်ႈမိူင်း တင်းၼမ်တင်းလၢႆ။ ပေႃးမႃးတူၺ်းဝၢၼ်ႈမိူင်းႁိမ်းႁွမ်း မိူင်းႁူမ်ႈတုမ်မိူင်းမၢၼ်ႈ ဢၼ်လႆႈလွတ်ႈလႅဝ်းၵွၼ်းၶေႃ လင်မိူင်းႁူမ်ႈတုမ်ၼၼ်ႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၵၼ်ၵူႈမိူင်းမိူင်းဢႃႈ။ ပေႃးမႃးတူၺ်းၸိူင်ႉၼႆ လီဢၢႆမိူင်းႁိမ်းႁွမ်းႁဝ်းၶႃႈတႄႉတႄႉ။ ၶႃႈယုမ်ႇယမ်ဝႃႈ ၽူႈယႂ်ႇၵူၼ်းလူင်ၼၼ်ႉၵေႃႈ တေဢၢႆယူႇၼႆ ၶႃႈႁဝ်းၵေႃႈယုမ်ႇယမ်ၸိူင်ႉၼၼ်။ ၵွပ်ႈၼႆလႄႈ ဢၼ်တေၵႂႃႇၼႆႉ ပိူင်လူင်ၼႆႉ ပဝ်ႉမၢႆၼႆႉ ထီႉၼိုင်ႈၼႆႉ ပုၼ်ႈတႃႇတေပၢင်ၵုမ် ပၢင်ၵုမ်မၼ်းၼႆႉၼႆႉ ၸွမ်းၼင်ႇၶၵ်ႉတွၼ်ႈ NCA မီးဝႆႉၼၼ်ႉ ပုၼ်ႈတႃႇလႆႈမႃး ၾႅတ်ႇတရႄႇ တီႇမူဝ်ႇၶရေႇသီႇ တႃႇၶိုၼ်းမူၼ်ႉမႄး ၵၢၼ်ၽွင်းငမ်းဝၢၼ်ႈမိူင်း။ ဢၼ်ၼႆႉပဵၼ်ဢထိၵမၼ်း။ ၵၢၼ်မူၼ်ႉမႄး ၵၢၼ်ၽွင်းငမ်းဝၢၼ်ႈမိူင်း ဢၼ်ဝႃႈၼၼ်ႉ လူဝ်ႇမီးဢီႈသင်လၢႆလၢႆလႃႇ။ ပေႃးဝႃႈၼႆ ႁဝ်းၶႃႈတေဢုပ်ႇၵၼ်ၼႆႉ ၼိုင်ႈၼႆႉ ပိူင်ၾႅတ်ႇတရႄႇ ဢၼ်ၼႆႉပဵၼ်ဢထိၵမၼ်း။ တေဢုပ်ႇၵႂႃႇထႅင်ႈၵႃႈ ပိူင်ၾႅတ်ႇတရႄႇ လႆႈၵႃႈႁိုဝ်ၵေႃႈ ႁဝ်းၶႃႈတေဢုပ်ႇၵႂႃႇၵႃႈၼၼ်ႉ။ ၵွပ်ႈပိူဝ်ႈ ၶၵ်ႉၵၢၼ်ငမ်းယဵၼ်ၼႆႉ တေဢုပ်ႇၵႂႃႇတေႃႇထိုင်ႁႂ်ႈမၼ်းပေႃးယဝ်ႉ။ တႃႇတေမႄး ၼိုင်ႈၼႆႉ တႃႇတေမႄးပိူင်ၽွင်းငမ်းဝၢၼ်ႈမိူင်း။ သွင်မႃးၵေႃႈ ႁဝ်းၶႃႈတုၵ်းယွၼ်း ၸွမ်းၼင်ႇပိူင်ၾႅတ်ႇတရႄႇလႄႈ သုၼ်ႇတႅပ်းတတ်းႁင်းၶေႃ ၼႂ်းမိူင်းတႆး ၼႂ်းၸႄႈမိူင်းၶဝ် ၸႄႈမိူင်းၶဝ် တိူင်းၶဝ်ၸိူဝ်းၼႆႉ ႁႂ်ႈမီးသုၼ်ႇတႅပ်းတတ်းႁင်းၶေႃ။ သၢမ်မႃးၵေႃႈ ႁႂ်ႈပိူၼ်ႈၸၢင်ႈမီး ဢုပတေႇ 2008။ ဢုပတေႇ 2008 ဢၼ်ဝႃႈၼႆႉ ပေႃးတေမီးၼႂ်းလုတ်ႉတေႃႇ မၼ်းၸႂ်ႈငၢႆႈၶႃႈ။ ၵွပ်ႈပိူဝ်ႈၶဝ်တႅမ်ႈဝႆႉ တႃႇတေမႄးယၢပ်ႇၼေႃႈ၊ လူဝ်ႇလႆႈမႄး 75% 75 76% ၸင်ႇၵွႆႈမႄးလႆႈ။ ၵွပ်ႈၼႆလႄႈ ၼႂ်းၸုမ်းယိပ်းၵွင်ႈၵၢင်ႇ ၼႂ်းႁဝ်းၶႃႈၼႆႉသမ်ႉ ႁဝ်းၶႃႈဢမ်ႇၸႂ်ႈပႃႇတီႇၵၢၼ်မိူင်း၊ ႁဝ်းၶႃႈဢမ်ႇယူႇၼႂ်းလုတ်ႉတေႃႇ။ ၵွပ်ႈၼႆလႄႈ ၼင်ႇဝႃႈ ႁႂ်ႈပေႃးၸၢင်ႈမႄးၼၼ်ႉ ႁဵတ်းၸိူင်ႉႁိုဝ်လႃႇၼႆ ၸင်ႇမႃးမီး NCA။ ပႃႇတီႇၵၢၼ်မိူင်းၵေႃႈ ႁႂ်ႈၶဝ်ႈပႃး၊ ၸုမ်းယိပ်းၵွင်ႈၵၢင်ႇ ႁႂ်ႈၶဝ်ႈပႃး၊ တပ်ႉမတေႃႇ ႁႂ်ႈၶဝ်ႈပႃး၊ လူင်ပွင်ၸိုင်ႈ ႁႂ်ႈၶဝ်ႈပႃး၊ ၵူၼ်းမိူင်းၵေႃႈ ႁႂ်ႈလႆႈၶဝ်ႈပႃးၼႆ ၸင်ႇႁႂ်ႈမႃးမီး NCA UPDKC ဢၼ်ဝႃႈၼၼ်ႉ တီႈဢုပ်ႇၵၢၼ်မိူင်းၵၼ်။ ပေႃးဢုပ်ႇၵၼ် တူၵ်းလူင်းၵၼ်လႆႈယဝ်ႉၼႆ ၸင်ႇၵွႆႈဢဝ်မႃး မီးပၢင်ၵုမ် UPC၊ ၸင်ႇၵွႆႈမႃးလူင်းလၢႆးမိုဝ်း မၵ်းမၼ်ႈၵၼ်တီႈ UPC။ UPC ၼႆႉပဵၼ်တီႈမၵ်းမၼ်ႈ ၵၢၼ်လူင်းလၢႆးမိုဝ်းၵၼ် ဢၼ်ႁဝ်းၶႃႈဢုပ်ႇၵၼ်မႃးတင်းသဵင်ႈ။ ပေႃးႁဝ်းၶႃႈဢုပ်ႇၵၼ် တူၵ်းလူင်းၵၼ်လႆႈတီႈၼႆႈယဝ်ႉၼႆၼၼ်ႉ တေဢဝ်ၶဝ်ႈၼႂ်းလုတ်ႉတေႃႇ။ လုတ်ႉတေႃႇၼႆႉ မီးၼႃႈတီႈလူဝ်ႇမၵ်းမၼ်ႈ။ ပေႃးမၵ်းမၼ်ႈၼႂ်းလုတ်ႉတေႃႇယဝ်ႉၵေႃႈ ႁဝ်းၶႃႈလူဝ်ႇလႆႈမႄး တႅမ်ႈမၢႆမီႈ 2008။ ဢၼ်ၼႆႉ မီးလၢႆးၼႆႉလၢႆးလဵဝ်ၶႃႈ လၢႆးမႄးမၼ်း။ ၵူၺ်းၵႃႈ 2008 ၼႆႉႁမ်ႉ ပေႃးမႃးတူၺ်းငဝ်းလၢႆးဢၼ်ၽၢၼ်ႇမႃး ပႃႇတီႇၵူႈပႃႇတီႇလႄႈ ၵူၼ်းမိူင်းၶႂ်ႈမႄးၶႃႈ။ ၵူၺ်းၵႃႈ တပ်ႉသိုၵ်းၶဝ်ၼႆႉႁမ်ႉ ယိပ်းဢဝ် 2008 ႁေလႄႈ ပၼ်ႇၵႅတ်ႇၼႅၼ်ႈၼႃၵၼ်ဝႆႉ ၵႅတ်ႇၶႄဝႆႉ 2008 လုမ်းလုမ်းၶႃႈ။ ဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈလူင်းလၢႆးမိုဝ်းၵၼ်ႁေ ၵိုတ်းသိုၵ်းၵၼ်ဢဝ်ၼႆႉ မီးမႃး KMC၊ KMC ဢၼ်ဝႃႈၼႆႉ ပဵၼ်တႃႇတူၺ်းၸွမ်းလွင်ႈငမ်းယဵၼ်။ ၵၢၼ်တူၺ်းၸွမ်းလွင်ႈငမ်းယဵၼ်ၼၼ်ႉႁမ်ႉ ဢဝ်ဢၼ်လႂ်တူၺ်းၸွမ်းလႃႇ ၽႂ်ၽိတ်းၽႂ်ထုၵ်ႇၼႆ လူဝ်ႇဢဝ် NCA ၼၼ်ႉႁေလႄႈတူၺ်း။ ဢၼ်ႁဝ်းၶႃႈထူပ်းဢဝ်ဝၼ်းမိူဝ်ႈၼႆႉႁမ်ႉ ႁဝ်းထူပ်းပႆႇႁၢင်ႈလႃႇၼႆ တပ်ႉၶဝ်ၼႆႉသမ်ႉ ဢဝ် 2008 ႁေလႄႈ ၵၢဝ်ႇၼႄႁဝ်းၶႃႈ ဢဝ်ဢယေးၵူၼ်းႁဝ်း လႆႈၸွႆးတြႃး လႆႈဢဝ်ၶိုၼ်ႈလုမ်းတြႃး ၸႃႉၵႃႈၸိူဝ်းၼၼ်ႉ။ ဢၼ်ၼၼ်ႉ မၼ်းၽိတ်းပိူင်ႈဝႆႉၼႂ်း NCA ၵမ်းလဵဝ်ၶႃႈၼႃႇ။ ၽိတ်းပိူင်ႈၼႂ်း NCA ၵမ်းလဵဝ်။ ၶဝ် 2008 မႃး ဢၼ်ၼၼ်ႉၵေႃႈ ႁဝ်းၵေႃႈလူဝ်ႇလႆႈမႄးဢုပ်ႇၵၼ် တေလႆႈမႄးဢုပ်ႇၵၼ်ၼႆ လူင်းလူင်းလႅင်းလႅင်းထႅင်ႈ။ ၸိူဝ်းၼၼ်ႉၼႆႉ ဢယေးယႂ်ႇ ပေႃးဝႃႈ ႁဝ်းၶႃႈ မႄးၵၢၼ်ၽွင်းငမ်းဝၢၼ်ႈမိူင်းလႆႈ ဢမ်ႇမႄးဢုပတေႇ 2008 လႆႈ ဢမ်ႇလႆႈသုၼ်ႇတႅပ်းတတ်းႁင်းၶေႃ လွင်ႈၽဵင်ႇပဵင်းသုၼ်ႇလႆႈႁဝ်း ဢၼ်ႁဝ်းၶႃႈလူဝ်ႇလႆႈၶိုၼ်းၼၼ်ႉ ပေႃးၼႆ လွင်ႈငမ်းယဵၼ်ဢၼ်ဝႃႈၼၼ်ႉ မၼ်းပႆႇလႆႈၼႃႇ။ လွင်ႈငမ်းယဵၼ်ၼႆႉ မၼ်းၼၼ်ႉ ၸိုဝ်ႈမၼ်းၼႆႉၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈပႆႇလႆႈလွင်ႈငမ်းယဵၼ်။ မိူင်းႁူမ်ႈတုမ်မိူင်းမၢၼ်ႈ ဝၼ်းမိူဝ်ႈၼႆႉ ဢမ်ႇပႆႇလႆႈလွင်ႈငမ်းယဵၼ်။ တိုၵ်ႉတေႁဵတ်းသၢင်ႈတႃႇလႆႈလွင်ႈငမ်းယဵၼ် မၼ်းပဵၼ်မႃးၸိူင်ႉၼႆ။ ၵွပ်ႈၸိူင်ႉၼႆ ၼင်ႇဝႃႈ ၸုမ်းယိပ်းၵွင်ႈၵၢင်ႇႁဝ်းၶႃႈ ဢၼ်လူင်းလၢႆးမိုဝ်းၼႆႉ ႁဝ်းၶႃႈမီး 10 ၸုမ်း၊ ဢၼ်ပႆႇလူင်းၼႆႉ သမ်ႉမီးပႅတ်ႇၸုမ်း။ ၼင်ႇဝႃႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ၸုမ်းယိပ်းၵွင်ႈၵၢင်ႇ 18 ၸုမ်း။ လႄႈၵေႃႈ 18 ၸုမ်းၼႆႉၵေႃႈ ပေႃးႁဝ်းၶႃႈမႃးတူၺ်း ၵၢၼ်တေႃႇသူႈႁဝ်းၶႃႈၼႆႉ မၼ်း ၵၢၼ်လွင်ႈၽွမ်ႉႁူမ်ႈၵၼ် ၸၢင်ႈၵၢၼ်ပၢႆးဝူၼ်ႉ ဢၼ်ၸမ်ၵၼ်ၼႆႉ မၼ်းၵေႃႈၶဝ်ႈမႃးလွႆးလွႆး ၶဝ်ႈမႃးလွႆးလွႆး ၸိူင်ႉႁိုဝ်လႃႇၼႆ ႁဝ်းၶႃႈတေလႆႈႁၼ်ဝႃႈ ၸုမ်းလႂ်ၵေႃႈယဝ်ႉ ၶႂ်ႈလႆႈၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ၼႆႉပဵၼ် ၶေႃႈၵႂၢမ်းဢၼ်သႅင်ႁွင်ႉ သႅင်ႁွင်ႉၼိူဝ်လၢႆးလုၵ်ႉၽိုၼ်ႉမႃး တႃႇသေႇ ၶႂ်ႈလႆႈၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ၼႆႉ ၸုမ်းလႂ်ၵေႃႈယဝ်ႉ ဝၼ်းမိူဝ်ႈၼႆႉ ၶႂ်ႈမႄး 2008 ပေႃးႁဝ်းမႄး 2008 ၼႆႉ မႄးၽွင်းၵၢၼ် ၵၢၼ်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၼႆႉ မၼ်းဢမ်ႇၵတ်းယဵၼ်လႆႈ မၼ်းဢမ်ႇၸၢင်ႈလႆႈလွင်ႈငမ်းယဵၼ် ဢၼ်ဝႃႈၼၼ်ႉ ၵူႈၸုမ်းၵေႃႈႁၼ်ၶႃႈ ဝၼ်းမိူဝ်ႈၼႆႉ ၵူႈၸုမ်းၵေႃႈႁၼ် ၶႃႈယုမ်ႇယမ်ဝႃႈ ပႃႇတီႇၵၢၼ်မိူင်း ၵူၼ်းမိူင်းၶဝ်ၼၼ်ႉၵေႃႈႁၼ် ဢၼ်ၼႆႉႁဝ်းၶႃႈမိူၼ်ၵၼ်ၶႃႈ ဝၼ်းမိူဝ်ႈၼႆႉ ပေႃးမႃးတူၺ်းၵၢၼ်မိူင်းၼႆႉ ႁဝ်းၶႃႈမိူၼ်ၵၼ် ၵွပ်ႈႁဝ်းၶႃႈမိူၼ်ၵၼ်ၼၼ်ႉလႄႈၼႃႇ ငဝ်းလၢႆး ဢၼ်တေႃႇလၢၼ်ႇယဵၼ်ပူၼ်ႉမႃး 50-60 ပီၼႆႉ ႁႂ်ႈႁဝ်းၶႃႈႁူမ်ႈၵၼ် ႁဵတ်းႁႂ်ႈၶဝ်ႈပေႃးတိုၵ်းၵေႃႈ ဢမ်ႇပဵၼ်မႃးသေပွၵ်ႈ တိုၵ်းၽႂ်တိုၵ်းမၼ်း ၵၢၼ်ပၢႆးမိူင်းဢၼ်မၢၼ်ႈ ဢၼ်လူင်ပွင်ၸိုင်ႈမၢၼ်ႈ တပ်ႉသိုၵ်းမၢၼ်ႈၶဝ် ႁဵတ်းမႃးၼၼ်ႉၵေႃႈ လိင်ႉလွၵ်းၵၢၼ်ပၢႆးမိူင်း ယူႇၼိူဝ်လၢႆးလုၵ်ႉၽိုၼ်ႉမႃးတႃႇသေႇ။ ႁဝ်းၶႃႈ ၸုမ်းလုၵ်ႉၽိုၼ်ႉ လႆႈလႅၼ်ႈၸွမ်းၵူၼ်းၶဝ်တႃႇသေႇ၊ ႁဝ်းၶႃႈဢမ်ႇၶၢမ်ႈပူၼ်ႉလွၵ်းၵၢၼ်မိူင်းၶဝ်သေပွၵ်ႈ။ ဢၼ်ၼၼ်ႉၵေႃႈ ၵဝ်ၶႃႈၵႆႉလၢတ်ႈၼႄယူႇတႃႇသေႇ။ ႁဝ်းၶႃႈဢမ်ႇႁူမ်ႈၵၼ်ႁေ ၶဝ်ႈပွႆးတိုၵ်းလႆႈ၊ ႁဝ်းၶႃႈဢမ်ႇႁဵတ်းၶႅင်ၵႄႈၵႄႈ ၶဝ်ႈပွႆးတိုၵ်းလႆႈ။ ၵူၺ်းၵႃႈ ငဝ်းလၢႆးဝၼ်းမိူဝ်ႈၼႆႉ ဢိင်ၼိူဝ် NCA ၼႆႉႁမ်ႉ ႁဝ်းၶႃႈၸၢင်ႈႁူမ်ႈၵၼ်ႁေလႆႈ ဢုပ်ႇဢူဝ်းၵၢၼ်မိူင်းလႆႈ။ ဢၼ်ၼႆႉ ပဵၼ်ငဝ်းလၢႆးတီႈလီ။ ၵွပ်ႈပိူဝ်ႈဢၼ်တေႁူမ်ႈၵၼ်ၼႆႉ ဢုပ်ႇဢူဝ်းၵၢၼ်မိူင်းလႆႈၼႆႉ ႁမ်ႉတေလႆႈပိုင်ႈဢိင်ဢီႈသင်လႃႇ ဝၼ်းမိူဝ်ႈၼႆႉ။ ၼိုင်ႈၼႆႉ ႁဝ်းၶႃႈတေလႆႈပိုင်ႈဢိင် ပၢႆးဝူၼ်ႉၵူႈပၢႆးပၢႆး၊ ပၢႆးဝူၼ်ႉၵူၼ်းမိူင်းၵေႃႈလီ၊ ပၢႆးဝူၼ်ႉသင်ႇၶႃႇၸဝ်ႈၶဝ်ၵေႃႈလီ၊ ပၢႆးဝူၼ်ႉၸုမ်းလုၵ်ႉၽိုၼ်ႉၵေႃႈလီ၊ ပၢႆးဝူၼ်ႉၵူၼ်းၼွၵ်ႈမိူင်းၵေႃႈလီ။ ၸိူင်ႉၼၼ်ၼႆႉ ပၢႆးဝူၼ်ႉသၢမ်သီႇတီႈၼႆႉ ပေႃးႁဝ်းၶႃႈမိူၼ်ၵၼ် ပၼ်ႁႅင်းလွင်ႈၾႅတ်ႇတရႄႇ တီႇမူဝ်ႇၶရေႇသီႇ၊ ပၼ်ႁႅင်းတႃႇတေမႄး ဢုပတေႇ 2008၊ ပၼ်ႁႅင်းပုၼ်ႈတႃႇတေလႆႈ သုၼ်ႇတႅပ်းတတ်းႁင်းၶေႃ ၸွမ်းၼင်ႇ သၽႃႇဝတြႃး ဢၼ်ယၢမ်ႈမီးမႃး။ ပေႃးၶႃႈဢွၼ်ၵၼ်ၶဝ်ႈပွႆးတိုၵ်းၸိူင်ႉၼႆၼႆႉ ၶႃႈယုမ်ႇယမ်ဝႃႈ ၸဝ်ႈဢႃႇၼႃႇၼၼ်ႉ မၼ်းၵႅတ်ႇၶႄႁႄႉၵင်ႈ 2008 လူင်ၼၼ်ႉ ၵႃႈႁိုဝ်သေတႃႉၵေႃႈ မၼ်းတိုၼ်းတေသၼ်ႇၶွၼ်း၊ မၼ်းတိုၼ်းတေလႅၵ်ႈပၢႆးဝူၼ်ႉမၼ်း။ ၶႃႈယုမ်ႇယမ်ဝႃႈ မၼ်းတိုၼ်းတေလႅၵ်ႈ။ ယဝ်ႉ ပေႃးႁဝ်းၶႃႈၵူၼ်းမိူင်းၵေႃႈလီ ၼႂ်းၸုမ်းတေႃႇလၢၼ်ႇယေးႁဝ်းၶႃႈၵေႃႈလီ ၸုမ်းပႃႇတီႇၵၢၼ်ပၢႆးမိူင်းႁဝ်းၵေႃႈလီ ပေႃးႁဝ်းၶႃႈသမ်ႉ ႁၼ်သုၼ်ႇတူဝ် ၼိုင်ႈၵႅပ်ႉၼိုင်ႈၵမ်း၊ ႁၼ်သုၼ်ႇၸုမ်းၽႂ် ၼိုင်ႈၵႅပ်ႉၼိုင်ႈၵမ်း၊ ဢဝ်ဢၶႂၢင်ႉယေးၼႂ်းၵႄႈ ၼိုင်ႈၵႅပ်ႉၼိုင်ႈၵမ်း ပေႃးၼႆ ပေႃးထိုင်ၵမ်းသုမ်းမၼ်းၵေႃႈ ပႃးၵၼ်သုမ်းတင်းမူတ်းၵူၺ်း။ ဢၼ်ပႂ်ႉတူၺ်းၵၼ်ႁေ ပႂ်ႉဢဝ်ၶႂၢင်ႉယေးၼႂ်းၵႄႈၵၼ်ႁေ ပႂ်ႉၸၢင်ႈၵႂႃႇၸိူင်ႉၼၼ်ၼႆႉ ငဝ်းလၢႆးဝၼ်းမိူဝ်ႈၼႆႉ မၼ်းၸႂ်ႈဢႃႉ မၼ်းပၼ်ဢႃႉ။ ၵွပ်ႈပိူဝ်ႈပဵၼ်ၵႃႈပၢၼ် IT ဢိၼ်ႇထႃႇၼႅတ်ႉ ၾဵတ်ႉပုၵ်ႉ ယူႇထုပ်ႉ ၶေႃႈမုၼ်းၼႆႉ မၼ်းၶူၼ်ႉသွၵ်ႈႁႃၵၼ်ငၢႆႈၶႃႈ ဝၼ်းမိူဝ်ႈၼႆႉ။ ၵွပ်ႈၸိူင်ႉၼႆလႄႈ ဢၼ်ယၢၼ်သူပိၵ်ႉၽၵ်းတူႁေလႄႈ ႁႅမ်မႅဝ်းမႃး ပီယၢဝ်းၶၢဝ်းႁိုင်ၼၼ်ႉ ငဝ်းလၢႆးဝၼ်းမိူဝ်ႈၼႆႉၼႆႉ မၼ်းႁႅမ်လႆႈယဝ်ႉ၊ မၼ်းပိၵ်ႉၽၵ်းတူႁေလႄႈ ႁႅမ်မႅဝ်းလႆႈယဝ်ႉ ဢၼ်ဝႃႈၼၼ်ႉၵေႃႈ တိုဝ်ႉတၢင်းမၼ်းပိုတ်ႇမႃး။ ၵွပ်ႈၼႆလႄႈ ၵူၼ်းမိူင်းႁဝ်းၶႃႈ ၵူႈတီႈၵူႈလႅၼ် ၶႃႈၶႂ်ႈတိုၵ်းသူၼ်းဝႃႈ ၾႅတ်ႇတရႄႇ ဢၼ်ႁဝ်းၶႃႈၶႂ်ႈလႆႈ၊ တီႇမူဝ်ႇၶရေႇသီႇ ဢၼ်ႁဝ်းၶႃႈၶႂ်ႈလႆႈ၊ သုၼ်ႇတႅပ်းတတ်းႁင်းၶေႃ ဢၼ်ႁဝ်းၶႃႈၶႂ်ႈလႆႈ၊ ဢၼ်ႁဝ်းၶႂ်ႈမႄးၵၢၼ်ၽွင်းငမ်းဝၢၼ်ႈမိူင်းႁဝ်းၶႃႈၼႆႉ ၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈၵေႃႈလီ ၵူႈၸုမ်းၸုမ်းၵေႃႈလီ ႁဝ်းၶႃႈဢွၼ်ၵၼ် သွၵ်ႈႁႃပၢႆးဝူၼ်ႉ ဢၼ်မၢၼ်ႇမႅၼ်ႈၸွမ်းတြႃး သၽႃႇဝတြႃး။ ႁဝ်းၶႃႈလူဝ်ႇဢွၼ်ၵၼ်ၶဝ်ႈပွႆးတိုၵ်း ဢမၢၼ်ႇတြႃး ၸွမ်းၼင်ႇသၽႃႇဝတြႃး ဢၼ်ႁဝ်းၶႃႈၶႂ်ႈလႆႈ။ ပေႃးႁဝ်းၶႃႈႁူမ်ႈၵၼ်ၼႆ ၶဝ်ႈပွႆးတိုၵ်းလႆႈၸိူင်ႉၼႆ ဢၼ်ၵူၼ်းမိူင်းႁဝ်းၶႃႈမုင်ႈမွင်း ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ် လွတ်ႈလႅဝ်း ဢၼ်ဝႃႈၼၼ်ႉ မၼ်းတေပဵၼ်မႃးၵူၺ်းၶႃႈ။ ၵၢၼ်မိူင်းဢၼ်ဝႃႈၼႆႉ ဢမ်ႇၸႂ်ႈၵၢၼ်ၵေႃႉလႂ်ၵေႃႉၼိုင်ႈ၊ ဢမ်ႇၸႂ်ႈၵၢၼ်ၸုမ်းလႂ်ၸုမ်းၼိုင်ႈ။ ၵူၼ်းၼႂ်းမိူင်းတႆးပတ်းပိုၼ်ႉ ဢမ်ႇဝႃႈၶိူဝ်းလႂ် မီးသုၼ်ႇၵူႈၵေႃႉ၊ မီးလွင်ႈထႃႇႁၢင်ႈဝူၼ်ႉ၊ မီးလွင်ႈထႃႇႁၢင်ႈႁဵတ်း။ သမ်ႉႁဝ်းၶႃႈလူဝ်ႇပိုတ်ႇတၢင်းလွင်ႈထႃႇႁၢင်ႈ ၶဝ်ႈဢုပ်ႇဢူဝ်းၸူးၵၼ်။ ႁဝ်းၶႃႈပိုတ်ႇဢူၵ်းပိုတ်ႇၸႂ်ႁေလႄႈ လၢတ်ႈတေႃႇၵၼ်။ ႁဝ်းၶႃႈယႃႇပေယူႇၵေႃႉတီႈၵေႃႉတၢင်း ႁႂ်ႈထၢင်ႇထိူမ်ၵၼ် ႁေလႄႈ သႄႉၼႄးၵၼ်ၵူၺ်း။ ပေႃးႁဝ်းၶႃႈယူႇၵေႃႉတီႈၵေႃႉတၢင်း ထၢင်ႇထိူမ်ႁေ သႄႉၼႄးၵၼ်ၼႃႇ၊ ၵေႃႈပဵၼ်ၸိူင်ႉၼႆၼႃႇ ၵေႃႈပဵၼ်ၸိူင်ႉၼႆၼႃႇ မၼ်းယၢမ်ႈႁဵတ်းၸိူင်ႉၼႆၼႃႇ ဝႃႈၼႆ ႁဝ်းၶႃႈၵႂႃႇၵုမ်ႇႁႃဢပျတ်ႈၵၼ်ၵူၺ်း ဝႃႈၼႆၼႃႇ။ ပဝ်ႉမၢႆႁဝ်းၶႃႈ ႁဝ်းၶႃႈလႆႈၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်လွတ်ႈလႅဝ်းၼၼ်ႉ ႁဝ်းၶႃႈဢမ်ႇလႆႈ။ ဢမ်ႇလႆႈၵူၺ်းသေဢမ်ႇၵႃးၼႆ ၸၢင်ႈပဵၼ်ယၢၼ်ႇသူႇၵၼ်ထႅင်ႈၵွၼ်ႇၶႃႈ။ တႆးႁဝ်းၶႃႈၼႆႉ တႆးတေႃႇတႆး ႁႅမ်တၢႆၵၼ်မႃးၵေႃႈ ၼမ်ၼႃႇယဝ်ႉၶႃႈ။ ဢၼ်ႁဝ်းၶႃႈ တႆးတေႃႇတႆး ႁႅမ်ၵၼ်ၼမ်ၼႃႇၼႆႉ ပဵၼ်ယၢင်ႇဢႃႈ ၵွပ်ႈပိူဝ်ႈဝႃႈ ၵဝ်ၶၢႆမႂ်းၶၢႆၵဝ် ၵဝ်သႄႉမႂ်း မႂ်းသႄႉၵဝ်။ ၵေႃႉၼိုင်ႈၵေႃႈ ၵႂႃႇဢိင်ၽၢႆႇၸုမ်းၼိုင်ႈ၊ ၵေႃႉၼိုင်ႈၵေႃႈ ဢိင်ၸုမ်းၼိုင်ႈဢေႃႈ၊ ၵႂႃႇပဵၼ်ၸႂ်ၸုမ်းၼိုင်ႈ ၸုမ်းၼိုင်ႈဢေႃႈ ၶၢႆၵၼ်။ သမ်ႉၸုမ်းလၢႆးလုၵ်ႉၽိုၼ်ႉႁဝ်း သမ်ႉဢမ်ႇမီးလုမ်းတြႃး ဢမ်ႇမီးၸုမ်းတႅပ်းတတ်းတြႃး ဢၼ်ဝႃႈၼၼ်ႉ သမ်ႉဢဝ်ပၢႆးဝူၼ်ႉသုၼ်ႇတူဝ်ၵဝ် ၵေႃႉလႂ်မႃးလၢတ်ႈၵေႃႈ ယုမ်ႇၵႂႃႇႁေလႄႈ ႁႅမ်တၢႆၵၼ်။ ဢမ်ႇဝႆႉၵႃႈၶၼ်ဢသၢၵ်ႈၵူၼ်း။ တႆးတေႃႇတႆး ႁႅမ်တၢႆၵၼ်မႃး၊ ၸၢဝ်းၶိူဝ်းမိူင်းတႆး ၶဝ်ပွႆးတိုၵ်း ႁႅမ်ၵၼ်မႃး။ ဢၼ်ၼၼ်ႉၵေႃႈ ပဵၼ်လွၵ်းသုမ်းႁဝ်းၶႃႈ။ ဢၼ်လၢႆးလုၵ်ႉၽိုၼ်ႉႁဝ်းၶႃႈ ယၢဝ်းမႃးၵေႃႈ ဢၼ်ၼၼ်ႉၵေႃႈပႃးၼႃႇ။ လိူဝ်လၢႆးလုၵ်ႉၽိုၼ်ႉႁဝ်းၶႃႈၼႆႉ ၵွပ်ႈပိူဝ်ႈႁဝ်းၶႃႈ ဢမ်ႇတူၺ်းလွင်ႈလီၵၼ်သေလႄႈ ႁဵတ်းၵေႃႉၵၼ်။ ႁဝ်းၶႃႈ ၵႂႃႇထွမ်ႇလွင်ႈႁၢႆႉၵၼ်ႁေလႄႈ ႁဵတ်းၵေႃႉၵၼ်လႄႈ သႄႉၼႄးၵၼ်။ ၵမ်းလိုၼ်းမႃးၵေႃႈ ၶႅၼ်ၵၼ်လွင်ႈသုၼ်ႇတူဝ် ၶႅၼ်ၵၼ်လွင်ႈၼႃႈတီႈႁေလႄႈ ပဵၼ်ပွႆးတိုၵ်းၵၼ်ၶိုၼ်ႈ ၵိူတ်ႇၶိုၼ်ႈမႃး။ ႁဝ်းၶႃႈဢမ်ႇဢွၼ်ၵၼ်ၶႅၼ်မိူင်း။ ပေႃးႁဝ်းၶႃႈၽွမ်ႉၵၼ်ၼႆ ၶႅၼ်မိူင်း ၼႂ်းမိူင်းႁူမ်ႈတုမ် မိူင်းမၢၼ်ႈပတ်းပိုၼ်ႉ ႁႂ်ႈပဵၼ်ၾႅတ်ႇတရႄႇၼၼ်ႉၼႆႉ ၸႄႈမိူင်းမီးယူႇ ၸဵတ်းၸႄႈမိူင်း ၸဵတ်းတိူင်းၼႆႉ ႁႂ်ႈလႆႈသုၼ်ႇတႅပ်းတတ်း ႁင်းၶေႃ ႁင်းၽႃႇႁင်းမၼ်း။ မီးလွင်ႈၽဵင်ႇပဵင်းၵၼ် ပေႃးၼႆ ႁဝ်းၶႃႈ ၶဝ်ႈဢွၵ်ႇၵၼ် ဢုပ်ႇဢူဝ်းၵၼ် ပိုင်ႈဢိင်ၵၼ်မႃးၼႆ မၼ်းလႆႈၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈမၼ်းပဵၼ်မႃးၸိူင်ႉၼႆလႄႈ ၼင်ႇဝႃႈ ၵၢၼ်လုၵ်ႉၽိုၼ်ႉႁဝ်းၶႃႈၵေႃႈ ပီယၢဝ်းၶၢဝ်းႁိုင် ၵိူတ်ႇၶိုၼ်ႈမႃး။ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼႆႉ ၵေႃႉလဵဝ်ႁဵတ်းၵေႃႈဢမ်ႇလႆႈ၊ ၵေႃႉလဵဝ်လၢတ်ႈၼႆႉလႆႈ၊ ၵူၺ်းၵေႃႉလဵဝ်ႁဵတ်းဢမ်ႇလႆႈ၊ ဢမ်ႇထိုင်ပဝ်ႉမၢႆ။ လူဝ်ႇမီးႁႅင်းဢႃႈ။ ႁႅင်းၼႆႉ မၼ်းဢဝ်တီႈလႂ်ဢႃႈ၊ ဢဝ်တီႈၵူၼ်းမိူင်းဢႃႈ။ ၵၢၼ်လၢႆးလုၵ်ႉၽိုၼ်ႉၼႆႉ လူဝ်ႇပဵၼ်လၢႆးလုၵ်ႉၽိုၼ်ႉ ၵူၼ်းမိူင်းၵိူတ်ႇၶိုၼ်ႈမႃး။ ၼိူဝ်ၵၢၼ်လၢႆးလုၵ်ႉၽိုၼ်ႉဢၼ်ဝႃႈၼႆႉ ၽႂ်ဢမ်ႇပဵၼ်ၸဝ်ႈၶွင်မၼ်း၊ ပဵၼ်ၵူၼ်းမိူင်းပဵၼ်ၸဝ်ႈၶွင်မၼ်းၼႃႇ။ ၵူၼ်းမိူင်းမႃးပဵၼ်ၸဝ်ႈၶွင်မၼ်းၼႆႉ ၵူၼ်းမိူင်းလူဝ်ႇလႆႈဝူၼ်ႉ၊ ၵူၼ်းမိူင်းလူဝ်ႇလႆႈႁဵတ်း၊ ၵူၼ်းမိူင်းလူဝ်ႇလႆႈဢဝ်ပုၼ်ႈၽွၼ်း။ ပေႃးၵူၼ်းမိူင်းလူဝ်ႇႁဵတ်း ၵူၼ်းမိူင်းလူဝ်ႇပုၼ်ႈၽွၼ်းၼႆ သမ်ႉလူဝ်ႇမီးပိူင်ႁႃႉ ၼိူဝ်လၢႆးလုၵ်ႉၽိုၼ်ႉၼႆႉ။ မၼ်းပၢင်ၵၢင်ၸႂ်ၵူၼ်းမိူင်းၼႆႉ ၽႂ်ၶႂ်ႈလၢတ်ႈၸိူင်ႉႁိုဝ်လၢတ်ႈ၊ ၽႂ်ၶႂ်ႈၵျွၵ်းၸိူင်ႉႁိုဝ်ၵျွၵ်း၊ ၽႂ်ၶႂ်ႈၵႃႈၸိူင်ႉႁိုဝ်ၵႃႈ ဝႃႈၼႆ လၢတ်ႈၵႂႃႇၵႃႈပွင်ႇၵႃႈပဵၼ် ၵူႈ ၶဝ်ႈၶိုၵ်ႉၶဝ်ႈပဵၼ်ၼႆၵေႃႈ ၼၼ်ႉပဵၼ်လွင်ႈသုၵ်ႉယုင်ႈၶွင်ထႅင်ႈၵၼ်ၼၼ်ႉ ၼႃႇဝႃႈ။ ပေႃးဝႃႈ ႁဵတ်းလၢႆးလုၵ်ႉၽိုၼ်ႉၼႆၵေႃႈ လူဝ်ႇမီးပၵ်းပိူင် လူဝ်ႇမီးပေႃႇလသီႇ လူဝ်ႇမီးၵူၼ်းဢွၼ်ႁူဝ် လူဝ်ႇႁဵတ်းၸွမ်းၽႅၼ်ၵၢၼ် မၼ်းၸင်ႇလႆႈၸၢင်ႈၶိုၼ်ႈယႂ်ႇ။ ပေႃးႁဝ်းၶႃႈ ဢမ်ႇၽွမ်ႉၵၼ် ၵဝ်လၢတ်ႈတၢင်း မႂ်းလၢတ်ႈတၢင်း ၵဝ်သႄႉမႂ်း မႂ်းသႄႉၵဝ် ၵဝ်ဢမ်ႇႁၼ်လီ မႂ်းဢမ်ႇႁၼ်လီၵဝ် ဢမ်ႇတူၺ်းလွင်ႈလီၵၼ်သေလႄႈ ႁဵတ်းၵေႃႉၵၼ် ပေႃးၼႆတႄႉ ႁဝ်းၶႃႈၵေႃႈ ဢမ်ႇၸၢင်ႈၽွမ်ႉႁူမ်ႈၵၼ်။ ပေႃးဢမ်ႇၽွမ်ႉၵၼ်ၵေႃႈ ပဝ်ႉမၢႆႁဝ်းၶႃႈ ၶႂ်ႈလႆႈၼၼ်ႉၵေႃႈ မၼ်းဢမ်ႇလႆႈၶႃႈ။ ၵွပ်ႈၼႆလႄႈ ငဝ်းလၢႆးဝၼ်းမိူဝ်ႈၼႆႉ တိုဝ်ႉတၢင်းငဝ်းလၢႆးမၼ်းလီယဝ်ႉ။ ပေႃးဝႃႈႁဝ်းၶႃႈ ၽွမ်ႉႁူမ်ႈၵၼ် ၶဝ်ႈပွႆးတိုၵ်းတၢင်းၵၢၼ်မိူင်း ၶဝ်ႈပွႆးတိုၵ်းတၢင်းၵၢၼ်မိူင်း ၸိူင်ႉႁိုဝ်ၵေႃႈ မၼ်းတိူဝ်ႉၵေႃႈ တၢင်းမၼ်းတိူဝ်ႉၵေႃႈ ႁဝ်းၶႃႈတွင်ႈယိပ်းၵွင်ႈဝႆႉဢေႃႈၶႃႈၼႃႇ။ မိူဝ်ႈႁဝ်းၶႃႈလူင်းလၢႆးမိုဝ်းၵေႃႈ ဢူးဢွင်ႇမိၼ်းၵေႃႈ ၼၼ်ႉလၢတ်ႈဝႆႉဢေႃႈၶႃႈလူး။ ႁဝ်းဢဝ်ၵွင်ႈႁဝ်း ဝႆႉၶၢင်ႈတီႈၼွၼ်းႁဝ်းႁေလႄႈ ႁဝ်းဢုပ်ႇဢူဝ်းၵၼ်ၼႃႇ ဝၼ်းမိူဝ်ႈၼႆႉ။ ႁဝ်းဢမ်ႇယိပ်းၵွင်ႈႁေ ၵႂႃႇၸူးၵၼ်၊ ႁဝ်းယိပ်းၵမ်တႅမ်ႈႁေလႄႈ ၵႂႃႇၸူးၵၼ်။ ၵွင်ႈႁဝ်းၼၼ်ႉ ဢဝ်ဝႆႉၵွၼ်ႇ၊ ႁဝ်းလူဝ်ႇဢဝ်ပပ်ႉႁေလႄႈ ၵမ်တႅမ်ႈႁေ ၵႂႃႇၸူးၵၼ်။ ႁဝ်းလူဝ်ႇတေႃႇၼႃႈႁေ ဢုပ်ႇဢူဝ်းၵၼ်၊ တေႃႇၼႃႈႁေ ထဵင်ၵၼ်၊ တေႃႇၼႃႈႁေ ဝႃႈၵၼ် ဢၼ်ႁဝ်းၶႂ်ႈလႆႈ ဢမ်ႇလူဝ်ႇလႆႈဢၼ်ၼႆသင်ၼႆ ဢူးဢွင်ႇမိၼ်းၵေႃႈ ပိုတ်ႇတၢင်းပၼ်။ ၵွပ်ႈပိူဝ်ႈၵဝ်ၶႃႈယိၼ်းၶေႃႈၵႂၢမ်းဢူးဢွင်ႇမိၼ်း ပိုတ်ႇတၢင်းၸိူင်ႉၼၼ်ၼႆ ၵဝ်ၶႃႈၵေႃႈ ၸင်ႇလႆႈၵိုတ်းသိုၵ်းတေႃႇဝၼ်းမိူဝ်ႈၼႆႉ။ ၵေႃႈသမ်ႉႁဵတ်းၸွမ်းၼင်ႇဢၼ်ၶဝ်ၸဝ်ႈဝႃႈၼၼ်ႉၼႃႇ၊ ၸွမ်းၼင်ႇမီးပိူင် NCA ၸွမ်းၼႆ လွၵ်းလၢႆးဢုပ်ႇဢူဝ်းၵၼ် လူတ်ႈမႅပ်ႇမီးၸဵတ်းၶၼ်ႈတွၼ်ႈ ႁဝ်းၵေႃႈႁဵတ်းၵႂႃႇၸွမ်းဢၼ်ၼၼ်ႉ။ သင်ဝႃႈ ၼႂ်းၸဵတ်းၶၼ်ႈတွၼ်ႈၼၼ်ႉ မၼ်းတိုၵ်းၵေႃႈ မၼ်းဢမ်ႇလႆႈဢႃႈ ပိူၼ်ႈၼႆႉ ႁဝ်းၶႃႈဢဝ်ၵမ်တႅမ်ႈႁဝ်းၶႃႈ သႂ်ႇထူင် ၶိုၼ်းဢဝ်ၵွင်ႈႁဝ်းၶႃႈဢွၵ်ႇၶိုၼ်း ၵေႃႈလႆႈႁႃႉ။ ၵေႃႈၵွင်ႈဢၼ်ႁဝ်းၶႃႈတေဢဝ်ဢွၵ်ႇၼၼ်ႉ ႁဝ်းၶႃႈဢမ်ႇမီးပၵ်းမီးပိူင် ႁဝ်းၶႃႈဢမ်ႇမီးဢဵၼ်ႁႅင်း ဢဝ်ဢွၵ်ႇၵေႃႈ ၵႂႃႇသုၵ်ႉယုင်ႈ ႁဵတ်းႁႂ်ႈၵူၼ်းမိူင်းတုၵ်ႉၶၼႆႉ။ ႁဝ်းၶႃႈၶဝ်ႈပွႆးတိုၵ်းမႃး ၶၢဝ်းတၢင်း 60 ပီ ယိုဝ်းၵၼ်မႃး ၶၢဝ်းတၢင်း 60 ပီၼႆႉ ဢမ်ႇမီးၽႂ်ပေႉၽႂ်သုမ်း၊ မီးၵူၼ်းမိူင်းႁဝ်းၶႃႈ ၵွတ်ႇၽၢၼ်ၼႆႉ တုၵ်ႉၶတေႃႇထိုင်ဝၼ်းမိူဝ်ႈၼႆႉ။ ၸိူဝ်းၼႆႉ မၼ်းပဵၼ်တွၼ်ႈသွၼ်လူင် ၼိူဝ်ၵၢၼ်လၢႆးလုၵ်ႉၽိုၼ်ႉ ဢၼ်ႁဝ်းၶႃႈပူၼ်ႉမႃး။ ဢဝ်ဝႃႈ ဝၼ်းမိူဝ်ႈၼႆႉၼႆႉ မၼ်းပဵၼ်ၶၢၼ်း ဢၼ်ဝႃႈ ႁဝ်းၶႃႈယိပ်းၵမ်တႅမ်ႈႁေ ယိပ်းပပ်ႉႁေလႄႈ ဢုပ်ႇဢူဝ်းၵၼ်ၼႃႇ ဝၼ်းမိူဝ်ႈၼႆႉ။ ၵၢၼ်ဢုပ်ႇဢူဝ်းၵၼ်ၼၼ်ႉၼႃႇ ပေႃးႁဝ်းၶႃႈသမ်ႉ မႃးတူၺ်းပိုၼ်းတၢင်းလင်ႁေလႄႈ ၵုမ်ႇသမ်ႉထိုင်ဢၼ်ပိုၼ်းတၢင်းလင်ၼၼ်ႉႁေလႄႈ မႃးထဵင်ၵၼ်ၼႆၵေႃႈ ဢၼ်ၼၼ်ႉၵေႃႈ ဢမ်ႇထိုင်ပဝ်ႉမၢႆၶႃႈ။ ပိုၼ်းဢၼ်ပဵၼ်ပူၼ်ႉမႃးၼႆႉ ဢမ်ႇဝႃႈလိၵ်ႈႁူမ်ႈမၢႆပၢင်လူင် ဢမ်ႇဝႃႈလွင်ႈသိမ်းဢႃႇၼႃႇၸိူဝ်းၼၼ်ႉ မၼ်းပဵၼ်ပိုၼ်းႁၢင်ႈႁၢႆႉလူင် ဢၼ်ၽၢႆႇတပ်ႉမတေႃႇၶဝ် ဢၼ်ၽၢႆႇလူင်ပွင်ၸိုင်ႈၶဝ် ႁဵတ်းမႃးယဝ်ႉ။ ဢၼ်ၼၼ်ႉ ႁဝ်းဢမ်ႇလူဝ်ႇမႃးဢုပ်ႇၵၼ်ၼႃႇ၊ ႁဝ်းၶႃႈလူဝ်ႇဢုပ်ႇၵၼ် ဢၼ်ၵႂႃႇလူဝ်ႇၵႂႃႇတၢင်းၼႃႈၼႆႉ၊ လူဝ်ႇၵူဝ်ပဵၼ်ယင်းဢႃႈ ၵႂႃႇတၢင်းၼႃႈ ဝၼ်းမိူဝ်ႈၼႆႉ ႁဝ်းတေလႆႈမႄးဝၢၼ်ႈမိူင်းႁဝ်းၶႃႈၸိူင်ႉႁိုဝ် ႁႂ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ႁဝ်းၶႃႈတေမႄးဢုပ်ႉတေႇႁဝ်းၸိူင်ႉႁိုဝ် ႁႂ်ႈမၼ်းပေႃးလီ။ ဢုပ်ႉတေႇ 2008 ၼႆႉ မၼ်းလီႁႃႉ တင်းမူတ်းႁႃႉၼႆ မၼ်းၵေႃႈဢမ်ႇၸႂ်ႈ၊ ဢၼ်လီမၼ်းၵေႃႈမီးယူႇ။ ႁႂ်ႈပိူၼ်ႈၵိုင်ႇငၢမ်ႇၸွမ်းဝၢၼ်ႈမိူင်း ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်။ ဢၼ်ၼၼ်ႉ ယုမ်ႇယမ်ဝႃႈ ၵူၼ်းလူင်ၵူႈၽၢႆႇၽၢႆႇၵေႃႈ တေဝူၼ်ႉ တေဝူၼ်ႉယူႇ။ ႁဝ်းလူဝ်ႇဢုပ်ႇၵၼ်ထႅင်ႈဝႃႈ ၾႅတ်ႇတရႄႇ ဢၼ်ဝႃႈၼႆႉ ႁဝ်းတေဢဝ်ပုင်ႇၸမ်ၾႅတ်ႇတရႄႇမဵဝ်းႁိုဝ်။ ဢမ်ႇၸႂ်ႈဝႃႈ လူဝ်ႇလႆႈပဵၼ်ၾႅတ်ႇတရႄႇဢမေႇရိၵၢၼ်ႇဢေႃႈ၊ ၾႅတ်ႇတရႄႇၸိူင်ႉယူးရူပ်ႉဢေႃႈ၊ ၾႅတ်ႇတရႄႇၸိူင်ႉယိူဝ်းရမၼ်းဢေႃႈ၊ ဢိၼ်းတီးယႃးဢေႃႈ၊ မၼ်းဢမ်ႇၸႂ်ႈ။ ဢၼ်ၼၼ်ႉပဵၼ်တူဝ်ယၢင်ႇမၼ်းၵူၺ်း။ တူဝ်ယၢင်ႇၾႅတ်ႇတရႄႇ ဢၼ်ပိူၼ်ႈႁဵတ်းၼႆႉ ပဵၼ်မိူၼ်ၼႆၼႆႉ။ ဢၼ်ႁဝ်းၶႃႈလူဝ်ႇဢုပ်ႇၵၼ် ၾႅတ်ႇတရႄႇမိူဝ်းၼႃႈၼႆႉ ႁဵတ်းသင်ၼႆ ႁႂ်ႈမၼ်းၵိုင်ႇလႅပ်ႈၼင်ႇမိူင်းႁူမ်ႈတုမ်ႁဝ်းၶႃႈ။ ပေႃးဝႃႈ တီႈၼႂ်းမိူင်းတႆးႁဝ်းၶႃႈၼႆႉ ပဵၼ်မိူင်းၾႅတ်ႇတရႄႇမႃးဢေႃႈတႃႇသေႇ၊ တင်ႈတႄႇပၢၼ်ၸဝ်ႈၾႃႉၶဝ် ဢုပ်ႉပိူင်ႇၽွင်းငမ်းမႃး လွင်ႈလွတ်ႈလႅဝ်း ဢႃႇ တီႇမူဝ်ႇၶရေႇသီႇၵေႃႈ မၼ်းမီးဝႆႉဢႃႈ။ ၵူၺ်းၵႃႈ ႁဝ်းၶႃႈ ဢမ်ႇလႆႈပူၵ်းပွင်မၼ်း ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ၼႆ။ ပေႃးၸိူင်ႉၼႆ ၾႅတ်ႇတရႄႇ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ် ႁႂ်ႈမၼ်းၵိုင်ႇၵၼ်။ ၵွပ်ႈပိူဝ်ႈဝႃႈ ႁဝ်းၶႃႈၼႆႉ မီးၸႄႈမိူင်း မီးမိူင်း ႁင်းၽႂ်ႁင်းမၼ်း မီးၸဵတ်းၸႄႈမိူင်းဢႃႈ ၸဵတ်းတိူင်းဢႃႈ မီး 14 ဝႃႈႁႄလႄႈ ပေႃးၸိူင်ႉၼႆ ႁဝ်းၶႃႈတေယူႇၸွမ်းၵၼ်ၼႃႇ 14 ၸႄႈမိူင်းၼႆႉ ၸဵတ်းတိူင်းၼႆႉ ၸဵတ်းၸႄႈမိူင်းၼႆႉ ႁဝ်းၶႃႈတေယူႇၸွမ်းၵၼ်ၸိူင်ႉႁိုဝ်၊ ႁဝ်းၶႃႈတေၸႅၵ်ႇၽေဢႃႇၼႃႇပၼ်ၵၼ်ၸိူင်ႉႁိုဝ်၊ တေၸႅၵ်ႇၽေဢႃႇၼႃႇ လွင်ႈသၽႃႇဝၶူဝ်းၶွင်ၸိူင်ႉႁိုဝ်၊ တေၸႅၵ်ႇၽေဢႃႇၼႃႇ ၵဵပ်းၶွၼ်ႇၵၼ်ၸိူင်ႉႁိုဝ်၊ လွင်ႈႁူမ်ႇလူမ်ႈဝၢၼ်ႈမိူင်း ႁႂ်ႈပိူၼ်ႈမၼ်ႈၵိုမ်းၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်။ တပ်ႉသိုၵ်းႁဝ်းၶႃႈၼႆႉ ဢၼ်မီးယူႇၼမ်လၢႆ ၼႂ်းမိူင်းႁူမ်ႈတုမ် တပ်ႉသိုၵ်းတပ်ႉမတေႃႇဝႃႈ တပ်ႉသိုၵ်းၸၢဝ်းၶိူဝ်းဝႃႈ ၸိူဝ်းၼႆႉ ႁဝ်းၶႃႈတေမီးႁူမ်ႈႁွမ်းၵၼ်ၸိူင်ႉႁိုဝ်၊ ၸႅၵ်ႇၽေပုၼ်ႈၽွၼ်းၵၼ် ဢဝ်ပုၼ်ႈၽွၼ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇလႆႈဢုပ်ႇၵၼ်ၸိူဝ်းၼႆႉ။ ဢမ်ႇၸႂ်ႈႁဝ်းၶႃႈလူဝ်ႇမႃးထဵင်ၵၼ်။ ဢၼ်ပူၼ်ႉ ဢၼ်ပိုၼ်း ဢၼ်ပူၼ်ႉမႃး တီႈဢၼ်ပိုၼ်း ဢၼ်ပူၼ်ႉမႃး ၵွပ်ႈပိူဝ်ႈဝႃႈ မၼ်းလီလႄႈ ႁဝ်းၵေႃႈၸင်ႇလႆႈၶၢမ်ႇဝၼ်းမိူဝ်ႈၼႆႉလႄႈ ႁဝ်းၶႃႈလူဝ်ႇဢုပ်ႇဝၼ်းမိူဝ်ႈၼႆႉ တႃႇလီတႃႇမိူဝ်းၼႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးၵၢၼ်မိူင်း ဢၼ်ႁဝ်းၶႃႈ ဢၼ်ၶႃႈတေလႆႈၵႂႃႇဢုပ်ႇဢူဝ်း ၵႂႃႇတုၵ်းယွၼ်း ဢၼ်ၼၼ်ႉၵေႃႈ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ်ၵေႃႈ ႁပ်ႉႁူႉၽွင်ႈၼႃႇ။ ထႅင်ႈလွင်ႈၼိုင်ႈၼႃႇ ၵွပ်ႈပိူဝ်ႈဝႃႈ ၵူၼ်းၼွၵ်ႈမိူင်းၶဝ် သထၢၼ်ထုတ်ႉၶဝ်ၸိူဝ်းၼႆႉ ႁဝ်းၶႃႈလူဝ်ႇလႆႈႁူပ်ႉထူပ်းဢုပ်ႇဢူဝ်းၵၼ်။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁူပ်ႉထူပ်းဢုပ်ႇဢူဝ်းတင်းၵူႈမိူင်းမိူင်းတင်းၼမ်။ ဢၼ်လႆႈႁူပ်ႉထူပ်းဢုပ်ႇဢူဝ်း တၢင်တူဝ်တၢၼ်ႇယွင်ႈၶဝ် ၵူႈမိူင်းမိူင်းၼၼ်ႉ ႁဵတ်းသင်ၼႆ ၵွပ်ႈပိူဝ်ႈ တေလႆႈႁူႉၸၵ်းၶဝ် တေလႆႈလၢတ်ႈၼႄယိူင်းမၢႆႁဝ်း လွင်ႈယၢပ်ႇၽိုတ်ႇ ဢၼ်ႁဝ်းဢုပ်ႇၵၢၼ်မိူင်းၵၼ် ပဵၼ်ၸိူင်ႉႁိုဝ်၊ လွင်ႈယၢပ်ႇၽိုတ်ႇၵူၼ်းမိူင်းႁဝ်း ပဵၼ်ၸိူင်ႉႁိုဝ်၊ လွင်ႈယၢပ်ႇၽိုတ်ႇ ပၼ်ႁႃတူင်ႇဝူင်းၵူၼ်း ၼႂ်းမိူင်းႁဝ်း ပဵၼ်ၸိူင်ႉႁိုဝ်၊ လွင်ႈယၢပ်ႇၽိုတ်ႇ လွင်ႈၽေးယႃႈမဝ်းၵမ်ၼႆႉ ႁဝ်းၶႃႈလႆႈၶၢမ်ႇတၢမ်ႇမၼ်းမႃး ပီယၢဝ်းၵၢဝ်း ၶၢဝ်းႁိုင်ၸိူင်ႉႁိုဝ်။ ဢၼ်ၼႆႉ ႁဝ်းၶႃႈတေလႆႈဢုပ်ႇၼႄၵူၼ်းၼွၵ်ႈမိူင်း။ ၵူၼ်းၼွၵ်ႈမိူင်းၼႆႉ ပိူၼ်ႈႁၼ် ၵမ်ႈၼမ်လႄႈ လႆႈထွမ်ႇဢဝ် ၽၢႆႇလူင်ပွင်ၸိုင်ႈၶဝ် လၢတ်ႈမဵဝ်းလဵဝ်ၵူၺ်း။ ၶဝ်ဢမ်ႇလႆႈထွမ်ႇၼိူဝ်လၢႆးလုၵ်ႉၽိုၼ်ႉႁဝ်း။ ၶဝ်ႁၼ်ၼိူဝ်လၢႆးလုၵ်ႉၽိုၼ်ႉႁဝ်းၶႃႈၼႆႉ မၼ်းတႅမ်ႈၼႃႇ။ ၵွပ်ႈဝႃႈ ႁဝ်းၶႃႈႁဵတ်းမႃးၼႆႉၵေႃႈ ၸၼ်ႉလၢႆးလုၵ်ႉၽိုၼ်ႉႁဝ်းၶႃႈၼႆႉ ႁဝ်းၶႃႈဢမ်ႇလႆႈယုၵ်ႉသုင်မႃးသေပွၵ်ႈ။ ႁဝ်းၶႃႈၵုမ်ႇႁဵတ်းပွႆးတိုၵ်း ၼႂ်းထိူၼ်ႇၼႂ်းၶိူဝ်း။ ၵမ်ႈၼမ်ၼႆႉ သၢႆတႃဢၼ်ပိူၼ်ႈႁၼ်ၼႆႉ ပိူၼ်ႈႁၼ်ဝႃႈ ပဵၼ်ၵူၼ်းၵႃႉယႃႈၵူၺ်း။ ၵွပ်ႈၼႆလႄႈ ၼိူဝ်လၢႆးလုၵ်ႉၽိုၼ်ႉႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇယုၵ်ႉၶိုၼ်ႈမႃးဝႃႈ ပၼ်ႁႃၵူၼ်းမိူင်းႁဝ်း ဢၼ်လႆႈၶၢမ်ႇတၢမ်ႇ ၽူႈၶဵၼ်တဵၵ်းတဵင်လူလၢႆ ဢဝ်တၢႆဢဝ်ၵူႈဝၼ်းၵူႈဝၼ်း၊ ဢၼ်ဢမ်ႇတြႃးႁေ လႆႈႁႅမ်တၢႆဢဝ်ၵူႈဝၼ်းၵူႈဝၼ်း၊ ဢၼ်ဢမ်ႇတြႃးႁေ တဵၵ်းတဵင်ဢဝ်ၵူႈဝၼ်းၵူႈဝၼ်း။ ၸိူင်ႉၼၼ်ၼႆႉ ႁဝ်းၶႃႈလူဝ်ႇလႆႈ ပီႈၼွင်ႉၵူၼ်းမိူင်းႁဝ်းၵေႃႈ လူဝ်ႇလႆႈ ဢဝ်ဢွၵ်ႇတိၵ်းတိၵ်း ၼႂ်းၾဵတ်ႉပုၵ်ႉ သူၸဝ်ႈ။ ဢၼ်မၢၼ်ႈတဵၵ်းတဵင်ၸိူင်ႉႁိုဝ်ဝႃႈ ၽႂ်တဵၵ်းတဵင်ၸိူင်ႉႁိုဝ် ဢဝ်ဢွၵ်ႇၵူႈဝၼ်းၵူႈဝၼ်း။ ဢၼ်ၼႆႉ မၼ်းပဵၼ်ဢၼ်လီၶႃႈ။ ၼိူဝ်လၢႆးလုၵ်ႉၽိုၼ်ႉႁဝ်းၶႃႈ ယုၵ်ႉမုၼ်းၶိုၼ်ႈၶႃႈ ဝၼ်းမိူဝ်ႈၼႆႉ။ ၽေးယႃႈမဝ်းၵမ်ၼႆႉ ၵူၼ်းမိူင်းတႆးႁဝ်း လႆႈၶၢမ်ႇတၢမ်ႇမႃး ပီယၢဝ်းၶၢဝ်းႁိုင်။ ၼိူဝ်လၢႆးလုၵ်ႉၽိုၼ်ႉၵေႃႈ လႆႈၶၢမ်ႇတၢမ်ႇမႃး၊ လႆႈထုၵ်ႇပိူၼ်ႈႁၼ်ၽိတ်းဝႃႈ ၼိူဝ်လၢႆးလုၵ်ႉၽိုၼ်ႉၼႆႉ ပဵၼ်ၵူၼ်းၵႃႉဝႆႉ၊ ပိူၼ်ႈႁၼ်ၼိူဝ်ပဵၼ်ၽူႈႁၵ်ႉၸၢတ်ႈ။ ၵွပ်ႈၼႆလႄႈ ၼင်ႇဝႃႈ ဢၼ်ၶႃႈႁဝ်းဢွၼ်ႁူဝ်မႃးၼႆႉ ၵဝ်ၶႃႈမီးပေႃႇလသီႇ ၽဵဝ်ႈယႃႈမဝ်းၵမ်ၼႆႉ ပိူၼ်ႈလႆႈလွင်ႈၸွႆႈထႅမ်ၵေႃႈ ၽဵဝ်ႈတိၵ်းတိၵ်း။ ဢၼ်လႆႈလွင်ႈၸွႆႈထႅမ်ၵေႃႈ ၶဝ်ႈပွႆးတိုၵ်းၵေႃႈတိၵ်းတိၵ်း၊ တီႈလႂ်ၵေႃႈ ဢမ်ႇမႃးၸွႆႈထႅမ်ႁဝ်း။ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈပိုင်ႈဢိင်ၶႃႁဝ်းလႄႈ ႁဵတ်းႁင်းႁဝ်းၶႃႈၵူၺ်း။ ယွၼ်ႉၽေးယႃႈမဝ်းၵမ် ၼင်ႇဝႃႈ မိူဝ်ႈ 26 ဝၼ်း 6 လိူၼ် တီႈၽၢၼ်ႇမႃးၼႆႉ ၵွပ်ႈဝႃႈ မုၵ်ႉၸုမ်းႁဝ်း ဢၼ်ၽဵဝ်ႈယႃႈမဝ်းၵမ်မႃးတင်းပီ ၸဝ်ႈလႆႈသင်ႇဝႆႉ ၸဝ်ႈၼႃႈတီႈၶဝ် ၽႂ်တီႈလႆႈၵႃႈႁိုဝ်ၵေႃႈ ႁႂ်ႈၽဝ်ၼႄၵူၼ်းမိူင်း ႁႂ်ႈႁွင်ႉၵူၼ်းမိူင်းမႃး ႁႂ်ႈပၼ်တၢင်းႁူႉ လွင်ႈၽေးယႃႈမဝ်းၵမ်တီႈၵူၼ်းမိူင်းၼႆႉ ႁဝ်းၶႃႈမီးၽႅၼ်ၵၢၼ်ၼႆႉ လႆႈႁဵတ်းမႃး။ ပေႃးလႆႈႁဵတ်းမႃးၸိူင်ႉၼႆ ဢၼ်ႁၢင်ႈႁၢႆႉသေပိူၼ်ႈၼႆႉ တီႈႁဝ်းၶႃႈၽဝ်ယႃႈမဝ်းၵမ် ၼႂ်းၼႃႈတီႈၵျွၵ်ႉမႄး သီႇပေႃႉ ႁဝ်းၶႃႈၵေႃႈပွင်ႇဢေႃႈ ဝႃႈလႃႈ ၸဝ်ႈၼႃႈတီႈႁဝ်း ပွင်ႇထိုင်ၶဝ် ၵေႃႈဢမ်ႇႁူႉ။ တီႈတႄႉမၼ်းၼႆႉ လုမ်းၵပ်းသၢၼ်ႁဝ်းၶႃႈၵေႃႈ ပွင်ႇဝႆႉၵူႈတီႈ။ ၶဝ်ၸဝ်ႈတင်ႈၸႂ် တေၵႂႃႇယႃႉပၢင်ၽဝ်ယႃႈမဝ်းၵမ် လီၵႂႃႇၵူၼ်းႁဝ်းၶႃႈ ၽင်ႉသတိ ဢမ်ႇလႆႈပဵၼ်ပၢင်တိုၵ်းတီႈပၢင်ၽဝ်ယႃႈမဝ်းၵမ် လႆႈဢဝ်ႁူမ်ႇလူမ်ႈဝႆႉၵႆၵႆ လႆႈပဵၼ်ပၢင်တိုၵ်းတီႈၵႆၵႆၵူၺ်း။ ပၢင်တိုၵ်းၵေႃႈ ႁဝ်းၶႃႈၵေႃႈ ဢမ်ႇၸႂ်ႈပႂ်ႉယိုဝ်းတႄႉတႄႉဝႃႈ ပဵၼ်မွၵ်ႈသိုၵ်းမူတ်းဝၼ်း ႁႃႈႁူၵ်းၵေႃႉႁေလႄႈ ပႂ်ႉၵႅတ်ႇၶႄ ယႃႇ ပႂ်ႉၵႅတ်ႇၶႄၽေးပၼ်ၵူၼ်းမိူင်းဝႆႉ။ တီႈၼႆႈၵေႃႈ ပဵၼ်လွင်ႈႁၢင်ႈႁၢႆႉလူင် ပဵၼ်ၽေးႁၢႆႉလူင် လွင်ႈဢမ်ႇလီ မိူဝ်းၼႃႈ။ ဢၼ်ၼႆႉၵေႃႈ တေလႆႈၵႂႃႇဢုပ်ႇၵၼ်ၶႃႈၼႆႉ တေလႆႈဢုပ်ႇၵၼ် မိူဝ်းၼႃႈမႃးၼႆႉ ယႃႇႁႂ်ႈပဵၼ်ထႅင်ႈ။ ၵွပ်ႈပိူဝ်ႈဝႃႈ တပ်ႉမတေႃႇလႄႈ တင်းႁဝ်းၶႃႈၼႆႉ ႁဝ်းလႆႈဢုပ်ႇဢူဝ်းၵၼ် တီႈၵဵင်းတုင်ၼႆႉ မၼ်းပႃးဝႆႉဝႃႈ တေႁူမ်ႈၵၼ်ၽဵဝ်ႈယႃႈမဝ်းၵမ်ၼႆႉ မၼ်းပႃးဝႆႉၶေႃႈၼိုင်ႈ။ ဢၼ်ၼႆႉ ဢမ်ႇႁူမ်ႈမႃးၵူၺ်းသေဢမ်ႇၵႃးၼႆႉ သမ်ႉပႆႇမႃးယႃႉၼႆႉ ဢၼ်ၼႆႉၵေႃႈ မၼ်းသၢင်ႈႁႂ်ႈလွင်ႈယုမ်ႇယမ်ၼိူဝ်ၵၼ်ၼႆႉ မၼ်းယွမ်းလူင်းၵႂႃႇ။ ဢၼ်ၼႆႉ ႁဝ်းၶႃႈတေလႆႈမီးၶိုၼ်းမီးဢုပ်ႇၵၼ်။ ထႅင်ႈလွင်ႈၼိုင်ႈၵေႃႈ ၶဝ်ၵႆႉၼႄႁဝ်းတႃႇသေႇၼႆဝႃႈ ပူၼ်ႉပႅၼ်ၼႃႈတီႈ။ ၵၢၼ်ပူၼ်ႉပႅၼ်ၼႃႈတီႈ ဢၼ်ဝႃႈၼႆႉ တီႈႁဝ်းဢုပ်ႇၵၼ်တီႈၵဵင်းတုင်ၵေႃႈ မီးဝႆႉၶႃႈ။ ဢၼ်ၼၼ်ႉၵေႃႈ ၶဝ်ၵႆႉလၢတ်ႈၼႄတႃႇသေႇ မီး လွင်ႈဢုပ်ႇဢူဝ်းၵၼ် လွင်ႈတႅမ်ႈၼႆႉ မၼ်းတေ တီႈပွင်ႇမၼ်းတေဢမ်ႇမိူၼ်ၵၼ်ႁိုဝ်ၼႆ ဢၼ်ၼၼ်ႉၵေႃႈ ႁဝ်းၶႃႈလူဝ်ႇလႆႈမီးဢုပ်ႇဢူဝ်းၵၼ်ထႅင်ႈၵမ်းပၢၼ်ၼႆႉ ႁႂ်ႈမၼ်းပေႃးလူင်းလႅင်းၵၼ် ႁႂ်ႈမၼ်းပေႃးပွင်ႇၸႂ်ၵၼ်လီလီ။ NCA ၵေႃႈ ႁႂ်ႈပေႃးပွင်ႇၸႂ်ၵၼ်လီလီ။ ၶေႃႈတူၵ်းလူင်းၵဵင်းတုင်ၼၼ်ႉၵေႃႈ ႁႂ်ႈပေႃးပွင်ႇၵၼ်လီလီၼႆ ႁဝ်းၶႃႈလူဝ်ႇလႆႈမီးဢုပ်ႇၵၼ်လီလီ။ ပေႃးဝႃႈဢမ်ႇမီးဢုပ်ႇၵၼ်ပေႃးၼႆ ဢၼ်ဢုပ်ႇၵေႃႈဢုပ်ႇယူႇ ၵူၼ်းသိုၵ်းၵေႃႈ ဢၼ်တိုၵ်းၵၼ်ၵေႃႈတိုၵ်းယူႇ ဢၼ်ၺွပ်းၵၼ်ၵေႃႈၺွပ်းယူႇၼႆ ပေႃးၸိူင်ႉၼႆ မၼ်းႁဵတ်းႁႂ်ႈၵၢၼ်ဢုပ်ႇၵၢၼ်မိူင်းႁဝ်းၶႃႈ ၵႂႃႇတၢင်းၼႃႈၼႆႉ မၼ်းဢမ်ႇပေႃးၸိုၼ်ႈသႂ် ဢမ်ႇပေႃးပွင်ႇလႅင်း ဢမ်ႇပေႃးပၢင်ႇ ဢမ်ႇပေႃးလႅင်း မၼ်းၸၢင်ႈပဵၼ်ၸိူင်ႉၼႆ။ ၵွပ်ႈၼႆလႄႈ ၶၢဝ်းၼႃႈၼႆႉ ၼင်ႇႁိုဝ်တေဢမ်ႇပဵၼ်ထႅင်ႈၼၼ်ႉ တေလႆႈၵႂႃႇဢုပ်ႇဢူဝ်းၵၼ်။ ဢၼ်ၶႃႈၶႂ်ႈမႃးလၢတ်ႈၼႄ ပီႈၼွင်ႉၵူၼ်းမိူင်းႁဝ်း ပွတ်းဢွၼ်ႇတွၼ်ႈၼိုင်ႈၵေႃႈ မွၵ်ႈၶႃႈၼႃႇ။ ၼင်ႇဝႃႈ မိူဝ်းၼႃႈမႃးၼႆႉ ၶႃႈမုင်ႈမွင်းဝႃႈ ၽူႈဢွၼ်ႁူဝ်မိူင်းမၢၼ်ႈ ဢၼ်မီးဢႃႇၼႃႇၼၼ်ႉ ပေႃးၶဝ်ၸဝ်ႈၶိုၼ်းဝူၼ်ႉမႄး ၼမ်ႉၸႂ် ႁႂ်ႈမီးမဵတ်ႉတႃႇတြႃး ႁဝ်းၶႃႈတေလႆႈယူႇႁူမ်ႈၵၼ် မိူင်းႁူမ်ႈတုမ်ၼႆႉ ၶိုၼ်ႈယႂ်ႇမႂ်ႇသုင်။ ပေႃးၶဝ်ၸဝ်ႈဝူၼ်ႉမႄး ၼမ်ႉၸႂ် ႁႂ်ႈမီးမဵတ်ႉတႃႇတြႃး တိုၵ်ႉမီးၸႂ်ၶႂ်ႈပေႉၵိၼ်ယူႇ တိုၵ်ႉမီးၶႂ်ႈၸႂ်ဢူမ်ဢိုၼ် လိူဝ်ၶိူဝ်းၶိူဝ်းတၢင်ႇၶိူဝ်းယူႇ တိုၵ်ႉၶႂ်ႈၸႂ်ႉဢႃႇၼႃႇသိုၵ်းၶႂ်ႈလႄႈ တိုၵ်ႉၵေႃႈပေႃးၼႆ ပေႃးၶဝ်ၸဝ်ႈဢမ်ႇမီးတြႃးၵေႃႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉ မၼ်းၸၢင်ႈလူမ်ႉလႅဝ် မၼ်းၸၢင်ႈၵူၼ်ႇပင်း။ ၸုမ်းလၢႆးလုၵ်ႉၽိုၼ်ႉႁဝ်းၶႃႈ ႁဝ်းၶႃႈၸုၵ်းၼိူဝ်ၽၢႆႇတြႃးလႄႈ ၶဝ်ႈပႃးတိုၵ်းလႄႈ ႁဝ်းၶႃႈတိုၼ်းတေလႆႈမိူင်းႁဝ်းၶႃႈၶိုၼ်း၊ ႁဝ်းၶႃႈတိုၼ်းတေၶိုၼ်ႈယႂ်ႇမႂ်ႇသုင် ပေႃးႁဝ်းၶႃႈၸုၵ်းၼိူဝ်မဵတ်ႉတႃႇတြႃးလႄႈ လွင်ႈၽဵင်ႇပဵင်းသၽႃႇဝတြႃး။ ၼႃႇဝႃႈ ၶႃႈဝႃႈတႃႇသေႇဝႃႈ ဢီႈသင်ၵေႃႈယဝ်ႉ သၽႃႇဝတြႃးၼၼ်ႉၵေႃႈယဝ်ႉ ဢၼ်ၽဵင်ႇပဵင်းလႄႈ ဢၼ်ဢွင်ႇပေႉမၼ်း ပေႃးႁဝ်းၶတ်းၸွမ်း ပေႃးႁဝ်းၶတ်းသၽႃႇဝတြႃးပေႃးၼႆ ဢွင်ႇပေႉၵေႃႈ ၸူဝ်ႈၶၢဝ်းဝႆႉၶႃႈ။ ၶႃႈၼေႃႈၼႃႇ မိူင်းမၢၼ်ႈၵေႃႈ ပေႃးဝႃႈၶတ်းသၽႃႇဝတြႃးၼႃႇ လႆႈပဵၼ်လူင်ပွင်ၸိုင်ႈ လႆႈဢႃႇၼႃႇၶိုၼ်ႈမႃး 70 ပီယဝ်ႉၼႆ ႁဝ်းၶႃႈၸမ်တင်ႈႁဵတ်းဢွင်ႇပွႆး လွင်ႈပွႆး 70 ပီ ဢၼ်ႁဝ်းၶႃႈႁႂ်ႈၶိုၼ်ႈယႂ်ႇမႂ်ႇသုင် ၸိူင်ႉမိူင်းၶႄႇပွင်ႇလႃႇ။ ဢၼ်ၼၼ်ႉၵေႃႈ ပိူဝ်ႈဝႃႈႁဝ်းၶႃႈ ဢမ်ႇဢဝ်သၽႃႇဝတြႃး ႁႂ်ႈလႆႈဢုပ်ႉပိူင်ႇၽွင်းငမ်းၵၼ်၊ ႁဝ်းၶႃႈဢမ်ႇဢဝ် မႃႇၼ တေႃးသ ႁၼ် ၶႂ်ႈဢူမ်ဢိုၼ်ၵၼ် ၶႂ်ႈပေႉၵိၼ်ၵၼ်ႁႄလႄႈ ဢုပ်ႉပိူင်ႇၽွင်းငမ်းမႃးၼႆႉ ဢၼ်ၼႆႉႁဝ်းၶႃႈတူၵ်းသုမ်းမႃး ႁဝ်းၶႃႈၵွတ်ႇၽၢၼ်မႃး။ ၶေႃႈလိုၼ်းသုတ်းၵေႃႈ ၶႂ်ႈတိုၵ်းသူၼ်းၵူၼ်းမိူင်းႁဝ်း ႁႂ်ႈၶတ်းၸႂ်ၵၼ် ၵူႈၵေႃႉ ၸဵမ်ယိင်းၸဵမ်ၸၢႆး မုၼ်ၸဝ်ႈၼၢႆးၶၢဝ် ပုၼ်ႈတႃႇၶဝ်ႈပွႆးတိုၵ်း ပုၼ်ႈတႃႇၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း။ ႁဝ်းၶႃႈႁဵတ်းပုၼ်ႈတႃႇၸိူဝ်ႉၶိူဝ်းႁဝ်းၼႆႉ ႁဵတ်းလႆႈလဵၵ်ႉလဵၵ်ႉၼွႆႉၼွႆႉၵေႃႈ မၼ်းပဵၼ်လိူင်ႈယႂ်ႇ ပုၼ်ႈတႃႇၸိူဝ်ႉၶိူဝ်းႁဝ်းယူႇ။ ပေႃးႁဝ်းၶႃႈ သမ်ႉႁဵတ်းၵၢၼ်သုၼ်ႇတူဝ်ႁဝ်း ႁဝ်းဝႆႉလမ်ႇလွင်ႈ လိူင်ႈယႂ်ႇပဵၼ်သုၼ်ႇတူဝ်ႁဝ်း ၼႆသေတႃႉၵေႃႈ မၼ်းပဵၼ်လိူင်ႈလဵၵ်ႉ ပုၼ်ႈတႃႇၸိူဝ်ႉၶိူဝ်းႁဝ်း။ ၵွပ်ႈၼႆလႄႈ ၼင်ႇဝႃႈ လိူင်ႈယႂ်ႇပုၼ်ႈတႃႇၸိူဝ်ႉၶိူဝ်းႁဝ်းၶႃႈၼၼ်ႉ ႁဝ်းၶႃႈလႆႈႁဵတ်းဢီႈသင်ၽွင်ႈ ႁဝ်းၶႃႈလူဝ်ႇလႆႈ ႁူႉတူဝ်ၽႂ်တူဝ်မၼ်းႁေလႄႈ ႁဵတ်းပုၼ်ႈတႃႇၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ၼႆ ၶႃႈႁဝ်းၶႂ်ႈတိုၵ်းသူၼ်းမၼ်း မိူဝ်ႈၼႆႉမီးမွၵ်ႈၼႆႉၶႃႈ။ မႂ်ႇသုင်ၶႃႈ။ ပီႈၼွင်ႉႁဝ်းၶႃႈထၢမ် ၶႂ်ႈထၢမ်ၼႆၵေႃႈ တေၸၢင်ႈမီးၼႃႇ။ ၵီႈပီႇသေမိၼ်မိူဝ်းလႃႈ ၸိူဝ်ႉၶိူဝ်းမႂ်း ၶဝ်ပႂ်ႉထႃႈယူႇ။ မႂ်းမိူဝ်းမီးယူႇတီႈလႂ် ပီႈဢွၵ်ႇၼွင်ႉမႂ်း မုင်ႈမွင်းမႂ်း ပေႃးႁိုင်ၼၢၼ်းၼႃႇယဝ်ႉ။ တေႃႈလဵဝ် ထိုင်ၶၢဝ်းပိၵ်ႇဢွၼ်ႇမႂ်း ၶႅင်ႁႅင်းဢိူၺ်း မႂ်းထုၵ်ႇလိၼ်ပွၵ်ႈမႃး ႁႃလဵင်ႉၶိုၼ်းပေႃႈမႄႈမႂ်းယဝ်ႉ။ ၵီႈပီႇမိၼ်ပၢႆႈမိူဝ်းပႅတ်ႈ မႂ်းမိူဝ်းသဝ်းႁူမ်ႈငဝ်းတီႈလႂ် မႂ်းမိူဝ်းသိူဝ်းယူႇတီႈလႂ် ပီႈ တူၵ်းၵိၼ်းၽၢၼ် ပေႃးႁိုင်ႁိူဝ်ႈၼႃႇယဝ်ႉ။ မိူဝ်ႈလဵဝ် တိုၼ်းၶၢဝ်းတႃႇၸွႆႈပိူင် သၢႆလႅင်းသႂ် ယၢမ်းတိုၼ်းပွၵ်ႈမႃး ၶၼ်ႁွင်ႉပူၵ်းမိူဝ်းႁူမ်ႈမိူင်းသႂ်။ မႂ်းလိုမ်းၵႂႃႇပႅတ်ႈႁဝ်းယဝ်ႉႁိုဝ်။ မႂ်းဢမ်ႇတွင်းၵိုမ်း မႂ်းလိုမ်းၵႂႃႇ ၵႂၢမ်းသင်ႇသွၼ် ၽူႈမွၼ်ႁဝ်းၼၼ်ႉယဝ်ႉႁိုဝ်။ မႂ်းဢဵၼ်းၸိူင်ႉႁိုဝ် မႂ်းဢၢၼ်းၸိူင်ႉႁိုဝ် မႂ်းၽယၢၼ်ပႅတ်ႈႁဝ်းသေတွၼ်ႈၵႂႃႇ ဝၢႆးပွၵ်ႈသွၵ်ႈတူၺ်းၶိုၼ်းလႄႈ ၼူၵ်ႉႁၢင်ႈလီပီႈၶႄႇ။ မႂ်းယႃႇပေလိုမ်းတီႈၵိူတ်ႇပဵၼ်မႂ်း ၶိုၼ်ႈလုၵ်ႈၼႂ်းၼႃး။ သေမိၼ်မိူဝ်းလႃႈ ဢူၺ်းၵေႃႉမႂ်း ၶဝ်ႁွင်ႉသွၵ်ႈႁႃ မႂ်းမိူဝ်းမူၵ်းယူႇတီႈလႂ်။ ယၢမ်းတိၵ်းမီးႁႅင်း ၸိုင်မႂ်းလိုမ်းပႅတ်ႈၵႃႈၼၼ်ႉယဝ်ႉလူး။ တေႃႈလဵဝ် ထိုင်ၶၢဝ်းတႃႇတွပ်ႇတႅၼ်း ၶုင်ငဝ်း ယၢမ်းတိုၼ်းၸွႆႈႁႅင်း ၶုၼ်ၸိူဝ်ႉၶိူဝ်းပေႃႈမႄႈမႂ်းယဝ်ႉ။ မႂ်းလိုမ်းၵႂႃႇပႅတ်ႈႁဝ်းယဝ်ႉႁိုဝ်။ မႂ်းဢမ်ႇတွင်းၵိုမ်း မႂ်းလိုမ်းၵႂႃႇ ၵႂၢမ်းသင်ႇသွၼ် ၽူႈမွၼ်ႁဝ်းၼၼ်ႉယဝ်ႉႁိုဝ်။ မႂ်းဢဵၼ်းၸိူင်ႉႁိုဝ် မႂ်းဢၢၼ်းၸိူင်ႉႁိုဝ် မႂ်းၽယၢၼ်ပႅတ်ႈႁဝ်းသေ ၸွမ်းၵႂႃႇႁူမ်ႈငဝ်းၶိုၼ်း ဝၢႆးပွၵ်ႈသွၵ်ႈတူၺ်းၶိုၼ်းလႄႈ ၼူၵ်ႉႁၢင်ႈလီပီႈၶႄႇ။ မႂ်းယႃႇပေလိုမ်းတီႈၵိူတ်ႇပဵၼ်မႂ်း ထိူၼ်ႇလူင်လုၵ်ႈၼႂ်းၼႃး။ ဢူဝ်ႇၶေႇ ၵမ်းၼႆႉ တေလၢတ်ႈၼႄ ၶွမ်ႇမႅၼ်ႉ တီႈဢၼ်ပီႈၼွင်ႉႁဝ်းၶဝ် ထၢမ်မႃးၵေႃႈ မီးၼမ်ၼေႃႈ။ တေတွပ်ႇပၼ် တီႈသမ်ၶၼ်ႇသမ်ၶၼ်ႇၽွင်ႈၶႃႈၼႃႈ။ ဢၼ်သူၸဝ်ႈတႅမ်ႈမႃးၸိူဝ်းၼႆႉ ပၼ်တၢင်းႁၼ်မႃးၸိူဝ်းၼႆႉၵေႃႈ ပဵၼ်ဢၼ်ၶႅမ်ႉလႅပ်ႈဢေႃႈၶႃႈၼေႃႈ၊ ဢၼ်ႁူႉတီႈၽႂ်တၼ်းမၼ်း။ မႂ်ႇသုင်ၶႃႈ ၸဝ်ႈပေႃႈလူင်ႁဝ်းၶႃႈ၊ ယူႇတီႈၶႃႈႁဝ်းပဵၼ်တႆးယၢၼ်မိူင်း ယူႇသဝ်းတီႈဝဵင်းမိူင်းၵွၵ်ႇ ၸိုင်ႈထႆးသေယဝ်ႉ ၶႂ်ႈယွၼ်းထၢမ်ၸဝ်ႈပေႃႈလူင်ႁဝ်းဢိတ်းၼိုင်ႈၶႃႈ။ ဢၼ်သိုၵ်းမၢၼ်ႈၶဝ် ဢဝ်ႁႅင်းသိုၵ်းတင်းၼမ်တင်းလၢႆသေ ၶဝ်ႈထႅမ်ႁႅင်းသိုၵ်းတီႈၼႂ်းမိူင်းတႆး ၵူႈတီႈတင်းၼမ်တင်းလၢႆၼႆႉ ၸွင်ႇၸဝ်ႈႁူဝ်ပေႃႈလူင်ႁဝ်း တေမီးၽႅၼ်ၵၢၼ်ႁႂ်ႈသိုၵ်းမၢၼ်ႈ ဢွၵ်ႇၵႂႃႇၼႂ်းၼႃႈတီႈသိုၵ်းတႆးႁဝ်းၶႃႈႁႃႉ။ လွင်ႈၼႆႉ ၸွင်ႇၸဝ်ႈႁဝ်းတေတၢင်ႇထိုင် တီႈၼႂ်းပၢင်ၵုမ် တီႈဢၼ်ၸဝ်ႈႁူဝ်ပေႃႈလူင် တေဢွၵ်ႇၶၢဝ်းတၢင်းၵႂႃႇ ဢုပ်ႇၸွမ်းလူင်ပွင်ၸိုင်ႈမၢၼ်ႈၶဝ်ယူႇၶႃႈႁႃႉ ၸဝ်ႈႁဝ်းၶႃႈ၊ မႂ်ႇသုင်ၶႃႈ။ ဢၼ်ၼႆႉၼႆႉ မိူဝ်ႈၵႆႈၶႃႈၵေႃႈ သၢင်ႈလၢင်ႉလႄႈၼႃႇ၊ ႁဝ်းၶႃႈတေလႆႈမႄး ဢၼ် NCA ဢၼ်ႁဝ်းဢုပ်ႇၵၢၼ်မိူင်းၵၼ်ၼႆႉ လူဝ်ႇလႆႈမႄးၵၢၼ်ၽွင်းငမ်းဝၢၼ်ႈမိူင်း ႁႂ်ႈပဵၼ်မႃး ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉ မၼ်းပႃးၼႂ်းတွၼ်ႈ ဢၼ်သူၸဝ်ႈထၢမ်မႃးၼႆႉ မၼ်းပႃးၼႂ်းတွၼ်ႈၵၢၼ်မိူင်း ဢၼ်ႁဝ်းၶႃႈတေဢုပ်ႇၵၼ်တင်းမူတ်းၶႃႈၼႃႇ။ ၶၼ်ႈတွၼ်ႈမၼ်း တွၼ်ႈတပ်ႉသိုၵ်းၼႆႉ တွၼ်ႈႁူမ်ႇလူမ်ႈၼႆႉ မၼ်းမီးၶႃႈ။ လွင်ႈႁူမ်ႇလူမ်ႈၼႆႉ ႁူမ်ႇလူမ်ႈမၼ်းဝႃႈၼႆႉ ႁူမ်ႇလူမ်ႈၸိုင်ႈမိူင်းဢၼ်ဝႃႈၼႆႉ မၼ်းၸႂ်ႈဝႃႈတပ်ႉသိုၵ်းဝႆႉ။ ႁူမ်ႇလူမ်ႈႁႂ်ႈမၼ်းပေႃးၵတ်းယဵၼ်ၼၼ်ႉ တင်ႈတႄႇဢဝ်ၵၢၼ်မိူင်း ၵၢၼ်သိုၵ်း ၵၢၼ်တူင်ႇဝူင်းၵူၼ်း ၵၢၼ်မီႇတီႇယႃႇ ၵၢၼ်ပၢႆးမၢၵ်ႈမီး ၸိူဝ်းၼႆႉ မၼ်းလူဝ်ႇလႆႈဢုပ်ႇဢူဝ်းၵၼ်ၵတ်းယဵၼ်။ ဢၼ်ၼၼ်ႉ မၼ်းၸင်ႇဝႃႈပဵၼ်လွင်ႈႁူမ်ႇလူမ်ႈမၼ်ႈၵိုမ်းဝၢၼ်ႈမိူင်း။ တပ်ႉသိုၵ်းၼႆႉ လူဝ်ႇလႆႈပဵၼ်တပ်ႉသိုၵ်းၾႅတ်ႇတရႄႇ။ မိူဝ်ႈၵႆႈၵဝ်ၶႃႈၵေႃႈလၢတ်ႈဝႃႈ ႁဝ်းလူဝ်ႇလႆႈၸႅၵ်ႇၽႄပၼ်ၵၼ်ၸိူင်ႉႁိုဝ် ဢႃႇၼႃႇ။ တပ်ႉသိုၵ်းဢၼ်မီးယူႇတင်းသဵင်ႈတင်းလၢႆၼႆႉ ပေႃးဢဝ်ၶဝ်ဝႃႈတႄႉ DDR ၼႆႉ မၼ်းလူဝ်ႇလႆႈဝၢင်းၶိူင်ႈမႅတ်ႉလႄႈ။ ဢၼ်ၼႆႉပဵၼ် ပေႃးဢဝ်ၼႂ်းၵႂၢမ်းမၢႆ တီႈႁဝ်းတႅမ်ႈၼႂ်း NCA ၼၼ်ႉၼႆႉ SRDDR ၼႆႉ ႁဝ်းၶႃႈ မၼ်းပဵၼ်ၵေႃႉလၢတ်ႈထႅဝ်။ SR ဝႃႈၼႆႉ တႃႇတေပူၵ်းပွင် ႁႂ်ႈလွင်ႈငမ်းယဵၼ်ဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင် ဝႆႉဝၢင်းၸႂ်ၵၼ်ဢဝ်ၵွၼ်ႇ ၸင်ႇၵွႆႈၶိုၼ်းမႃးႁူမ်ႈႁွမ်း လွင်ႈႁူမ်ႇလူမ်ႈၼႆႉ မၢၼ်ႈၶဝ်တႅမ်ႈဝႆႉ ပဵၼ်လီပွင်းသီႇယေး တီႈပွၵ်ႈမၼ်း ႁဝ်းၶႃႈတေႁူမ်ႈႁွမ်းၵၼ် ႁဝ်းၶႃႈတေမႅင်ႇဢႃႇၼႃႇၵၼ်ၸိူင်ႉႁိုဝ်၊ တပ်ႉၾႅတ်ႇတရႄႇ တပ်ႉသုၼ်ၵၢင်ၼႆႉ ႁဝ်းၶႃႈတေဝႆႉၵႃႈႁိုဝ်၊ တပ်ႉၸႄႈမိူင်းတေဝႆႉႁႃႉ ဝႆႉ တေဝႆႉၸိူင်ႉႁိုဝ်၊ ၸႃႉၵႃႈၸိူင်ႉၼၼ် ယေးဢၼ်ဝႃႈၼၼ်ႉၵေႃႈ တေဝႆႉၸိူင်ႉႁိုဝ်။ ဢၼ်ၼႆႉ မၼ်းပႃးၼႂ်းတွၼ်ႈၼႂ်းဢုပ်ႇၵၢၼ်မိူင်းတင်းမူတ်းၶႃႈၼႃႇ။ သွင် မႂ်ႇသုင်ၶႃႈ လွင်ႈပၵ်းပိူင် 2008 ၼၼ်ႉ ၸွင်ႇမၢၼ်ႈၶဝ်တေပၼ် ႁႂ်ႈၵူႈၸၢဝ်းၶိူဝ်း မႄးလႆႈ ၼႂ်းပၢင်ၵုမ် ပၢင်လူင် 121 ၼၼ်ႉယူႇၶႃႈ။ ၸဝ်ႈႁဝ်းၶႃႈ NCA ၼၼ်ႉ ၸွင်ႇသမ်ႉမီးလွင်ႈလီတိူဝ်းတွၼ်းမႃး ၼိူဝ်ၵဝ်ႇယူႇ ၼိူဝ်ၵဝ်ႇယူႇႁိုဝ် မိူၼ်ၵဝ်ႇယူႇႁိုဝ်။ လွင်ႈသိုၵ်းမၢၼ်ႈ ထႅမ်ႁႅင်းသိုၵ်းၶဝ်ႈၸူးၵူႈၽၢႆႇၽၢႆႇ ၼႂ်းပွတ်းႁွင်ႇၼၼ်ႉ တေလႆႈၽင်ႉၵၼ်ၸိူင်ႉႁိုဝ်ၶႃႈ။ မိူဝ်ႈၵႆႈ 2008 ၵဝ်ၶႃႈၵေႃႈ လႆႈလၢတ်ႈၵႂႃႇဝႃႈ 2008 ၼႆႉ ပေႃးတေမႄးၼႂ်းလုတ်ႉတေႃႇၼႆႉ ၸိူင်ႉႁိုဝ်ၵေႃႈ မၼ်းဢမ်ႇလႆႈလႃႈ။ ၵွပ်ႈပိူဝ်ႈသင်ၼႆ ၼႂ်းလုတ်ႉတေႃႇၼႆႉ တင်းသၢမ်သၽႃးၼႆႉ တင်းသၢမ်တီႈၼႆႉ မၼ်းမီး သၽႃးၵူၼ်းမိူင်းဝႃႈ သၽႃးၸိူဝ်ႉၸၢတ်ႈဝႃႈ ၸႃႉၵႃႈၸိူဝ်းၼၼ်ႉၼႆႉ မၼ်းမီးယူႇ 664 တီႈၼင်ႈ။ ၼႂ်း 664 တီႈၼင်ႈၼႆႉ ပႃႇတီႇတႆးႁဝ်း သမ်ႉမီးသွင်ပႃႇတီႇႁေ ပႃႇတီႇၸၢဝ်းၶိူဝ်းၼႂ်းမိူင်းတႆးၵေႃႈ သမ်ႉမီးၼမ်ႁေ ၶဝ်ၵေႃႈ သမ်ႉလၢတ်ႈတႃႇၶိူဝ်းၶဝ်ႁေၼႆ သမ်ႉၽွမ်ႉၵၼ်ၸွမ်းတင်းသဵင်ႈ။ တႃႇတေမႄးၼၼ်ႉ မၼ်းဢမ်ႇၸႂ်ႈငၢႆႈၶႃႈလႃႈ။ ၶႃႈၼႃႈ တေႃႇဢွင်ႇသၢၼ်းသူႉၵျီႇ လႆႈပဵၼ်ပႃႇတီႇလဵဝ်ႁေ တင်ႈလူင်ပွင်ၸိုင်ႈ မၼ်းၼၢင်းၶႂ်ႈမႄးၵမ်းၼႆႉ ဢၼ်မၼ်းၼၢင်းၶႂ်ႈမႄးၵေႃႈ တေဢမ်ႇမႄးလႆႈၼၼ်ႉၼႃႇ ၼႃႇ မၼ်းယၢပ်ႇမွၵ်ႈၵႃႈႁိုဝ်ၼႆ။ ၵွပ်ႈၼႆၼၼ်ႉလႄႈ ၼင်ႇဝႃႈ ပေႃးတေမႄးၼႂ်းလုတ်ႉတေႃႇၼႆႉ ၸိူင်ႉႁိုဝ်ၵေႃႈ ဢမ်ႇမီးတၢင်းတႃႇတေလႆႈ။ တပ်ႉၶဝ်ၼၼ်ႉ ၶဝ်ဢမ်ႇလႆႈႁဵတ်းဢီႈသင်ၼႆၼႃႇ ၶဝ်ပေႃးမီးၵႂႃႇ 106 တီႈၼင်ႈ သမ်ႉမႃးထႅင်ႈ ပႃႇတီႇသၢင်ႇသီႈထႅင်ႈႁေၵွၼ်ႇ မႃးႁူမ်ႈၵၼ်ထႅင်ႈ တင်းတပ်ႉမတေႃႇထႅင်ႈ သမ်ႉမႃးထႅင်ႈ ၵျူဝ်ႇတိၼ်ႇမႄး ဢၼ်ဝႃႈၼၼ်ႉၵေႃႈ ၵျူဝ်ႇတိၼ်ႇမႄး ဢၼ်ဝႃႈၼၼ်ႉ လပ်ႉၵၼ်မႃးဢဝ်တႃႇသေႇၼႃႇ ဢၼ်ၼၼ်ႉၵေႃႈ သမ်ႉမီးထႅင်ႈ မီးၽႂ်ႁူႉၶႃႈ ၵျူဝ်ႇတိၼ်ႇမႄးၼႆႉ မၼ်းၸၢင်ႈမႄးၶႃႈလႃႈ ၶႃႈၼႃႇ မၼ်းၸၢင်ႈမႄးၶႃႈၼႃႇ လုတ်ႉတေႃႇၼႃႇ ႁိုဝ်ၵေႃႈ မၼ်းၸၢင်ႈမႄး ၵေႃႈမၼ်းၸၢင်ႈမႄးၼႃႇ လုတ်ႉတေႃႇၼၼ်ႉၼႃႇ ႁဝ်းၶႃႈႁၼ်ၼၼ်ႉၼၼ်ႉလႄႈ မိူဝ်ႈၵႆႈၵဝ်ၶႃႈဝႃႈ ႁဝ်းၶႃႈဢုပ်ႇၵၢၼ်မိူင်းၵၼ်ၼႃႇ တၢင်းၼွၵ်ႈလုတ်ႉတေႃႇ ၼွၵ်ႈလုတ်ႉတေႃႇယဝ်ႉၼႆႉ ဢဝ်သူင်ႇၵၼ်ၼႂ်း ၶဝ်ႈၼႂ်းလုတ်ႉတေႃႇ ပေႃးသူင်ႇၶဝ်ႈၼႂ်းလုတ်ႉတေႃႇၵႂႃႇ လုတ်ႉတေႃႇမၵ်းမၼ်ႈၼၼ်ႉၼႆႉ ပဵၼ်ၵူတ်ႇမၢႆၵႂႃႇ ဢဝ်ၵၼ်ၼၼ်ႉ ၵမ်းလိုၼ်းသုတ်းမႃး ပေႃးၶၵ်ႉတွၼ်ႈ NCA ယဝ်ႉၼႆႉ ႁဝ်းၶႃႈလူဝ်ႇဢုပ်ႇ လွင်ႈမႄး ဢုပတေႇ ဢၼ်ႁဝ်းၶႃႈတူၵ်းလူင်းၵၼ်ဝႆႉၼႆႉ ႁဝ်းၶႃႈတေလႆႈမႄးတႅမ်ႈမၼ်းၸိူင်ႉႁိုဝ်ၼႆႉ တေလႆႈမႄးဢုပ်ႇၵၼ်ထႅင်ႈၵမ်းၶႃႈ 2008 ၼႆႉ။ မိူဝ်ႈၵႆႈၵဝ်ၶႃႈဝႃႈၵႂႃႇလႄႈ တပ်ႉမတေႃႇၶဝ်ၵေႃႈလီ ၸဝ်ႈမီးဢႃႇၼႃႇၶဝ် တင်းသဵင်ႈၸိူဝ်းၼႆႉ ပေႃးၶဝ်ၸဝ်ႈမီးၸႂ်မႅတ်ႉတႃႇတြႃး ၸႂ်ၽႃႇၵၢင်ဝၢင်းၶိုင်ႈ ၶႂ်ႈႁႂ်ႈဝၢၼ်ႈမိူင်းႁူမ်ႈတုမ်ၼႆႉ ၶိုၼ်ႈယႂ်ႇမႂ်ႇသုင်ၼၼ်ႉ တိုၼ်းတေလႆႈမႄးၶႃႈ။ 2008 ၼႆႉ မၢႆမီႈဢၼ်ၼႆႉ မၼ်းတူၵ်းလိုၼ်းၼႆဢႃႈ၊ မၼ်းမႅၼ်ႈၼင်ႇငဝ်းလၢႆးဝၼ်းမိူဝ်ႈၼႆႉ။ ၼႆႉ ၵူၼ်းမိူင်းၶဝ် တူင်ႇဝူင်းၵူၼ်းၶဝ်ၵေႃႈ တူဝ်လဵပ်ႈႁဵၼ်းၶႃႈ 2008 ၼႆႉ။ မၢင်ၵေႃႉၼႆႉ ဢမ်ႇႁၼ်လီ 2008 ၼႆႉ တမ်းႁူႉလွင်ႈ 2008 ၶႃႈ။ ဢၼ်လီမီးၵႃႈလႂ် ဢၼ်ဢမ်ႇလီမီးၵႃႈလႂ် ႁဝ်းၶႃႈသမ်ႉဢမ်ႇဢၢၼ်ႇ ႁဝ်းၶႃႈသမ်ႉဢမ်ႇႁူႉ ႁဝ်းသမ်ႉဝႃႈ သမ်ႉဝႃႈဢမ်ႇလီၼႆၼႆႉ ဢၼ်ၼၼ်ႉၵေႃႈ ဢမ်ႇပႆႇထုၵ်ႇၼၼ်ႉၵေႃႈ ႁဝ်းၵေႃႈဢၢၼ်ႇတူၺ်းလီလီၵွၼ်ႇၼႃႇ ဢၢၼ်ႇတူၺ်းႁႂ်ႈမၼ်း ႁႂ်ႈႁူႉတဵမ်ပွင်ႇလီလီၵွၼ်ႇ။ ဢၼ်လႂ်လီ ဢၼ်လႂ်ဢမ်ႇလီၼႆ ၶိတ်ႇဝႆႉၶႃႈ။ ဢၼ်ၼၼ်ႉ ဢၼ်လီမၼ်းၼႆႉၵေႃႈ ၶိတ်ႇဝႆႉပဵၼ်သီၶဵဝ်ဝႆႉၼႃႇ။ ဢၼ်လီမၼ်းၵေႃႈ ၶိတ်ႇဝႆႉပဵၼ်သီလႅင်ႁႂ်ႈၼႃႇ။ ဢၼ်ႁဝ်း လူဝ်ႇလႆႈမူၼ်ႉမႄး ဢၼ်ၼႆႉ လူဝ်ႇလႆႈမႄးၼမ်ႉၵႂၢမ်းမၼ်းၼႃႇ ႁဝ်းၶႃႈၶိတ်ႇပဵၼ်သီလိူင်ဝႆႉႁႂ်ႈလႄႈ ႁဝ်းၶႃႈလူဝ်ႇလႆႈဢွၼ်ၵၼ်ထတ်းၶႃႈ 2008 ႁႂ်ႈႁူႉတူၺ်းတီႈပွင်ႇမၼ်းလီလီၼႃႇ။ တႅၼ်းၽွင်းႁဝ်းၶႃႈၵေႃႈ ၶႃႈမႃးထွမ်ႇတူၺ်းသဵင် တႅၼ်းၽွင်းၼႂ်းမိူင်းတႆးႁဝ်းၼႆႉၵေႃႈ ၵေႃႈ ၵေႃႉလႂ်ၵေႃႈ ၶႂ်ႈမႄးၶွင်မၼ်းပႅၼ်ၶဝ်ၶႃႈၼႃႇ။ ၽွင်းတႅၼ်းႁဝ်းၶႃႈၼႆႉၵေႃႈ ၶဝ်ၸဝ်ႈၵေႃႈ ၶတ်းၸႂ် ၼင်ႇႁိုဝ်တေမႄးလႆႈ။ ၶဝ်ယုမ်ႇယမ်မႃး ၼႂ်းပၢင်ၵုမ်ၵၢၼ်မိူင်း UPDJC ၼႆႉၵေႃႈ မၼ်းပႃးၶဝ် ပႃးတင်းပႃႇတီႇၵၢၼ်မိူင်းၶဝ်ၶႃႈၼႃႇ။ ယုမ်ႇယမ်မႃး ၶဝ်ၸဝ်ႈၵေႃႈ တေဢုပ်ႇႁႂ်ႈသၼိူဝ်ၵႂႃႇ ႁႂ်ႈမႄးႁႂ်ႈလႆႈ။ ပေႃးမႄးလႆႈ 2008 ၼႆႉ ႁဝ်းၶႃႈလူဝ်ႇလႆႈပဵၼ်ပွႆးတိုၵ်းၵၼ်ၶိုၼ်းဝႆႉ။ ၶေႃႈသၢမ် ၶႂ်ႈယွၼ်းထၢမ်ၸဝ်ႈႁဝ်းၶႃႈ သိုၵ်းတႆးႁဝ်း ၸွင်ႇမီးသုၼ်ႇတွတ်ႈၶႅပ်းၵၢင်ၸႂ်ယူႇၶႃႈ။ မိူဝ်ႈၵႆႈၵဝ်ၶႃႈဝႃႈ ႁဝ်းၶႃႈပႆႇမီးသုၼ်ႇၸွမ်း 2008၊ ႁဝ်းၶႃႈၵေႃႈ ဢမ်ႇၵမ်ႉထႅမ် 2008 ၼႃႇဝႃႈ ႁဝ်းၶႃႈၵေႃႈ တေဢမ်ႇတွတ်ႈမႄး တီႈ 2008။ တွတ်ႈၵေႃႈ မၼ်းထူဝ်းသင်ၶႃႈလူး။ ၼိူဝ်လၢႆးလုၵ်ႉၽိုၼ်ႉႁဝ်းၶႃႈ ၸုမ်းယိပ်းၵွင်ႈၵၢင်ႇႁဝ်းၶႃႈၼႆႉ ပုၼ်ႈၽွၼ်းႁဝ်းၶႃႈၼႆႉ မီးဝႆႉသီႇဢၼ် လၵ်းလၵ်းမၼ်း။ ၼိုင်ႈၼႆႉ ပုၼ်ႈတႃႇမႄးၵၢၼ်ၽွင်းငမ်းဝၢၼ်ႈမိူင်း ႁႂ်ႈပဵၼ်မႃး ၾႅတ်ႇတရႄႇ တီႇမူဝ်ႇၶရေႇသီႇ ႁႂ်ႈလႆႈသုၼ်ႇတႅပ်းတတ်းႁင်းၶေႃ။ ဢၼ်ၼႆႉပဵၼ်ဢၼ်ၼိုင်ႈ။ သွင်မႃးၼႆႉ တႃႇတေမႄး 2008 ႁႂ်ႈလႆႈ၊ 2008 ၼႆႉ ႁႂ်ႈမႄး ႁႂ်ႈၵိုင်ႇလႅပ်ႈၵၼ်တင်းၵူၼ်းမိူင်း၊ ႁႂ်ႈၵိုင်ႇလႅပ်ႈၵၼ်တင်းဝၢၼ်ႈမိူင်း၊ ႁႂ်ႈပဵၼ်ၵၢင်ၸႂ်ၵူၼ်းမိူင်း၊ ႁႂ်ႈၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်း မီးသုၼ်ႇႁူမ်ႈမႄးမၼ်း။ ၼၼ်ႉပဵၼ်ၼႃႈတီႈၸုမ်းယိပ်းၵွင်ႈၵၢင်ႇႁဝ်းၶႃႈ။ သွင် ႁႂ်ႈလူဝ်ႇမႄး 2008။ သၢမ်မႃးၼႆႉ တႃႇတေလႆႈဢႃႇၼႃႇ ပူၵ်းပွင်ၸႄႈမိူင်းႁဝ်းၶႃႈ၊ သုၼ်ႇတႅပ်းတတ်းႁင်းၶေႃ ႁႂ်ႈလႆႈမႃး။ ပေႃးႁဝ်းၶႃႈလႆႈမႃး သုၼ်ႇတႅပ်းတတ်းႁင်းၶေႃ ႁဝ်းလႆႈ ႁူဝ်ပဝ်ႈၸႄႈမိူင်းၵေႃႈ ၵူၼ်းမိူင်းႁဝ်းလႆႈလိူၵ်ႈတင်ႈၶိုၼ်ႈႁင်းၵူၺ်း။ ပၵ်းပိူင်မၢႆမီႈၸႄႈမိူင်းႁဝ်းၵေႃႈ ႁဝ်းၶႃႈမီး၊ ဢုပတေႇၸႄႈမိူင်းႁဝ်းၶႃႈမီးမႃးႁင်းၵူၺ်း။ ယႄးၸႄႈမိူင်းႁဝ်းၶႃႈ လူဝ်ႇမီးႁင်းၵူၺ်း။ ဢၼ်ၼႆႉ ပဵၼ်ၼႃႈတီႈႁဝ်းၶႃႈ။ သၢမ် သီႇမႃးၼႆႉ ႁဝ်းၶႃႈတေလႆႈမႄးတပ်ႉ တပ်ႉမတေႃႇဝႃႈ တပ်ႉၸၢဝ်းၶိူဝ်းဝႃႈ ဢၼ်ၸိုဝ်ႈတပ်ႉၽႂ်တပ်ႉမၼ်းၼေႃႈ တင်းသဵင်ႈၸိူဝ်းၼႆႉ ႁဝ်းၶႃႈလႆႈမူၼ်ႉမႄးမူတ်းၶႃႈ။ ၵမ်းလိုၼ်းမႃး တေလႆႈမီးတပ်ႉမိူင်းႁူမ်ႈတုမ် ၾႅတ်ႇတရႄႇ တေလႆႈမီးဢၼ်ၼၼ်ႉလဵဝ်ဢႃႈ။ ၸိုဝ်ႈဝႃႈၶွင် SSA ဝႃႈ ၸုမ်းၼႆႉ ၸုမ်းၼႆႉ ဢၼ်မၼ်းၼၼ်ႉ တေမီးၸိုဝ်ႈပႃႇတီႇၵူၺ်း တေမီးၼမ်ၼႃႇ ၸိုဝ်ႈတပ်ႉၼၼ်ႉ တေမီးဢၼ်လဵဝ်ဢႃႈ။ ဢၼ်ၼၼ်ႉပဵၼ်ၼႃႈတီႈႁဝ်းၶႃႈ။ ပေႃးႁဝ်းၶႃႈႁဵတ်းလႆႈသီႇဢၼ်ၼႆႉ ပေႃးၼႆ ပေႃးထိုင်ဝႃႈ မၢႆမီႈဢုပတေႇၵေႃႈမႄးယဝ်ႉၼႆၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ တေယဵၼ်းပဵၼ်ပႃႇတီႇၵၢၼ်မိူင်းၵွၼ်ႇၼႆႉ။ ပေႃးဢမ်ႇၼၼ် ႁဝ်းဢမ်ႇတင်ႈပႃႇတီႇၵၢၼ်မိူင်း ပုၼ်ႈၽွၼ်းႁဝ်းယဝ်ႉ။ ၸိူဝ်းဢၼ်ၶႂ်ႈႁဵတ်းသိုၵ်းၼႆႉၵေႃႈႁဵတ်း၊ ၸိူဝ်းဢၼ်ၶႂ်ႈႁဵတ်းယႄးၵေႃႈႁဵတ်း၊ ၸိူဝ်းဢၼ်ၶႂ်ႈၶဝ်ႈပႃႇတီႇၵေႃႈၶဝ်ႈ၊ ၸိူဝ်းဢၼ်ၶႂ်ႈလိုဝ်ႈၵေႃႈလိုဝ်ႈ။ မၼ်းတေပဵၼ်မႃးၸိူင်ႉၼႆ။ မိူဝ်ႈၼၼ်ႉမႃးတႄႉ မီးသိတ်ႉတွတ်ႈၶႅပ်းၵၢင်ၸႂ်ၶႃႈ။ မီးသိတ်ႉတွတ်ႈၶႅပ်းၵၢင်ၸႂ် ပေႃးထိုင်ၶိင်ႇၼၼ်ႉမႃး ၵွႆးတေႃႈလဵဝ်ၼႆႉ တွတ်ႈၵေႃႈဢမ်ႇထူဝ်းႁင်းၶႃႈ တေႃႈလဵဝ်။ ၼႃႇဝႃႈ ႁဝ်းၶႃႈ ၼႂ်းမုၵ်ႉၸုမ်းႁဝ်းၶႃႈၼႆႉ ႁဝ်းၶႃႈတေဢမ်ႇတွတ်ႈ။ သီႇ မႂ်ႇသုင်ၶႃႈ ၸဝ်ႈပေႃႈလူင်ႁဝ်းၶႃႈ။ ၶႃႈႁဝ်းၶႂ်ႈ ၸဝ်ႈႁူဝ်ပေႃႈလူင်ႁဝ်း ငူပ်ႉငီႉၸဝ်ႈၼႃႈတီႈထႆးၶဝ်သေ ၵဵပ်းဢဝ်ၵူၼ်းၼုမ်ႇတႆးႁဝ်း ၸိူဝ်းဢၼ်ပႆႇမီးဝႂ်ၽၢၼ်ႇသိုၵ်းၼၼ်ႉ မိူဝ်းႁပ်ႉၵၢၼ်ၸိူဝ်ႉၸၢတ်ႈဢေႃႈ။ ၸွင်ႇတေၸၢင်ႈပဵၼ်လႆႈၶႃႈ။ ဢသၢၵ်ႈ 18 တေႃႇထိုင် 40 ပီ လူဝ်ႇလႆႈမိူဝ်းႁပ်ႉၵၢၼ်ဢေႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ။ ပေႃးဝႃႈ ပီႈၼွင်ႉတႆးႁဝ်း ၶူႈပွင်ႇဝႃႈ ႁဝ်းလူဝ်ႇလႆႈႁပ်ႉထၢမ်းၵၢၼ်ၸိူဝ်ႉၸၢတ်ႈဢႃႈ မုၵ်ႉၸုမ်းႁဝ်းၶႃႈ ဝၢင်းဝႆႉၶႃႈၼႃႇ။ 5 ပီၶႃႈ 5 ပီ ပေႃးမီးပီႈၼွင်ႉသွင်ၵေႃႉၵေႃႈ ပုတ်ႈၵၼ်ႁဵတ်း။ ၶႂ်ႈႁူႉတူဝ်ၽႂ်တူဝ်မၼ်းၼႆ ပုတ်ႈၵၼ်ႁဵတ်း။ ပေႃးတႄႉတႄႉ မၼ်းလူဝ်ႇလႆႈလၢတ်ႈၸဝ်ႈၼႃႈတီႈထႆးၶဝ်လႄႈ ၺွပ်းၶိုၼ်ႈမိူဝ်းလႃႈ။ ပေႃးၸဝ်ႈၼႃႈတီႈထႆးၶဝ် ၺွပ်းၶိုၼ်ႈမိူဝ်းၼႆ မၼ်းလႆႈတူဝ်မိူဝ်းၵေႃႈ လႆႈၸႂ်မိူဝ်းၶႃႈၼေႃႈ။ ၵမ်းလိုၼ်းမႃးၵေႃႈ ပၢႆႈထႅင်ႈႁဵတ်း ၼႃႇ။ ၵူၺ်းၵႃႈ ပီႈၼွင်ႉတႆးႁဝ်း ဢၼ်ယူႇၼႂ်းမိူင်းထႆးၸိူဝ်းၼႆႉ ပေႃးဝႃႈမီးၼမ်ႉၸႂ်ႁၵ်ႉၸိူဝ်ႉၶိူဝ်းယူႇ၊ ပေႃးၶႂ်ႈပူၵ်းပွင်ဝၢၼ်ႈမိူင်းႁဝ်းယူႇၼႆ မီးပဵၼ်ပုၼ်ႈၽွၼ်းႁဝ်းဢႃႈၼႃႇ ႁူႉတူဝ်လႄႈ ၶိုၼ်ႈမိူဝ်းၶႃႈ၊ ၶိုၼ်ႈမိူဝ်းသွၼ်ၵၢၼ်တင်းၽႂ်မၼ်း ဢဝ်တင်းတူဝ်မိူဝ်း ဢဝ်တင်းၸႂ်မိူဝ်း။ ပိူဝ်ႈၸဝ်ႈၼႃႈတီႈထႆးၶဝ်ၺွပ်းၼႆၼႆႉ လႆႈတူဝ်မိူဝ်းလၢႆလၢႆ ၸႂ်မၼ်းတိုၵ်ႉမီးယူႇမိူင်းထႆး ၵမ်းၼိုင်ႈၵေႃႈ မိူဝ်း 5 ဝၼ်းၵေႃႈပၢႆႈ ဢမ်ႇၸႂ်ႈႁဝ်းၶႃႈလႆႈၺွပ်းၶင်ႁႂ်ႈလႆႈဝႆႉတႃႇသေႇ မၼ်းၸႂ်ႈႁဝ်းတေတူၺ်းၸွမ်း ဢူဝ်ႈ 24 ၸူဝ်ႈမူင်း မၼ်းၸႂ်ႈၶႃႈၼေႃႈ။ မၼ်းလူဝ်ႇမီးတၢင်းႁူႉ ၵူၼ်းႁဵတ်းၵၢၼ်ၸိူဝ်ႉၶိူဝ်းမၼ်း ႁႂ်ႈမီးၸေႇတၼႃႇ ႁႂ်ႈၶိုၼ်ႈမိူဝ်းႁင်းၵူၺ်းၼႆ။ ဢၼ်ၼႆႉ မၼ်းၸင်ႇၵွႆႈမၼ်ႈၵိုမ်း။ ဢေႃႈ ယိၼ်းၸူမ်းၶႃႈ ပေႃးဝႃႈသူၸဝ်ႈမီးၼမ်ႉၸႂ်ဝႃႈ ၶႂ်ႈတိုၵ်းသူၼ်းၵၼ်ႁႂ်ႈမိူဝ်း ၸဵမ်ယိင်းၸဵမ်ၸၢႆး မိူဝ်ႈလဵဝ်ၼႆႉ ၼၢင်းတပ်ႉၼၢင်းႁၢၼ်ၼႆႉ ႁဝ်းၶႃႈၵေႃႈလူဝ်ႇႁၢင်ႈႁႅၼ်းဢဝ် မိူဝ်ႈလဵဝ်ၼႆႉ ႁဝ်းၶႃႈလူဝ်ႇလႆႈမီးၶႃႈ။ ပေႃးပိူၼ်ႈၵေႃႈမီးၼႃႇ မိူင်းပိူၼ်ႈလွတ်ႈလႅဝ်း ပိူၼ်ႈၼၢင်းမူတ်းပူၵ်းတင်ႈတပ်ႉၼၢင်းႁၢၼ်ဢဝ်ၶႃႈၼေႃႈ။ ႁႃႈ မႂ်ႇသုင်ၶႃႈ ၸဝ်ႈပလူင်ႁဝ်းၶႃႈ လွင်ႈလိူၵ်ႈတင်ႈဢၼ်တေထိုင်ၼႆႉ သင်ဝႃႈ ပႃႇတီႇမၢၼ်ႈၶဝ် ပေႉၵႂႃႇၼႆ ၸွင်ႇတေမီးလွင်ႈယၢပ်ႇ ဢၼ်တေဢုပ်ႇၵၼ်ၵႂႃႇထႅင်ႈတၢင်းၼႃႈၼၼ်ႉၶႃႈႁႃႉ။ ၵၢၼ်လိူၵ်ႈတင်ႈၼႆႉ မၼ်းလၢၵ်ႇလၢႆးဢီႈသင် ၽႂ်ပေႉၽႂ်သုမ်းၵေႃႈ မၼ်းၵေႃႈတေမိူၼ်ၵဝ်ႇၶိုၼ်းၵူၺ်းၵေႃႈ ၵႃႈၸူဝ်ႈပႆႇမႄး 2008 ၼႃႇ။ တႃႇတေလွင်ႈလႅၵ်ႈလၢႆႈဢၼ်ဝႃႈၼႆႉ မၼ်းမီးတၢင်းမၼ်းဢႃႉ မၼ်းပႆႇလၢၵ်ႇလၢႆးသင်။ ၵူၺ်းၵႃႈ ၵၢၼ်ဢုပ်ႇဢူဝ်းၵၼ်ၼႆႉၼႆႉ ဢၼ်ၵႂႃႇၵမ်းၼႆႉၵေႃႈ လမ်ႇလွင်ႈ ပုၼ်ႈတႃႇဢုပ်ႇဢူဝ်းၵၼ်မိူဝ်းၼႃႈၼၼ်ႉလႄႈၼႃႇ။ ပေႃးႁဝ်းမီးၶေႃႈတူၵ်းလူင်းၵၼ်ဝႆႉသင်ၼႆ ႁဝ်းလူင်ပွင်ၸိုင်ႈမႂ်ႇၵိူတ်ႇၶိုၼ်ႈမႃးၼႆ ႁဝ်းတေတႄႇၶိုၼ်းၸိူင်ႉႁိုဝ်လႃႇၼႆ ႁဝ်းဢမ်ႇလႆႈဢုပ်ႇၵၼ်ဝႆႉၼႆ မၼ်းၵေႃႈတေယၢပ်ႇၼႃႇ။ ဝႃႈၵႂႃႇၵမ်းၼႆႉ မိူဝ်းၼႃႈၼႆႉ လွင်ႈငမ်းယဵၼ်မိူဝ်းၼႃႈ ၽႅၼ်ၵၢၼ်မီးဝႆႉသင်ၼႆ ႁဝ်းၵေႃႈလူဝ်ႇလႆႈဢုပ်ႇၵၼ်ထႅင်ႈ။ ႁူၵ်း ၶႂ်ႈထၢမ်ၸဝ်ႈပေႃႈလူင်ႁဝ်းၶႃႈ ဢိတ်းၼိုင်ႈၶႃႈ။ ပၼ်ႁႃသွင်ၸိုင်ႈမိူင်းဢမေႇရိၵၢၼ်ႇလႄႈ ၶႄႇၶဝ် မီးပၼ်ႁႃၵၼ်ယူႇၼႆႉ ၸွင်ႇမီးၽွၼ်း ယွၼ်ႉသၼ်ႇၶွၼ်း တုမ်ႉတိူဝ်ႉပႃးမိူင်းတႆးမိူင်းမၢၼ်ႈၶႃႈႁိုဝ်။ ၼႃႇယမ်ယႂ်ႇၼမ်ၶႃႈဢေႃႈ။ ၼမ်လႄႈၵေႇတႄႉ ႁူႉတေမီးလႃႈၼႃႇ တူဝ်မႁႃႇဢမ်းၼၢတ်ႈၼေႃႈ။ ၵွပ်ႈဝႃႈမၼ်းၵဵဝ်ႇၵပ်းလွင်ႈ မႁႃႇဢမ်းၼၢတ်ႈ ပၢၼ်ၸိုင်ႈမိူင်းၼႃႇ ၼမ်လႄႈၵေႇတႄႉ မၼ်းတုမ်ႉယွၼ်ႇၶႃႈ။ ငဝ်းလၢႆးဝၼ်းမိူဝ်ႈၼႆႉ မိူၼ်ၼင်ႇၶႄႇၶဝ် တင်းဢမေႇရိၵၢၼ်ႇၶဝ်ၼႆႉ ၶဝ်ပဵၼ်ပွႆးတိုၵ်းၵၼ်ပၢႆးမၢၵ်ႈမီး။ ပွႆးတိုၵ်းပၢႆးမၢၵ်ႈမီးၵူၺ်းသေဢမ်ႇၵႃးၼႆႉ ၵမ်းၼႆႉသမ်ႉ ၶဝ်ႈမႃးပွႆးတိုၵ်းႁိမ်ဢႃႇၼႃႇၵၼ် တႃႇတေပဵၼ်မႁႃႇဢမ်းၼၢတ်ႈလူၵ်ႈ။ ပေႃးပဵၼ်ပွႆးတိုၵ်းႁိမ်ပၢႆးမၢၵ်ႈမီး ဢႃႇၼႃႇပၢႆး တႃႇႁိမ်ဢႃႇၼႃႇပၢႆး တႃႇတေပဵၼ်မႁႃႇဢမ်းၼၢတ်ႈၶွင်လူၵ်ႈၼၼ်ႉ မၼ်းၵေႃႈယၢင်ႈၶိုၼ်ႈမႃးတၢင်းၵၢၼ်သိုၵ်းဢႃႉ ၼႃႇ။ ၵၢၼ်သိုၵ်းၼႆႉ မၢၵ်ႇၼႆႉ တီႈၵေႃႈတီႈ တိုၼ်းတေတႅၵ်ႇၵၼ်ၼၼ်ႉၼေႃႈ။ မႃးတူၺ်းၼႆႉ ၵူၺ်းၽၢႆႇလႂ်ယိုၼ်ႉတၢင်းၼႆႉ ၽၢႆႇၼၼ်ႉၵေႃႈ သမ်ႉတေၽိတ်းၼၼ်ႉၼႃႇ။ ၵူၺ်းၼင်ႇႁိုဝ်ပေႃးတေလႆႈယိုဝ်းၵၼ်ၼႆ ၶူႇၵၼ်ၼႆ လွၵ်ႇၵၼ်ၼႆၼႃႇ ၼႆႉ မၼ်းတေမီးယူႇတိၵ်းတိၵ်းဝႆႉ။ ၵူၺ်းငဝ်းလၢႆးၵၼ် လွင်ႈယေႃးၵႃႇ ဝၢႆးရတ်ႉၼၼ်ႉၵေႃႈ ပဵၼ်ၽေးလူင်ဢၼ်ၼိုင်ႈ ၼႂ်းၵမ်ႇၽႃႇ ၼႃႇ။ ပၢႆးမၢၵ်ႈမီး ပၢႆးမၢၵ်ႈမီးၼႆႉ ၵူႈမိူင်းမိူင်းၼႆႉ တူၵ်းမူတ်းဢႃႉ။ တႃႇတေၽိုၼ်ႉၶိုၼ်းၼၼ်ႉၼႆႉ ယွမ်းထႅင်ႈ 3-4 ပီ။ ၵွပ်ႈပိူဝ်ႈ ပၢႆးမၢၵ်ႈမီးတူၵ်းၸိူင်ႉၼႆ လူင်ပွင်ၸိုင်ႈၵူႈမိူင်းမိူင်းၼၼ်ႉ ဢၼ်ႁဝ်းတေၸႂ်ယႂ်ႇၶဝ်ဝႃႈ ႁႂ်ႈၶဝ်မႃးၸွႆႈႁဝ်း ဢၼ်ဝႃႈၼၼ်ႉၵေႃႈ မိူဝ်ႈလဵဝ်ၼႆႉတႄႉ ဢမ်ႇမီးတၢင်းယဝ်ႉ။ ၶဝ်လူဝ်ႇၵႅတ်ႇၶႄၶိုၼ်းမိူင်းၶဝ်ဝႆႉ ယေႃးၵႃႇတႃႇမိူင်းၶဝ်ဝႆႉ ၶိုၼ်းၵေႃႇသၢင်ႈၶိုၼ်းပၢႆးမၢၵ်ႈမီးမိူင်းၶဝ်ၼၼ်ႉၵေႃႈ မၼ်းၵေႃႈၼၵ်းၼႃတႃႇၶဝ်ယူႇယဝ်ႉ။ ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ လူဝ်ႇလႆႈပိုင်ႈဢိင်တူဝ်ႁဝ်း၊ ႁဝ်းၶႃႈ လူဝ်ႇမေႃမႅတ်ႇပႅင်း ငိုၼ်းတွင်းႁဝ်း ဢၼ်ႁဝ်းၶႃႈႁႃလႆႈဝႆႉ။ မိူင်းတႆးမိူင်းမၢၼ်ႈၵေႃႈ ၶႅၼ်းတူဝ်ႈၶႃႈလႄႈ မိူင်းတႆးမိူင်းမၢၼ်ႈၼႆႉ ၼႃႇ။ ၵွပ်ႈၼႆလႄႈ ၼင်ႇဝႃႈ ဢၼ်မႁႃႇဢမ်းၼၢတ်ႈ မီးပၼ်ႁႃထဵင်မေႃးၵၼ်ၼႆႉ ၵူၼ်းမိူင်းတႆးႁဝ်း ၸိူဝ်းႁူႉၵၢၼ်ဝၢၼ်ႈၵၢၼ်မိူင်းၼႆႉၵေႃႈ လီတိတ်းတၢမ်းဝႆႉတႃႇသေႇ ယႃႇပေၶၢတ်ႇ။ ဢၼ်ၼၼ်ႉၵေႃႈ ၼမ်လႄႈၵေႇ တိုၼ်းတုမ်ႉယွၼ်ႈၶႃႈ၊ ၼမ်လႄႈၵေႇၼႆႉ တုမ်ႉယွၼ်ႈ။ ၵွပ်ႈပိူဝ်ႈသင် ဢမေႇရိၵၢၼ်ႇၵေႃႈ ၶႂ်ႈႁႂ်ႈလိူၵ်ႈၶၢင်ႈ ၵႂႃႇယူႇၽၢႆႇၶဝ်၊ ၶႄႇၵေႃႈ ၶႂ်ႈႁႂ်ႈလိူၵ်ႈၶၢင်ႈ မႃးယူႇၽၢႆႇၶဝ်။ မိူဝ်ႈလဵဝ်ၼႆႉ ၶႄႇၵေႃႈ ပၼ်ႁႃၵေႃႈယႂ်ႇ၊ ဢိၼ်းတီးယႃးၵေႃႈ ဢမေႇရိၵၢၼ်ႇၵေႃႈ ပၼ်ႁႃယႂ်ႇ။ ဢမေႇရိၵၢၼ်ႇၼၼ်ႉၵေႃႈ ႁႃလွင်ႈပၼ်မိူင်းယဝ်ႉမိူင်းဢဝ်တႃႇသေႇ။ ၶႄႇၼႆႉ မၼ်းယႂ်ႇၶိုၼ်ႈမႃး မၼ်းၶႂၢၵ်ႈဢဵၼ်ႁႅင်းဢႃႈ၊ မီးပၼ်ႁႃၵပ်းတင်းဢိၼ်းတီးယႃး ၵပ်းဝႅတ်ႉၼမ်း ၵပ်းၾိလိပ်ႉပိၼ်းၼႆႉ ၶဝ်ၵေႃႈ ႁၢမ်ႈၶႂၢၵ်ႈဢဵၼ်ႁႅင်းၶဝ်။ ၵွပ်ႈပိူဝ်ႈဝႃႈ မိူင်းၶဝ်ယႂ်ႇၶိုၼ်ႈမႃး ပၢႆးမၢၵ်ႈမီးၶဝ်ၵေႃႈ ၵႅၼ်ႇၶႅင်ၶိုၼ်ႈမႃး။ ဢၼ်ၼၼ်ႉ ႁဝ်းၶႃႈလီလဵပ်ႈႁဵၼ်း ၼၼ်ႉလႄႈ ပေႃးဝႃႈၵၢၼ်ၽွမ်ႉႁူမ်ႈ ပေႃးဝႃႈၼမ်ႉၸႂ်ႁၵ်ႉၸိူဝ်ႉၶိူဝ်း မီးႁႂ်ႈလႆႈတေႃႇသူႈပေႃးၼႆ။ မိူၼ်မိူင်းၶႄႇ မေႃႇသီႇတုင်း ဢွၼ်တေႃႇသူႈမႃး လႆႈလွတ်ႈလႅဝ်းၵွၼ်းၶေႃမိူင်းၶႄႇမႃး ၶၢဝ်းတၢင်း 71 ပီ မိူင်းၶဝ်ၶိုၼ်ႈယႂ်ႇမႂ်ႇသုင် ဢဝ်မိူင်းၶဝ်ၶိုၼ်ႈယႂ်ႇမႂ်ႇသုင်ဝႆႉ ၵႂၢမ်းၵႃႈၼႆႉ သမ်ႉၶႂ်ႈပဵၼ်ၽူႈဢွၼ်ႁူဝ် ၵမ်ႇၽႃႇလူင်ထႅင်ႈၼႆ။ ဢၼ်ၼႆႉတေလႆႈဝႃႈ တၢင်းၶတ်းၸႂ်ၶွင်ၶဝ်။ ၸဵတ်း ၶႂ်ႈထၢမ်ဝႃႈ လွင်ႈၽွမ်ႉႁူမ်ႈ RCSS လႄႈ SSPP ၼႆႉ ဢုပ်ႇဢူဝ်းၵၼ် ႁွတ်ႈထိုင်ၸၼ်ႉလႂ်ယဝ်ႉၶႃႈ။ ၵွပ်ႈမုင်ႈမွင်းၼႃႇလႄႈ ယွၼ်းထၢမ်ၶႃႈ။ လီၶႃႈ ၸဝ်ႈသူၸဝ်ႈမုင်ႈမွင်း ယႃႇမုင်ႈမွင်းၵူၺ်း လူဝ်ႇႁဵတ်းပႃးၽွင်ႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၶတ်းၸႂ် ၶႃႈယုမ်ႇယမ်ဝႃႈ ၸဝ်ႈပၢင်ႇၾႃႉၵေႃႈ ၸႂ်ႁၵ်ႉၶိူဝ်းၵေႃႈမီးၼႃႇ။ ၵူၺ်းဝႃႈ ဢိင်ၼိူဝ်ငဝ်းလၢႆးၶဝ်ၸဝ်ႈ တေပႆႇၸၢင်ႈၶႂ်ႈႁဵတ်းလွင်ႈၽွမ်ႉႁူမ်ႈ တႆးတေႃႇတႆးၼႆႉ ပႆႇၶႂ်ႈႁဵတ်းတႄႉတႄႉႁိုဝ်ၼႆ ၼၼ်ႉၵေႃႈ မၼ်းယူႇတီႈၶဝ်ၸဝ်ႈၼႃႇ။ ၵွပ်ႈပိူဝ်ႈဝႃႈ ၵႃႈပူၼ်ႉမႃးၼႆႉ ႁဝ်းၶႃႈၼႆႉ မၼ်းတႅၵ်ႇလႅင်းဢဝ်ၼႃႇသေ ၶဝ်ၸဝ်ႈမၼ်းတႅၵ်ႇလႅင်း ၼိူဝ်လွင်ႈၽွမ်ႉမၼ်း ႁဝ်းၶႃႈသွင်ၸုမ်းၼၼ်ႉၵူၺ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ ၶတ်းၸႂ်ဢုပ်ႇဢူဝ်းၵၼ်ယူႇ။ ၶႃႈယုမ်ႇယမ်ဝႃႈ မိူဝ်းၼႃႈမႃး ငဝ်းလၢႆးတေဝိပ်ႇမႃးဝႆႉ။ ငဝ်းလၢႆးဢၼ်တေဝိပ်ႇမႃးၼႆႉ မၼ်းမီးယူႇ ငဝ်းလၢႆးၵူၼ်းမိူင်းဝိပ်ႇ၊ ငဝ်းလၢႆးယၢၼ်ႇသူႇဝိပ်ႇ၊ ငဝ်းလၢႆးၵမ်ႇၽႃႇဝိပ်ႇ၊ ငဝ်းလၢႆးဢူၺ်းဝီဝိပ်ႇၼၼ်ႉၼႃႇ။ ပေႃးဝႃႈႁဝ်းပိုင်ႈပိူၼ်ႈၼႆႉ ၸွင်ႇမိူၼ်ႁဝ်းပီႈၼွင်ႉပိုင်ႈၵၼ်ႁဝ်းႁႃႉ ၼႆၼၼ်ႉ ဝၼ်းၼိုင်ႈမႃးၼႆႉ ၽႂ်ၵေႃႈတေႁူႉတူဝ်မႃးၽႂ်မၼ်းၼႃႇ။ ၵွပ်ႈပိူဝ်ႈဝႃႈ မုၵ်ႉၸုမ်းႁဝ်းၶႃႈၼႆႉ ႁဝ်းၶႃႈၵပ်းသိုပ်ႇၵူႈၽၢႆႇၵူႈတၢင်း ယဝ်ႉၵေႃႈ ပႅၵ်ႉၵလွင်းတၢင်းလင်ၵဝ်ၶႃႈၼႆႉ မီးၵူၼ်းမိူင်းၼႆႉ မီးၸုမ်းလႂ်မႃးယူႇ ၵဝ်ၶႃႈတႅပ်းတတ်းလႆႈ လွတ်ႈလွတ်ႈလႅဝ်းလႅဝ်း ပိူဝ်ႈဢဝ်ၵႂၢင်ၸႂ်ၵူၼ်းမိူင်းဝႃႈၼႆႉ။ ပႅတ်ႇ ၶႂ်ႈယွၼ်းထၢမ် ပေႃးမၢၼ်ႈမႃးတိုၵ်း သိုၵ်းတႆးႁဝ်းႁဵတ်းသင်၊ သိုၵ်းတႆးႁဝ်း ပၢႆႈတိတိၶႃႈလႃႇ၊ ၵူၼ်းမိူင်းႁဝ်းၺႃးမၢၼ်ႈ ၵႅတ်ႇပေႃႉထုပ်ႉၵူၼ်းမိူင်းတိၵ်းတိၵ်း ၸဝ်ႈႁဝ်းတေၵႄႈပၼ်ႁႃၸိူင်ႉႁိုဝ်ၶႃႈ။ ပၢႆႈတိၵ်းတိၵ်းၶႃႈ။ ၶွင်ၶႃႈႁိုဝ်ၶႃႈလႃႇ၊ ၶွင်မၢၵ်ႇၵွင်ႈၼၼ်ႉ ႁဝ်းၶႃႈပႆႇပေႃးမီးၶႃႈလူး။ ပိူဝ်ႈၵူၼ်းမိူင်းသူၸဝ်ႈ ဢဝ်မၢၵ်ႇၵွင်ႈမႃးပၼ်ႁဝ်းၼမ်ၼမ်ႁေ ဢဝ်သိုၵ်းမႃးပၼ်ႁဝ်း ႁႂ်ႈပေႉတူဝ်မၼ်းၼႃႇ။ ဢူဝ်ႈ မၼ်းပၢႆႈၶႃႈလႃႇ၊ မၼ်းၶႂ်ႈပၢႆႈၶႃႈ၊ ၵူၼ်းသိုၵ်းၵၼ်ယူႇၼႃႈသိုၵ်း မၼ်းၶႂ်ႈပၢႆႈဢိတ်းၼၼ်ႉ ၶႂ်ႈလမ်းဢၼ်ၼၼ်ႉ။ ၵူၺ်းႁႃႉ မၢၵ်ႇၵွင်ႈၵေႃႈဢမ်ႇပေႃး ႁႅင်းသိုၵ်းၵေႃႈဢမ်ႇပႆႇပေႃး ၼၼ်ႉၼႃႇ ၸႂ်ႈႁိုဝ်ၶႃႈလူး။ ႁႃႉ ဝႆႉမိူဝ်းၼႃႈမႃးၼႆႉ ႁဝ်းၶႃႈဢၢၼ်းပေႉဢႃႈ၊ ႁဝ်းႁဵတ်းလၢႆးလုၵ်ႉၽိုၼ်ႉၼႆႉ မၼ်းၸႂ်ႈဢၢၼ်းသုမ်းၵၼ်ၼႃႇ ဢၢၼ်းပေႉ။ ၵဝ်ႈ ယူႇတီႈၸဝ်ႈႁဝ်းသေ ၶႂ်ႈၸီႉၼႄပၼ်သဵၼ်ႈတၢင်း လုၵ်ႈႁဵၼ်းၸၼ်ႉၸွမ် တႃႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၶဝ်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉလမ်ႇလွင်ႈၶႃႈ။ တူၺ်းၶႃႈ ဝႅတ်ႉၼမ်း ၵဝ်ၶႃႈပႆႇလႆႈၵႂႃႇလႄႇဝႅတ်ႉၼမ်း ၵူၺ်းၵဝ်ၶႃႈဢၢၼ်ႇပပ်ႉတီႈဝႅတ်ႉၼမ်းၼႆႉ လဵပ်ႈႁဵၼ်းၵူၼ်းဝႅတ်ႉၼမ်း။ ဝႅတ်ႉၼမ်းၼႆႉ မိူဝ်ႈၶဝ် တေၸႃႉလႆႈလွတ်ႈလႅဝ်းၵွၼ်းၶေႃၼႆႉ ၶဝ်ၵွတ်ႇၽၢၼ် တူၵ်းတႅမ်ႇ တူၵ်းတႅမ်ႇၵႂႃႇ ၼႂ်းမိူင်းဢေးသျႃးၼႆႉ ၶဝ်ၵေႃႈတူၵ်းတႅမ်ႇ။ ၵူၺ်းဝၼ်းမိူဝ်ႈၼႆႉၼႆႉ မိူၼ်ၼင်ႇမိူင်းထႆးၼႆႉ လွတ်ႈလႅဝ်းၵွၼ်းၶေႃမႃး 100 ပီပၢႆ ၸမ် 200 ပီၼႆႉ ဝႅတ်ႉၼမ်းပူၼ်ႉၶဝ်ၵႂႃႇ ဝၼ်းမိူဝ်ႈၼႆႉ။ ၵၢၼ်ပၢႆးမၢၵ်ႈမီး ဝႅတ်ႉၼမ်းပူၼ်ႉထႆး၊ ၵၢၼ်ယူႇသၢင်ႈၵိၼ်သဝ်း ဝႅတ်ႉၼမ်းပူၼ်ႉထႆး။ ႁဵတ်းလႆႈပူၼ်ႉလႃႇ ၵွပ်ႈပိူဝ်ႈဝႃႈ ၶႃႈႁဝ်းမႃးတူၺ်း တႆးၵေႃႉၵႂႃႇလႄႇဝႅတ်ႉၼမ်းၸိူဝ်းၼၼ်ႉမႃး ႁဵတ်းသင်ၼႆ ၶဝ်ဝႆႉဢယေးၵၢၼ်ပၢႆးပိင်ႇၺႃႇၶဝ် ၶဝ်သွၼ် ၶဝ် မၼ်းၸႂ်ႈဝႃႈ လုၵ်ႈဢွၼ်ႇသွၼ်ၼႂ်းႁူင်းႁဵၼ်းၵူၺ်း၊ ၵူၼ်းလူင်ဝႃႈ ၶႂ်ႈႁူႉၼႆၵေႃႈသွၼ်၊ မီးႁူင်းႁဵၼ်းၽိသဵတ်ႇႁႂ်ႈသွၼ်၊ ၶွမ်ႇပိဝ်ႇတႃႇသွၼ်၊ ၶဝ်ၶတ်းၸႂ်ႁႂ်ႈသွၼ်လိၵ်ႈ ပူၵ်းပွင်ပၢႆးပိင်ႇၺႃႇၶဝ်တႄႉတႄႉဝႃႈဝႃႈ။ ယဝ်ႉၵေႃႈ သူင်ႇသွၼ်ၼွၵ်ႈမိူင်း၊ ပေႃးသွၼ်ၼွၵ်ႈမိူင်းယဝ်ႉၵေႃႈ ၶိုၼ်းမႃး ၶိုၼ်းဢဝ်ပုၼ်ႈၽွၼ်း ၼႂ်းလူင်ပွင်ၸိုင်ႈၶဝ်။ တႄႇဝႃႈ မိူဝ်ႈလဵဝ် ၵွပ်ႈပိူဝ်ႈဝႃႈ ၵူၼ်းမိူင်းၶဝ် လုၵ်ႈဢွၼ်ႇၼုမ်ႇမိူင်းၶဝ်ၼၼ်ႉ ႁဵၼ်းပိင်ႇၺႃႇ သွၼ်ပိင်ႇၺႃႇ ၶိုၼ်ႈယႂ်ႇမႂ်ႇသုင်မႃးၼမ် သမ်ႉၶိုၼ်းမႃးဢဝ်ပုၼ်ႈၽွၼ်း ဢမ်ႇဢဝ်တူဝ်လွတ်ႈႁင်းၶဝ်ၵူၺ်း။ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈၶဝ်ၵေႃႈ ႁမ်ႉဝႆႉဝၢင်းပိူင်ႁေလႄႈ ပၼ်ႁႅင်းပၢႆးပိင်ႇၺႃႇၶဝ်ၼႆႉ ၼႃႇဝႃႈ ပေႃးဝႃႈ ငဝ်းလၢႆးဝၢၼ်ႈမိူင်း လီၶိုၼ်ႈမႃးၼႆ ၵူၼ်းမီးပိင်ႇၺႃႇၵေႃႈ သမ်ႉၶဝ်ႈမႃးၸွမ်းၼမ်ၼမ်ၼႆ မိူင်းၶဝ်ၵေႃႈ ၶိုၼ်ႈဝႆးၼၼ်ႉ။ ဢၼ်ၼႆႉၵေႃႈ ႁဝ်းၶႃႈလီဢဝ်တွၼ်ႈသွၼ်ၼႃႇ။ မိူင်းတႆးႁဝ်းၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈပႆႇလႆႈဢႃႇၼႃႇ၊ ႁဝ်းယႃႇပေမုင်ႈမွင်းဝႃႈ ဢႃႇ ပႆႇလႆႈဢႃႇၼႃႇ ႁဝ်းတေႁဵတ်းသင်လႃႇၼႆ။ ႁဝ်းယႃႇပေၵႂႃႇႁၼ်ၸိူင်ႉၼႆ။ လုၵ်ႈဢွၼ်ႇၼုမ်ႇဝၼ်းမိူဝ်ႈၼႆႉၼႆႉ ၼႂ်းႁူင်းႁဵၼ်း ႁဝ်းၶႃႈလူဝ်ႇလႆႈသွၼ်လိၵ်ႈၼမ်ၼမ် လိၵ်ႈတႆး။ ၵမ်ႈၽွင်ႈဝႃႈ ႁဝ်းမေႃလိၵ်ႈတႆးၵူၺ်း ႁဝ်းဢမ်ႇၸၢင်ႈၵႂႃႇၸႂ်ႉၵႃႈလဵၼ်ႈၵႃႈလႂ် မၼ်းဢမ်ႇၸႂ်ႈၶႃႈလႃႈ။ လိၵ်ႈတႆးႁဝ်းၶႃႈၼႆႉ ႁဝ်းၶႃႈလူဝ်ႇၶတ်းၸႂ်မီးၸၼ်ႉၸွမ်ၼႆႉ ၵဝ်ၶႃႈလၢတ်ႈတႃႇသေႇ။ ပေႃးဝႃႈလိၵ်ႈတႆးႁဝ်းမီးၸၼ်ႉၸွမ်ၼႆၵေႃႈ လိၵ်ႈတႆးႁဝ်းမီးၸၼ်ႉ ၵူၼ်းမိူင်းႁဝ်းၵေႃႈတေမီးၸၼ်ႉ။ ၼင်ႇဝႃႈလွႆတႆးလႅင်းႁဝ်းၶႃႈၼႆႉ ႁဝ်းၶႃႈဝၢင်းဝႆႉႁႂ်ႈမီးၸၼ်ႉၶႃႈ မိူဝ်ႈလဵဝ်။ ႁဝ်းၶႃႈႁဵတ်းဝႆႉႁူင်းႁဵၼ်းလၢႆၸၼ်ႉသုင်ၼႆႉ တႃႇတေပူၵ်းပွင်လုၵ်ႈဢွၼ်ႇႁဝ်းမိူဝ်းၼႃႈ။ ၵွပ်ႈၼႆလႄႈ လုၵ်ႈႁဵၼ်းႁဝ်းၵူႈတီႈတီႈၼႆႉ ၶဝ်ဝႆႉဢယေးပၢႆးပိင်ႇၺႃႇႁေလႄႈ ၶဝ်သွၼ် ၶဝ်ႁဵၼ်း ၼႂ်းႁူင်းႁဵၼ်းၼႆႉ လမ်ႇလွင်ႈသေပိူၼ်ႈၼႆႉ ၼိုင်ႈၼႆႉ ၵဵဝ်ႇၵပ်းလွင်ႈပိုၼ်း မိူင်းပိူၼ်ႈၵေႃႈ ဝႆႉဢယေးပိုၼ်းၶႃႈ၊ ဝႆႉဢယေးပိုၼ်း၊ ပိုၼ်းၽႂ်ပိုၼ်းမၼ်း၊ ပိုၼ်းၶိူဝ်းၽႂ်ပိုၼ်းၶိူဝ်းမၼ်း၊ ပိုၼ်းမိူင်းၽႂ်ပိုၼ်းမိူင်းမၼ်း။ သူၸဝ်ႈလဵပ်ႈႁဵၼ်းတူၺ်း မိူၼ်ၼင်ႇမိူင်းထႆး ပိုၼ်း 200-300 ပီ ဢၼ်ပူၼ်ႉမႃးၸိူဝ်းၼႆႉ ၶဝ်ႁဵတ်းဝႆႉမူတ်းၶႃႈ။ ၶဝ်ၵေႃႈဢဝ်သွၼ်ၼႂ်းႁူင်းႁဵၼ်းၶဝ်ထႅင်ႈၶႃႈ။ ပေႃးဝႃႈၼၼ် ႁူင်းႁဵၼ်းၵၢၼ်မိူင်း ဝႃႈၼင်ႇ ႁူင်းႁဵၼ်းထမ်ႇမသၢတ်ႈၶဝ်ႁိုဝ် ၸူလႃးၶဝ်ႁိုဝ် ၸိူဝ်းၼႆႉ ပဵၼ်ႁူင်းႁဵၼ်းၵၢၼ်မိူင်းၶွင်မိူင်းထႆးၶဝ်။ မႁိလူၼ်းၶဝ်ၸိူဝ်းၼႆႉ ပိူၼ်ႈသွၼ်ပႃးၵၢၼ်မိူင်း ပိူၼ်ႈဝႆႉဢထိၵၵၢၼ်မိူင်း။ ၵွပ်ႈၼႆလႄႈ ၼႂ်းမိူင်းႁဝ်းၶႃႈၵေႃႈ ပၢႆးပိင်ႇၺႃႇ ၵဵဝ်ႇၵပ်းလွင်ႈပိုၼ်းၼႆႉ မၼ်းလမ်ႇလွင်ႈ။ ၼိုင်ႈၼႆႉ ပိုၼ်းၶဝ်လူဝ်ႇဝႆႉဢယေး။ သွင်မႃးၼႆႉ ၽဵင်ႇငႄႈၽဵင်ႇထုင်း ပထဝီၶွင်မိူင်းႁဝ်း၊ ၽဵင်ႇငႄႈၽဵင်ႇထုင်း ပထဝီမိူင်းႁဝ်းၼႆႉ ႁဝ်းဢမ်ႇၵႂႃႇလႆႈၸွတ်ႇၸွတ်ႇၸေးၸေးၼေႃႈ။ ပေႃးႁဝ်းသွၼ်မီးဝႆႉၼႂ်းလိၵ်ႈႁဝ်းၼႆႉ ႁဝ်းသွၼ်ပၼ်လုၵ်ႈဢွၼ်ႇႁဝ်းၼႆႉ ဢေႃႈ ၵႃႈလႂ်ပဵၼ်ဢီႈသင်ၼႆ ၶဝ်ၵေႃႈႁူႉ။ ပေႃးၶဝ်ႁူႉမႃးၼႆ ၶဝ်ၵေႃႈလႆႈလဵပ်ႈႁဵၼ်း ၶူၼ်ႉၶႂႃႉသွၵ်ႈႁႃ ဢၼ်ၶႂ်ႈႁူႉမၼ်း။ ဢၵျွင်းဝႃႈ သၽႃႇဝမိူင်းႁဝ်းၼႆႉ ပဵၼ်ၸိူင်ႉႁိုဝ်ဝႆႉယူႇၼႆ၊ ႁဝ်းမီးၶူဝ်းၶွင်သၽႃႇဝဢီႈသင်ၽွင်ႈၼႆ၊ ဢၼ်တီႈၸႂ်ယႂ်ႇ ပူၵ်းပွင်ၽွင်ႈတူဝ်ၵဝ်ႇႁဝ်းၼၼ်ႉ မီးဢီႈသင်ၽွင်ႈ ၼႂ်းမိူင်းႁဝ်းၼႆႉ။ ႁဝ်းၶႃႈ ပေႃးႁဝ်းၶႃႈမီးလွင်ႈလွတ်ႈလႅဝ်းၶိုၼ်ႈမႃးၼႆ ႁဝ်းၶႃႈလႆႈႁဵတ်းဢၼ်ၵွႆးႁဝ်း။ ယဝ်ႉထႅင်ႈလွင်ႈၼႆႉ ၽႃႇသႃႇဢင်းၵိတ်ႉၼၼ်ႉၵေႃႈ လမ်ႇလွင်ႈၶႃႈ။ ၽႃႇသႃႇဢင်းၵိတ်ႉၼႆႉ ပိူၼ်ႈၸႂ်ႉၵၼ်တင်းၵမ်ႇၽႃႇ ၵၢၼ်ၵပ်းသိုပ်ႇ ၵၢၼ်မၢၵ်ႈမီး ပေႃးဝႃႈမေႃဢင်းၵိတ်ႉပိူၼ်ႈၼႆ ႁဝ်းၶႃႈဢမ်ႇၸၢင်ႈၵႃႉၶၢႆသူင်ႇဢွၵ်ႇမိူင်းတေႃႇမိူင်း၊ ႁဝ်းၶႃႈဢမ်ႇၸၢင်ႈၶူၼ်ႉၶႂႃႉဢွၵ်ႇ ဢဝ်ထႅၵ်ႉၼူဝ်ႇလူဝ်ႇၵျီႇ IT ဢၼ်မႂ်ႇမႂ်ႇႁေလႄႈ မႃးၸႂ်ႉ၊ ႁဝ်းၶႃႈဢမ်ႇၸၢင်ႈထုၼ်ႇမၼ်း။ ဢင်းၵိတ်ႉၵေႃႈလမ်ႇလွင်ႈ၊ လိၵ်ႈမၢၼ်ႈၼႆႉၵေႃႈလမ်ႇလွင်ႈၶႃႈ။ ႁဝ်းၶႃႈ ၸင်းမၢၼ်ႈ ဢမ်ႇၶႂ်ႈသွၼ်လိၵ်ႈမၢၼ်ႈၼႆႉ မၼ်းဢမ်ႇၸႂ်ႈၶႃႈ။ လိၵ်ႈဢၼ်မၢၼ်ႈၼႆႉၼႆႉ လိၵ်ႈဢီႈသင်ၵေႃႈ လီမူတ်းၶႃႈ။ လိၵ်ႈၼႆႉ ႁဝ်းၶႃႈတိုၵ်းၽူႈၶဵၼ် ႁဝ်းၶႃႈလူဝ်ႇႁူႉလွင်ႈလိၵ်ႈၽူႈၶဵၼ်ၼႆႉ ၼၼ်ႉၵေႃႈလီၶႃႈ။ ၵွပ်ႈၼႆလႄႈ လွင်ႈလိၵ်ႈလၢႆးၵပ်းပၢႆးပိင်ႇၺႃႇၼႆႉ မၼ်းလမ်ႇလွင်ႈပုၼ်ႈတႃႇဝၢၼ်ႈမိူင်းၼႃႇ ဝႃႈတေပူၵ်းပွင်မိူင်းၼႆႉ လူဝ်ႇသၢင်ႈၵူၼ်း။ ၵၢၼ်သၢင်ႈၵူၼ်းၼႆႉ သၢင်ႈဢီႈသင်လႄႈ ၼိုင်ႈၼႆႉ ပၢႆးပိင်ႇၺႃႇ၊ သွင်ၼႆႉ ဢၵျၢင်ႉၸရိတ။ ပေႃးဝႃႈသၢင်ႈပၢႆးပိင်ႇၺႃႇဢၼ်လဵဝ်ၼႆႉ သမ်ႉသၢင်ႈပၢႆးၼမ်ႉၸႂ်ၵူၼ်း သမ်ႉသၢင်ႈပၢႆးဢၵျၢင်ႉၸရိတမၼ်းၼႆၵေႃႈ မေႃလိၵ်ႈလၢႆလၢႆၵူၺ်း ဢၵျၢင်ႉၵေႃႈဢမ်ႇလီၼႆ ဢၼ်ၼၼ်ႉၵေႃႈမီးၼမ်ၼႃႇၶႃႈလူး။ မႂ်းသိုၵ်းမၢင်ၵေႃႉၼႆႉ လႆႈပွႆႉဝႃႈ ၼမ်ၼႃႇၶႃႈ။ ဢၼ်မႂ်းသိုၵ်းလႆႈပွႆႉ ပေႃးမႃးၸႂ်ႉတႄႉတႄႉၼႆ ပဵၼ်ၵၢၼ်ဢီႈသင် သမ်ႉဢၵျၢင်ႉၵေႃႈဢမ်ႇလီ ၵိၼ်လဝ်ႈ သူႇယႃႈ ၸိူင်ႉၼႆလႄႈ မႃးၵမ်ႈၼမ်ၼမ်။ ပေႃးမႃးတူၺ်းလႄႈ လႆႈပွႆႉဝႃႈ ပဵၼ်ပွႆႉဢၼ်ၼႆႉ ပွႆႉဢၼ်ၼႆႉ ၼၼ်ႉပွႆႉၼမ်ၼႃႇ။ ပေႃးမႃးၸႂ်ႉၵၢၼ်ၼႆႉ မၼ်းပွႆႉမၼ်းမီးတူၵ်းပဵၼ်မူတ်းဢႃႈ။ ၸိူင်ႉၼႆၼႆႉ ဢမ်ႇၶႂ်ႈႁႂ်ႈမီး ၼႃႇ ဝႃႈၵူၼ်းမိူင်းတႆးႁဝ်းၶႃႈၼႆႉ လုၵ်ႈဢွၼ်ႇၼုမ်ႇတႆးႁဝ်းၼႆႉ မိူဝ်ႈလဵဝ်ၼႆႉ ပေႃႈမႄႈၵေႃႈ လူဝ်ႇပၼ်ႁႅင်းပၢႆးပိင်ႇၺႃႇ တူဝ်ဢွၼ်ၵၼ်သွၼ်လိၵ်ႈ။ လိၵ်ႈလၢႆးၼႆႉ မၼ်းမိူၼ်ႁဝ်းၶႃႈယိပ်းဝႆႉၾႆးတဵၼ်း မီးဝႆႉၾႆးသၢႆ ၵိုၵ်းတူဝ်ႁဝ်းတႃႇသေႇ။ ႁဝ်းၶႃႈၵႂႃႇၵၢင်ၶမ်ႈၵၢင်ၶိုၼ်း လပ်းသိင်ႇ ႁဝ်းၶႃႈမီးၾႆးလႄႈ ထွင်ႇၼႄတၢင်းႁဝ်းၶႃႈၵႂႃႇလႆႈ။ ပေႃးႁဝ်းၶႃႈဢမ်ႇမီးပိင်ႇၺႃႇပေႃးၼႆ ၵႂႃႇတိုၵ်းတၼ်ၶိုၼ်ႈမႃးၼႆ ပၢႆးဝူၼ်ႉသင်ဢမ်ႇဢွၵ်ႇဢႃႈၼႆ ဝူၼ်ႉသင်ၵေႃႈဢမ်ႇဢွၵ်ႇဢႃႈ။ ၵမ်းလိုၼ်းပဵၼ်သင်လႃႇ မဝ်လဝ်ႈ ၶႃႈတူဝ်တၢႆၶိုၼ်း ယႃႉၶိုၼ်း ပေႃးဝႃႈတူဝ်ၵဝ်ႇၶိုၼ်း။ မႄႈယိင်းတႆးႁဝ်းၶႃႈၵေႃႈ ပေႃးဝႃႈၵႂၢင်မႃးၼႆၵေႃႈ မႄႈႁၢင်ႈလႃႇ မႃးမိူင်းထႆး ၵမ်ႈၽွင်ႈ ဢမ်ႇမီးပိင်ႇၺႃႇသင် သမ်ႉၶၢၼ်ႉႁဵတ်းၵၢၼ် သမ်ႉၶႂ်ႈၵျေႃႇၸိူင်ႉပိူၼ်ႈ ၵႂႃႇႁႅင်း ၵႃႇရႃႇဢူဝ်ႇၵေႇ ၵႂႃႇလၢၼ်ႉဢူပ်ႇၼူတ်ႈ ၵႂႃႇၶၢႆတူဝ် ဢၼ်ၼၼ်ႉၵေႃႈ သုမ်းၽဝႁဝ်းၵႂႃႇမႃးထႅင်ႈ။ ဢၼ်ၼၼ်ႉၵေႃႈ ပိူဝ်ႈဝႃႈ ႁဝ်းၶႃႈဢမ်ႇမီးပၢႆးပိင်ႇၺႃႇ။ ၼႂ်းဝႃႈ ပၢႆးပိင်ႇၺႃႇၼႆႉ ပီႈၼွင်ႉၵူၼ်းမိူင်းႁဝ်း လူဝ်ႇလႆႈဢွၼ်ၵၼ်ပၼ်ႁႅင်း။ ပေႃးမႃးတူၺ်း ၵျွင်းသင်ႇၶႃႇၸဝ်ႈ ၼႂ်းမိူင်းတႆးႁဝ်းၼႆႉ ၵျွင်းတႄႉသမ်ႉ ဢၼ်မႃးတၢင်ႇတီႈမုၵ်ႉၸုမ်းႁဝ်းၼႆႉ တၢင်ႇၼမ်ၼႃႇၶႃႈ။ ၵူၺ်းမၢင်တီႈၼႆႉ ၶႃႈထၢမ် ၸွပ်ႇထၢမ်တူၺ်း မုၼ်ၸဝ်ႈၼင်ႈသမ်ႉဢမ်ႇမီး မုၼ်ၸဝ်ႈၼင်ႈၵျွင်းသမ်ႉ ဢမ်ႇမေႃႁေႃးတြႃးထႅင်ႈ သမ်ႉဢမ်ႇမေႃလိၵ်ႈထႅင်ႈ သမ်ႉဢမ်ႇမေႃသွၼ်လိၵ်ႈထႅင်ႈ ႁဵတ်းၼႆ။ ဢၼ်ၼႆႉမၼ်းၵေႃႈဢမ်ႇလီ။ မိူၼ်ဝႃႈ ႁူင်းႁဵၼ်းၼိုင်ႈလင်ၼႆႉ ၶူးသွၼ်ၼိုင်ႈၵေႃႉ လူဝ်ႇမီးတၢင်းႁူႉ လူဝ်ႇမီးပၢႆးဝူၼ်ႉ။ ၵျွင်းၼိုင်ႈလင်ၵေႃႈ မုၼ်ၸဝ်ႈလူဝ်ႇမီးပၢႆးဝူၼ်ႉ မုၼ်ၸဝ်ႈလူဝ်ႇမေႃသွၼ်လိၵ်ႈ သွၼ်လၢႆး သွၼ်လုၵ်ႈဢွၼ်ႇ ၸဝ်ႈသၢင်ႇၵပီႇၶဝ် သွၼ်တၵႃႇၶဝ် ဢၼ်ၼႆႉလမ်ႇလွင်ႈၼႃႇ။ ၼႂ်းဝႃႈ ပၢႆးပိင်ႇၺႃႇၼႆႉ ပဵၼ်တႃႇပူၵ်းပွင်ၵူၼ်းမိူင်း ပဵၼ်တႃႇပူၵ်းပွင်မိူင်း။ ပေႃးဝႃႈႁဝ်းၶႃႈဢမ်ႇသွၼ်ႁႂ်ႈမီးဢၵျၢင်ႉလီပေႃးၼႆ မေႃလိၵ်ႈလၢႆလၢႆ သမ်ႉမီးမႃႇၼပိင်ႇၺႃႇ မိူၼ်ဝႃႈ မီးမႃႇၼပိင်ႇၺႃႇ ၵူၺ်းၵႃႈ ပေႃးႁဵတ်းၵၢၼ်ထုမိုဝ်းသမ်ႉဢမ်ႇပဵၼ် သမ်ႉၶဝ်ႈပိူၼ်ႈဢမ်ႇလႆႈ ၼႆၼႃႇ ပေႃးမီးမႃႇၼပိင်ႇၺႃႇ ၼႃႇဝႃႈ ၸိူင်ႉၼႆၵေႃႈ လိၵ်ႈလၢႆး ႁႂ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင် ၵူၼ်းၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ လူဝ်ႇသွၼ်တင်း ဢၵျၢင်ႉၵူၼ်းၼႆႉ ၼမ်ႉၸႂ်ၵူၼ်းၼႆႉ သွၼ်တင်းလိၵ်ႈၼႆႉ ၼႃႇဝႃႈ ပၢႆးယူႇလီၼႆႉ ပၢႆးပိင်ႇၺႃႇၼႆႉ လမ်ႇလွင်ႈ ပၢႆးယူႇလီၵေႃႈ တွၼ်ႈၼၼ်ႉၶႃႈ ဝၼ်းမိူဝ်ႈၼႆႉ ပၢႆးယူႇလီႁဝ်းၶႃႈၼႆႉ ၼႂ်းမိူင်းတႆးႁဝ်းၶႃႈၼႆႉ ပေႃးမႃးတူၺ်း ၼႂ်းယေႃးၵႃႇ ဢၼ်ပဵၼ်ဝၼ်းမိူဝ်ႈၼႆႉ ၵူၼ်းမိူင်းတႆးႁဝ်းၶႃႈ ယႃႇဝႆႉမဝ်မၢင်ၶႃႈ ယေႃးၵႃႇဝၢႆးရတ်ႉတူဝ်ၼႆႉ မၼ်းပေႃႇမႃးမိူဝ်ႈလဵဝ်ၼႆႉ မၼ်းၸႂ်ႈဝႃႈဢမ်ႇပေႃႇ မၼ်းမီးယူႇၼၼ်ႉၶႃႈ။ ၵူၺ်းၵႃႈ ယေႃးၵႃႇၼႆႉၼႆႉ မၼ်းၸပ်းငၢႆႈ ဢၼ်မိူင်းလူင်ၸပ်းၼမ်ၼၼ်ႉ ၵွပ်ႈပိူဝ်ႈဝႃႈၵူၼ်းၼမ် ယေႃးၵႃႇၼႆႉ မၼ်းၵေႃႈယူႇတီႈၵူၼ်းၼမ်။ ၵွပ်ႈၼႆလႄႈ မိူင်းတႆးႁဝ်းၶႃႈၼႆႉ ၶႂ်ႈႁႂ်ႈၽင်ႉၵၼ် လွင်ႈၵိၼ်ၼိူဝ်ႉလိပ်း ပႃလိပ်း ၸိူဝ်းၼႆႉ ႁဝ်းၶႃႈလူဝ်ႇၶွၼ်ႈၽင်ႉၵၼ်။ လွင်ႈႁဵတ်းပွႆးႁဵတ်းလၢမ်း ႁဝ်းလူဝ်ႇသတိ သႂ်ႇၼႃႈၵၢၵ်ႇ လၢင်ႉမိုဝ်း ၸႃႉၶႃႈ ၸိူဝ်းၼႆႉ မၼ်းလမ်ႇလွင်ႈ။ ၵွပ်ႈပိူဝ်ႈသင်ဢႃႈ ၶိူင်ႈၵူတ်ႇယေႃးၵႃႇဢၼ်ၼႆႉၼၼ်ႉ ၼႂ်းမိူင်းမၢၼ်ႈၼႆႉ မၼ်းမီးယူႇလၢႆဢၼ် မီးယူႇသွင်ဢၼ်ၵူၺ်း ဢၼ်ၶဝ်ၶႃႈႁူႉ။ ဢၼ်ႁဝ်းၶႃႈၸၢမ်းၼႃႈၽၢၵ်ႇၵၼ်ၼႆႉ ၸၢမ်းလူမ်းမႆႈၶိုၼ်ႈလူင်းၼႆၶႃႈၼႃႇ ႁဝ်းၶႃႈဢမ်ႇႁူႉလူး မၼ်းမီးဝၢႆးရတ်ႉ မီးဝၢႆးရတ်ႉ မၼ်းလႆႈၶဝ်ႈၶိူင်ႈလႅပ်ႈ ဢၼ်ဝႃႈႁဝ်းၶႃႈဢမ်ႇလႆႈၶဝ်ႈၼႃႇ။ ၵွပ်ႈၼႆလႄႈ ၵူၼ်းမိူင်းတႆးႁဝ်းၶႃႈ ၵူႈတီႈတီႈၼႆႉ ၶႂ်ႈႁႂ်ႈၽင်ႉလွင်ႈပၢႆးယူႇလီ။ ၵွပ်ႈၼႆလႄႈ ၵူၼ်းမိူင်းႁဝ်းၶႃႈၵေႃႈ မိူဝ်ႈလဵဝ်ႁဝ်းၶႃႈၵေႃႈ ပိုတ်ႇၼႂ်းႁူင်းႁဵၼ်းႁဝ်း တီႈလွႆတႆးလႅင်းၼႆႉ ႁူင်းႁဵၼ်းၸၼ်ႉသုင်ၵေႃႈ ႁဝ်းၶႃႈပိုတ်ႇဝႆႉ၊ ႁူင်းႁဵၼ်းၽၢႆႇယူႇလီၼႆႉ ႁဝ်းၶႃႈၵေႃႈပိုတ်ႇဝႆႉ။ ပဵၼ်သင်ဝႃႈ မၼ်းၸႂ်ႈၸၼ်ႉသုင်ၼႆ ငဝ်ႈၶၢမ်ႇပိူၼ်ႈ မိူၼ်ၼင်ႇ CSW ၶဝ် မႅၵ်ႉတိၵ်ႉၶဝ်ၸိူဝ်းၼႆႉ ႁဝ်းၶႃႈသွၼ် မၼ်းၵေႃႈပဵၼ်တႃႇၵႅတ်ႇၶႄ ၶူဝ်တီး ပုၼ်ႈတႃႇၵူၼ်းမိူင်းႁဝ်းၶႃႈၵေႃႈလႆႈယူႇၼႆ။ ယွၼ်ႉယႃသမုၼ်ၽႆးၼႂ်းမိူင်းႁဝ်းၼႆႉ ယႃထိူၼ်ႇယႃၶိူဝ်းၼႆႉ ဢၼ်ၼၼ်ႉပဵၼ်လွၼ်ႉယႃၶႃႈၼႆႉ ပေႃးတႄႉတႄႉမၼ်း ၵိၼ်ၼေႃႈ မီးၽိတ်းမီးၽႆးသင် ႁဝ်းၶႃႈလူဝ်ႇၶူၼ်ႉၶႂႃႉသွၵ်ႈ ၵူၼ်းထဝ်ႈၵူၼ်းၵႄႇႁဝ်း ဢၼ်မေႃႁူႉၸၵ်းယႃတႆး ယႃထိူၼ်ႇယႃၶိူဝ်းၸိူဝ်းၼႆႉ ႁႂ်ႈဢဝ်ဢွၵ်ႇၸႂ်ႉၵၼ်ၼမ်ၼမ် လႄႈ သွၼ်ပႃးလုၵ်ႈလၢၼ်ႁဝ်းၶႃႈၽွင်ႈ။ မိူၼ်ၼင်ႇယႃမိူင်းႁၢမ်းၼႆႉ ပဵၼ်ယႃၸႂ်ႉလႆႈၼမ်ၼႃႇၶႃႈၼႆႉ။ ၼႆႉ ပေႃးဝႃႈၶႃႈဢမ်ႇႁူပ်ႉတူၺ်း ၵူၼ်းၸပၢၼ်ႇၼႆႉ မႃးလၢတ်ႈၼႄ ၶႃႈႁဝ်းဢမ်ႇႁူႉ။ ဢၵျွင်းဢၼ်ပဵၼ်ဢီႈယႃ ယႃမိူင်းႁၢမ်းၼႆႉၵေႃႈ ယႃမိူင်းႁၢမ်းၼႆႉ ယႃႁၢမ်ႈလိူတ်ႈၵေႃႈလႆႈ ယႃလိူတ်ႈသုင်ၵေႃႈလႆႈ ယႃယဵဝ်ႈၸဵမ်ပဝ်ႇဝၢၼ် ဢၼ်ဝႃႈၼၼ်ႉၵေႃႈလႆႈ။ ဢူဝ်ႈ လႆႈၼမ်ၼႃႇၶႃႈ ယႃမိူင်းႁၢမ်းၼၼ်ႉၵေႃႈ ႁၢမ်ႈလိူတ်ႈၵေႃႈ ယင်းလႆႈထႅင်ႈ ယႃမိူင်းႁၢမ်းၼၼ်ႉ။ ၵွပ်ႈၼႆလႄႈ ၼႂ်းမိူင်းတႆးႁဝ်းၼႆႉ ယႃထိူၼ်ႇယႃၶိူဝ်းၼႆႉ ပဵၼ်ယႃလီဢၼ်ၼိုင်ႈၼႆၼႃႇ ႁဝ်းၶႃႈယႃႇပေလိုမ်းမၼ်း။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းႁဝ်းၶႃႈ ပႆႇမီးလူင်ပွင်ၸိုင်ႈ ပႆႇမီးဢႃႇၼႃႇ တႃႇတေႁဵတ်းဢွၵ်ႇမၼ်းလႄႈ ႁဝ်းၶႃႈဢမ်ႇၸၢင်ႈၸႂ်ႉဝႆႉ။ ၶႃႈဝႃႈ ပေႃးဝႃႈ ၼမ်ႉၵတ်ႉတၢင်းၶႅၼ်ႇ လုၵ်ႈၼုမ်ႇႁဝ်း ဢၼ်တေၶိုၼ်ႈမႃးမိူဝ်းၼႃႈၼႆႉ ပေႃးမီးပၢႆးပိင်ႇၺႃႇလီလီ ဢွၼ်ၵၼ်ၶူၼ်ႉၶႂႃႉသွၵ်ႈႁႃၼႃႇ ဢီႈယႃၼႂ်းမိူင်းတႆးႁဝ်းၼႆႉ မီးသင်လၢႆလၢႆ ဢၼ်ႁဝ်းလူဝ်ႇၽလိတ်ႉႁဵတ်းၶိုၼ်ႈမႃးၼႆႉ ပဵၼ်ငိုၼ်းမႁႃႇသၢၼ်ၶႃႈၼႃႇ ပဵၼ်ငိုၼ်းလႆႈငိုၼ်းၼမ် တႄႉတႄႉဝႃႈဝႃႈ ၵဵဝ်ႇၵပ်းလွင်ႈယႃၵူၺ်း။ ၶူဝ်းၶွင်သၽႃႇဝ မိူင်းႁဝ်းၼႆႉ မိူင်းတေၶိုၼ်ႈယႂ်ႇမႂ်ႇသုင်ၼႆႉ ႁဝ်းတိုၼ်းတေလႆႈပိုတ်ႇမိူင်း။ ၵၢၼ်ပိုတ်ႇမိူင်းဢၼ်ဝႃႈၼႆႉ ၶူဝ်းၶွင်သၽႃႇဝၼႂ်းမိူင်းႁဝ်းၼႆႉ ႁႂ်ႈႁဝ်းဢဝ်ၶိုၼ်ႈမႃး ႁႂ်ႈၸႂ်ႉႁႂ်ႈပူၵ်းပွင်ဝၢၼ်ႈမိူင်းႁဝ်း မၼ်းၸင်ႇႁႂ်ႈၶိုၼ်ႈယႂ်ႇမႂ်ႇသုင်။ ပေႃးဝႃႈႁဝ်းၶႃႈဢဝ်ပိုတ်ႇမိူင်းမႃးၼႆ ႁဝ်းပွတ်ႇၶူဝ်းၶွင်သၽႃႇဝဢဝ်မႃးၸႂ်ႉပေႃးၼႆ ႁဝ်းၶႃႈသမ်ႉဢမ်ႇႁူႉ ဢမ်ႇမီးပိၺ်ႇၺႃႇႁေ မေႃႁဵတ်းပေႃးၼႆ သမ်ႉတေဢဝ်ၵူၼ်းတၢင်ႇမိူင်းႁေလႄႈ မႃးႁဵတ်းသလႃႇႁဝ်း ၵႃႈလႆႈယွမ်းႁဵတ်း။ ပေႃးဝႃႈႁဝ်းၶႃႈမီးပိၺ်ႇၺႃႇပေႃးၼႆ ၵူၼ်းတၢင်ႇမိူင်းမႃးၼႆႉ ၶဝ်မီးငိုၼ်းႁေမႃးၵူၺ်း၊ ၶဝ်မီးပိၺ်ႇၺႃႇႁေမႃးၵူၺ်း။ ၵူၼ်းႁဵတ်းၵၢၼ်တင်းသဵင်ႈၼၼ်ႉၼႆႉ ဢမ်ႇဝႃႈၸၼ်ႉသုင်ၸၼ်ႉတႅမ်ႇ တေႃႇထိုင်ၸၼ်ႉႁဵတ်းၵၢၼ်ၼႆႉ ၶႂ်ႈပဵၼ်ၵူၼ်းမိူင်းႁဝ်းၵူႈတီႈတီႈ။ ပေႃးၸိူင်ႉၼႆ ၵူၼ်းမိူင်းႁဝ်းၵေႃႈ မီးငိုၼ်း မီးၵၢၼ် လႄႈ ၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းၶႃႈပိုတ်ႇမိူင်းၶိုၼ်ႈမႃး ႁဝ်းဢမ်ႇမီးပိၺ်ႇၺႃႇသင်ၼႆ ၵမ်းလိုၼ်းမႃးၼႆႉ တႆးႁဝ်းၶႃႈၼႆႉ ၶွႆပိူၼ်ႈ သမ်ႉၶႂ်ႈယိူင်ႈပိူၼ်ႈ သမ်ႉမေႃမိူၼ်ပိူၼ်ႈ ပေႃးၼႆၼႆႉ ၼႃႈလဵၵ်ႉ ၼႃႈလဵၵ်ႉ ၼႃႈလဵၵ်ႉႁေၵူၺ်း ၸဵမ်ၵႃႈၵမ်းလိုၼ်းမႃး ၸၢင်ႈၵႂႃႇလၵ်ႉၶူဝ်းပိူၼ်ႈဝႃႈ ၸၢင်ႈၵႂႃႇၸူၼ်ပိူၼ်ႈဝႃႈ ဢၼ်ၼၼ်ႉ ႁဝ်းၶႃႈဢမ်ႇမေႃပူၵ်းပွင်။ မိူၼ်ၼင်ႇၶူဝ်းၶွင်သၽႃႇဝႁဝ်းမႃး ႁဝ်းဢမ်ႇပႆႇယႃႉၶူဝ်းၶွင်ႁဝ်းၼႆႉ ႁဝ်းဢမ်ႇၵုမ်ႇၵႂႃႇပထူင်ႉၼႆႉ ႁဝ်းဢမ်ႇၵုမ်ႇၵႂႃႇၵႅတ်ႇၶႄ ဢမ်ႇပၼ်ယႃႉႁႂ်ႈဢိတ်း ပေႃးၼႆ ဢၼ်ၼၼ်ႉၵေႃႈ မၼ်းဢမ်ႇလႆႈၶႃႈ။ ပေႃးဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ၶိုၼ်ႈမႃး ၶူဝ်းၶွင်သၽႃႇဝၼႆႉ မၼ်းဢမ်ႇၸႂ်ႈၶွင်ၵေႃႉလႂ်ၵေႃႉၼိုင်ႈ၊ မၼ်းပဵၼ်ၶွင်ၵူၼ်းမိူင်းၼႆႉ ၶွင်လူင်ပွင်ၸိုင်ႈ ပႅင်ႇမီးဢႃႇၼႃႇ တႃႇတေႁဵတ်း ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇႁူႉဝႆႉၼႃႇ။ ၵွပ်ႈၼႆလႄႈၼႃႇဝႃႈ ၶူဝ်းၶွင်ဢၼ်ႁဝ်းၶႃႈမီးဝႆႉၼႆႉ ႁႂ်ႈႁဝ်းၶႃႈမီးပိၺ်ႇၺႃႇ ႁႂ်ႈဢဝ်ဢွၵ်ႇမႃးၸႂ်ႉမၼ်း၊ မီးပိၺ်ႇၺႃႇႁႂ်ႈလႆႈႁဵတ်းမၼ်း၊ မီးပိၺ်ႇၺႃႇႁႂ်ႈလႆႈဢဝ်ဢွၵ်ႇၶၢႆမၼ်း ႁႂ်ႈလႆႈပူၵ်းပွင်ဝၢၼ်ႈမိူင်းႁဝ်းၶႃႈၶိုၼ်းၼႆႉ။ ၵၢၼ်ပၢႆးပိၺ်ႇၺႃႇၼႆႉ မၼ်းလမ်ႇလွင်ႈ၊ ဢမ်ႇမီးပၢႆးပိၺ်ႇၺႃႇသင်ၼႆႉ ႁဝ်းၶႃႈ မိူၼ်ၸၢင်ႉတႃမွတ်ႇတိုဝ်ႉထိူၼ်ႇၼၼ်ႉ။ ၵၢၼ်လၢႆးလုၵ်ႉၽိုၼ်ႉႁဝ်း ဢၼ်ပူၼ်ႉမႃးၼၼ်ႉၵေႃႈ ႁဵတ်းၸၢင်ႉတႃမွတ်ႇတိုဝ်ႉထိူၼ်ႇၶဝ်။ ၵဝ်မေႃလိၵ်ႈႁင်းမႃး ၵဝ်ဢမ်ႇႁူႉတၢၼ်းၵွင်ႈႁင်းမႃး ၵဝ်ဢမ်ႇႁူႉတၢၼ်းလိၵ်ႈမႃး ၵဝ်ႁူႉတၢၼ်းၵွင်ႈၵဝ်ၼႆၵူၺ်း။ ဢၼ်ၼၼ်ႉ ၵဝ်ၶႃႈထူပ်းမႃး ပၼ်ႁႃတူဝ်ၼႆႉ။ ၵွပ်ႈၸိူင်ႉၼႆ ၼင်ႇဝႃႈ ငဝ်းလၢႆးဝၼ်းမိူဝ်ႈၼႆႉၼၼ်ႉ ၵၢၼ်ပၢႆးပိၺ်ႇၺႃႇၼႆႉ လမ်ႇလွင်ႈၶႃႈ ဢၼ်ဝႃႈၼၼ်ႉ ၶႂ်ႈႁႂ်ႈၵူၼ်းၼုမ်ႇတႆးႁဝ်း ၵူႈပၢႆးပၢႆး ၵူႈတီႈတီႈၼႆႉ ဢွၼ်ၵၼ်သွၼ်လိၵ်ႈ ဢွၼ်ၵၼ်လဵပ်ႈႁဵၼ်း။ ဢမ်ႇၸႂ်ႈဝႃႈ လူဝ်ႇၶိုၼ်ႈႁူင်းႁဵၼ်းၼႆၵူၺ်း။ မိူဝ်ႈလဵဝ်ၼႆႉ မၼ်းႁဵၼ်းငၢႆႈၼႃႇ၊ ႁဵၼ်းတၢင်းဢွၼ်ႇလၢႆးၼႆၵေႃႈလႆႈ။ ပႄႉသမ်ႉဝႃႈ မၼ်းၵႅၼ်ႇၶႅင် မၼ်းတဵမ်ထူၼ်ႈၼႆသေတႃႉ ႁဝ်းႁဵၼ်းဢဝ်တၢင်းႁူႉ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ ၶႃႈႁဝ်းမႃးလၢတ်ႈၼႄ ပီႈၼွင်ႉၵူၼ်းမိူင်းႁဝ်း မွၵ်ႈၶႃႈၼႆႉၶႃႈ။ မႂ်ႇသုင်ၶႃႈ။ မႂ်းမိူဝ်းမူပ်ႉယူႇတီႈလႂ် ယၢမ်းတိၵ်းမီးႁႅင်း ၸိုင်မႂ်းလိုမ်းပႅတ်ႈၵႃႈၼၼ်ႉယႂ်ႇလူင်။ တေႃႈလဵဝ်ထိုင်ၶၢဝ်းတႃႇတွပ်ႇတႅၼ်း ၵုင်ႇဢဝ် ယၢမ်းၶိုၼ်းလီၵွႆႁႅင်း ၵုင်ႇၸိူဝ်ႉၶိူဝ်းပေႃႈမႄႈမႂ်းယဝ်ႉ။ သဵင်ႁူၼ်လင် မေႃပၼ်ၼၼ်ႉဢူၼ်ႈ လီၽၢၼ်လီယုပ်ႈ ၼႅၼ်ႈယွၼ်ႈလုၵ်ႈမေႃတႄႉၵေႃႈ ႁိုဝ်ႁူၼ်လင် တႅပ်းတတ်းၵၼ်ၸႂ် လႅၼ်ႈၶိုၼ်ႈလိုပ်ႈတိုၵ်း တေႃႇၶဵၼ်ၵၢၼ်ႁဝ်းၵႂႃႇယဝ်ႉ။ ၽိူဝ်ႇပွၵ်ႈၶိုၼ်းဝၢႆႇမိူဝ်းတၢင်း လွႆသွၵ်ႈထိူၼ်ႇ ပၢင်တီႈသဝ်းတီႈထၢင်ႇ ပႆၸၢင်ႈယိုၼ်ႈမိုဝ်းႁပ်ႉၶူဝ်းမွၵ်ႇ လွမ်မုင်ႈမွင်းၼမ်ႉၵွင်ၼိုင်ႈ။ သၢဝ်ႁၢင်ႈလီ ၼၢင်းမွင်းထႃႈယူႇ ၼႆၵေႃႈ တေႁဵတ်းႁိုဝ်ပၢၼ်လုၵ်ႉၽိုၼ်ႉယူႇၼႆ။ သင်ဝၢႆးလင် ပွႆးတိုၵ်းယဝ်ႉၸိုင် တေမုင်ႈၼႃႈမိူဝ်း ၵႂႃႇၽႅဝ်ႁပ်ႉၶဝ်ႈမွၵ်ႇဢိူဝ်ႈ။ ၽိူဝ်ႇပွၵ်ႈၶိုၼ်းဝၢႆႇမိူဝ်းတၢင်း လွႆသွၵ်ႈထိူၼ်ႇ ပၢင်တီႈသဝ်းတီႈထၢင်ႇ ပႆသၢင်ႈယိုၼ်ႈမိုဝ်းႁပ်ႉၶဝ်ႈမွၵ်ႇ လွင်ႈမုင်ႈမွင်းၼမ်ၵွင်ၼိုင်ႈ။ သဵင်ႁူၼ်လင် မေႃပၼ်ၼၼ်ႉဢူၼ်ႈ လီၽၢၼ်ႇလီယုပ်ႈ ၼႅၼ်ႈယွၼ်ႈလုၵ်ႈမေႃတႄႉၵေႃႈ ႁိုဝ်ႁူၼ်လင် တႅပ်းတတ်းၵၼ်ၸႂ် လႅၼ်ႈၶိုၼ်ႈလိုပ်ႈတိုၵ်း တေႃႇၶဵၼ်ၵၢၼ်ႁဝ်းၵႂႃႇယဝ်ႉ။ ၽိူဝ်ႇပွၵ်ႈၶိုၼ်းဝၢႆႇမိူဝ်းတၢင်း လွႆသွၵ်ႈထိူၼ်ႇ ပၢင်တီႈသဝ်းတီႈထၢင်ႇ ပႆသၢင်ႈယိုၼ်ႈမိုဝ်းႁပ်ႉၶဝ်ႈမွၵ်ႇ လွင်ႈမုင်ႈမွင်းၼမ်ၵွင်ၼိုင်ႈ။ သၢဝ်ႁၢင်ႈလီ ၼၢင်းမွင်းထႃႈယူႇ ၼႆၵေႃႈ တေႁဵတ်းႁိုဝ်ပၢၼ်လုၵ်ႉၽိုၼ်ႉယူႇၼႆ။ သင်ဝၢႆးလင် ပွႆးတိုၵ်းယဝ်ႉၸိုင် တေမုင်ႈၼႃႈမိူဝ်း ၵႂႃႇၽႅဝ်ႁပ်ႉၶဝ်ႈမွၵ်ႇဢိူဝ်ႈ။ ၽိူဝ်ႇပွၵ်ႈၶိုၼ်းဝၢႆႇမိူဝ်းတၢင်း လွႆသွၵ်ႈထိူၼ်ႇ ပၢင်တီႈသဝ်းတီႈထၢင်ႇ ပႆသၢင်ႈယိုၼ်ႈမိုဝ်းႁပ်ႉၶဝ်ႈမွၵ်ႇ လွင်ႈမုင်ႈမွင်းၼမ်ၵွင်ၼိုင်ႈ ပႆသၢင်ႈယိုၼ်ႈမိုဝ်းႁပ်ႉၶဝ်ႈမွၵ်ႇ လွင်ႈမုင်ႈမွင်းၼမ်ၵွင်ၼိုင်ႈ။ ထိူၼ်ႇလူင်လွႆလူင်ၵႄႈၼမ်ႉလိုၵ်ႉ ၶၢမ်ႈၽႃၶဝ်တတ်းလတ်းၵူၼ်းသေ ဢမ်ႇၵူဝ်ႁႄသင်ၼႂ်းပွႆးတိုၵ်း ၵွပ်ႈပဵၼ်ၵေႃႉသိုၵ်းလႄႈ တႃႇတေတိုၵ်းလိုပ်ႈ မႃႇသႃႇလႃႉ ပၵပ ဢၢႆႈၶဵၼ်မၢၼ်ႈၼႂ်းမိူင်း လႆႈလူႇလိူတ်ႈၼိူဝ်ႉဝႆႉၵိုတ်းမိူင်းတႆးၼေႃႈ။ သႂ်ႇၵိၼ်ၼိူဝ်တွင်ႁဝ်းတိုၼ်းၽွမ်ႉ ၼွၼ်းၵွမ်ႈလီမိူင်းတိုၼ်းလပ်းလီ ဢမ်ႇၶီၸႂ်သင်တၢင်းတုၵ်ႉၶ ၵွပ်ႈပဵၼ်ၽဝသိုၵ်းလႄႈ တႃႇတေတိုၵ်းလိုပ်ႈ မႃႇသႃႇလႃႉ ပၵပ ဢၢႆႈၶဵၼ်မၢၼ်ႈၼႂ်းမိူင်း လိူတ်ႈယွတ်ႇတႅမ်ႈပိုၼ်းဝႆႉၵိုတ်းမိူင်းၵွၼ်းၶေႃ။ တႃႇတေၼႄလိူတ်ႈၶတ်းၸႂ်ႁဝ်း တိုၼ်းဢမ်ႇလိုဝ်းသဝ်းၶိုၼ်းဝၼ်းၼႆႉ ဢမ်ႇၵူဝ်ၽႂ်လႂ်ပေႃးမႃးၵဝ်း ယႃႇတဝ်ႈဝၢၼ်ႈမိူင်းႁဝ်း။